ၶၢဝ်းယၢမ်းတၼ်းၼႆႉ လမ်ႇလွင်ႈတႄႉတႄႉၶႃႈၼေႃႈ။ ႁဵတ်းသင်လႄႈဝႃႈ ၶၢဝ်းယၢမ်းတၼ်းလမ်ႇလွင်ႈလႃႇၼႆ မၢင်ပွၵ်ႈမၢင်လႂ် တွၼ်ႈတႃႇတေလၢတ်ႈတေႃႇ ပေႃႈမႄႈၵေႃႈ ပေႃးဢမ်ႇမီးၶၢဝ်းယၢမ်းတၼ်း ၸၢင်ႈလၢတ်ႈတေႃႇၶႃႈၼေႃႈ။ မၢင်ပွၵ်ႈမၢင်လႂ် တွၼ်ႈတႃႇတေလၢတ်ႈတေႃႇ ပီႈၼွင်ႉ ဢူၺ်းၵေႃႉဢူၺ်းသဵင်ႈၼႆႉၵေႃႈ ပေႃးဢမ်ႇမီးၶၢဝ်းယၢမ်းတၼ်း ဢမ်ႇၸၢင်ႈလၢတ်ႈတေႃႇၵၼ်ၶႃႈ။ တွင်းၸႂ်လႄႈ ပေႃးဢမ်ႇမီးၶၢဝ်းယၢမ်းတၼ်း တွၼ်ႈတႃႇတေမႃးလၢတ်ႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်း ၵၢၼ်ၸိူဝ်းဢၼ်တေယူႇႁူမ်ႈႁွမ်းၸွမ်းၵၼ် ၸိူင်ႉႁိုဝ်ၸိူင်ႉၼႆၵေႃႈ ဢမ်ႇၸၢင်ႈလၢတ်ႈၶႃႈ။ ၽူဝ်မေးၵၼ်ၵေႃႈယဝ်ႉ ၵေႃႉႁၵ်ႉၵၼ်ထၢၼ်ႇလႂ်ၵေႃႈယဝ်ႉၶႃႈၼေႃႈ၊ ပေႃးဢမ်ႇမီးၶၢဝ်းယၢမ်းတၼ်းၼႆႉ ဢမ်ႇၸၢင်ႈလၢတ်ႈတေႃႇၶႃႈ။ ၸွင်ႇလမ်ႇလွင်ႈၶႃႈ၊ ၶၢဝ်းယၢမ်းၼႆႉ လမ်ႇလွင်ႈတႄႉတႄႉၶႃႈ။ ၶၢဝ်းယၢမ်းမိူဝ်ႈပႆႇတၢႆၼႆႉၵေႃႈ လမ်ႇလွင်ႈ။ ၶၢဝ်းယၢမ်းမိူဝ်ႈဢၼ်ၸဝ်ႈၵဝ်ႇ တိုၵ်ႉမီးငိုၼ်းယူႇသေလႄႈ တေႁဵတ်းသင်ယူႇၼၼ်ႉၵေႃႈ လမ်ႇလွင်ႈ။ ၶၢဝ်းယၢမ်းၸဝ်ႈၵဝ်ႇ မီးပၢႆးဝူၼ်ႉလီယူႇၼၼ်ႉသေလႄႈ တေႁဵတ်းသင် တေသၢင်ႈသင် တေသွၼ်သင် ဝၼ်းၼၼ်ႉၵေႃႈ လမ်ႇလွင်ႈၶႃႈၼေႃႈ။ လမ်ႇလွင်ႈၵူႈလွင်ႈလွင်ႈၶႃႈၼေႃႈ ၼႂ်းၶၢဝ်းယၢမ်းဝၼ်းၼၼ်ႉ။ ၵူၺ်းၵႃႈ ပေႃးဢမ်ႇမီးၶၢဝ်းယၢမ်းသမ်ႉ တေႁဵတ်းႁိုဝ်ႁဵတ်း၊ ပေႃးဢမ်ႇမီးၶၢဝ်းယၢမ်းသမ်ႉ တေႁဵတ်းလၢတ်ႈ၊ ပေႃးဢမ်ႇမီးၶၢဝ်းယၢမ်းသမ်ႉ တေႁဵတ်းၸွႆႈ။ ဢၼ်ၼႆႉ ႁႂ်ႈပွင်ႇၸႂ်ပၼ်သေလႄႈ ႁႂ်ႈဝူၼ်ႉပၼ် တၼ်းၶိုတ်းၶၢဝ်းယၢမ်းမၼ်းဢိတ်းၶႃႈၼေႃႈ။ ပေႃးဝႃႈပွင်ႇၸႂ်ပၼ်ၼႆၵေႃႈ ၸဝ်ႈၵဝ်ႇမီးတၢင်းႁူႉယူႇလႄႈ ဢမ်ႇပႆႇၸၢင်ႈပိုတ်ႇပၢင်ႇပိူင်းပၼ် ဢမ်ႇပႆႇၸၢင်ႈသွၼ်ပၼ်ၼၼ်ႉၵေႃႈ တူဝ်ၸဝ်ႈၵဝ်ႇ ပွင်ႇၸႂ်ပၼ်ၸဝ်ႈၵဝ်ႇဢွၼ်တၢင်း။ ၵူၺ်းၵႃႈ ၵူၼ်းၽၢႆႇၼွၵ်ႈတႄႉ ဢမ်ႇပႆႇပွင်ႇၸႂ်ပၼ်ႁဝ်း ဢမ်ႇပႆႇပွင်ႇၸႂ်ပၼ်ၵူၼ်းၼင်ႇၵေႃႉၵေႃႈ တေမီးၶႃႈၼေႃႈ။ ပဵၼ်ၸိူင်ႉၼႆၶႃႈ။ ၶမ်ႈၼႆႉ ၶႃႈတေမႃးလၢတ်ႈလွင်ႈ ဢၼ်ၶႃႈတႅမ်ႈဝႆႉ ၽဵတ်ႉၶႃႈ ဢၼ်ၼိုင်ႈၶႃႈၼေႃႈ။ ၶီႇၵႃးပူၼ်ႉလၢႆမိူင်းၼႆၶႃႈၼေႃႈ၊ တႄႉလႆႈယူႇၼႆၶႃႈ။ ၶီႇလူတ်ႉၶီႇၵႃးသေ ပူၼ်ႉလၢႆမိူင်းႁဝ်းၶႃႈ၊ လုၵ်ႉမိူင်းတႆးမႃးႁွတ်ႈထိုင်မိူင်းထႆးၼႆႉ ပူၼ်ႉမႃးလၢႆမိူင်းၶႃႈၼေႃႈ။ ပူၼ်ႉမႃးမိူင်းပူး မိူင်းပဵင်း တႃႈၶီႈလဵၵ်း ၵဵင်းတုင်ၶႃႈၼေႃႈ။ ၵဵင်းတုင် တႃႈၶီႈလဵၵ်းၶႃႈၼေႃႈ။ ၶဝ်ႈမႃးမိူင်းၽၢင် ၵဵင်းမႆႇ ၵဵင်းႁၢႆး တေႃႇထိုင်ပေႃးႁွတ်ႈ မိူင်းၵွၵ်ႇ ၸိုင်ႈထႆး လၢႆတီႈလၢႆတၢင်းၸိူဝ်းၼႆႉ ၶီႇၵႃးပူၼ်ႉမႃး လၢႆမိူင်းဝႆႉ ပူၼ်ႉလႆႈၶႃႈ။ တႃႇတေပူၼ်ႉပႅတ်ႈ ဢူႈမႄႈလႄႈ ၸိူဝ်ႉၶိူဝ်းၼႆႉ ပႆႇၸၢင်ႈ တႃႇၸၢတ်ႈၼႆႉၼႆၶႃႈဝႃႈ ၶႃႈတႅမ်ႈဝႆႉ ၼမ်ႉၸႂ်ၸဝ်ႈသူၼ်ၵူၺ်ႈၼႆၶႃႈၼေႃႈ။ ပေႃးမႃးထတ်းသၢင်တူၺ်းၼႆ ႁဝ်းၶႃႈ လုၵ်ႉဝၢၼ်ႈႁဝ်းမိူင်းႁဝ်းမႃး ပူၼ်ႉမႃးလၢႆဝၢၼ်ႈလၢႆမိူင်း ၶီႇၵႃးပူၼ်ႉမႃး ဢမ်ႇႁူႉလၢႆတီႈလၢႆတၢင်းၶႃႈၼေႃႈ။ တေႃႇထိုင်မႃးႁွတ်ႈထိုင်မိူင်းၸိုင်ႈထႆးၼႆႉ ၶၢဝ်းတၢင်း ၼပ်ႉဝၼ်းမၼ်းၶႃႈၼေႃႈ။ တေႃႈလဵဝ်တႄႉ တေမွၵ်ႈ 2 ဝၼ်းၸိူင်ႉၼႆၶႃႈ ၸင်ႇၵွႆႈထိုင်ၵုင်းထဵပ်ႈၶႃႈၼေႃႈ။ ဝႆးၼႃႇၶႃႈ 2 ဝၼ်း။ ပႆႇၸၢင်ႈတႃႇၸၢတ်ႈၼႆႉၼႆ တႃႇတေပူၼ်ႉပႅတ်ႈ ဢူႈမႄႈလႄႈ ၸိူဝ်ႉၶိူဝ်းၼႆႉ ပႆႇၸၢင်ႈၸၢတ်ႈၼႆႉၼႆၶႃႈ။ ပေႃးမိူၼ်ၼင်ႇၼႂ်းသုၼ်ႇတူဝ်ၶႃႈတႄႉ တႃႇတေပူၼ်ႉပႅတ်ႈ ဢူႈမႄႈလႄႈ ၸိူဝ်ႉၶိူဝ်းၼႆႉ ဢမ်ႇၸၢင်ႈပူၼ်ႉပႅတ်ႈလႆႈၶႃႈ တႃႇၸၢတ်ႈၼႆႉ ပေႃးပႆႇတၢႆ။ ပေႃးတၢႆယဝ်ႉၼႆတႄႉ ဢမ်ႇႁူႉဝႃႈ တေၵႂႃႇတႄႇပဵၼ်လုၵ်ႈၶိူဝ်းလႂ် လုၵ်ႈၶိူဝ်းၽႂ် တေလႆႈၵႂႃႇတၢႆပဵၼ်လုၵ်ႈမႄႈၵူၼ်းဝၢၼ်ႈလႂ်မိူင်းလႂ် ဢမ်ႇၸၢင်ႈၶၢတ်ႈလၢမ်းလႆႈၶႃႈ တင်းၼႃႇ။ ယွၼ်ႉၼႆလႄႈ ၸၢတ်ႈၼႆႉ ၸူဝ်ႈပႆႇတၢႆၼႆႉ တႃႇတေလိုမ်းပႅတ်ႈပေႃႈမႄႈၵေႃႈ ဢမ်ႇၸၢင်ႈလိုမ်းလႆႈၶႃႈၼေႃႈ။ ပေႃႈမႄႈၼၼ်ႉ တေမီးမိူင်းၵူၼ်းၵေႃႈယဝ်ႉ ဢမ်ႇမီးမိူင်းၵူၼ်းၵေႃႈယဝ်ႉၶႃႈ တိုၼ်းဢမ်ႇၸၢင်ႈလိုမ်းလႆႈသေပွၵ်ႈၶႃႈ။ ႁဵတ်းသင်လႄႈ ဢမ်ႇၸၢင်ႈလိုမ်းလႆႈၼႆ ယွၼ်ႉပိူဝ်ႈဝႃႈ ၼိူဝ်ႉလိူတ်ႈပေႃႈမႄႈႁဝ်းၼၼ်ႉ လႆႈတႄႇပဵၼ်ၵူၼ်းမႃး လႆႈတႄႇႁဝ်းပဵၼ်ၵူၼ်းမႃးၶႃႈၼႃႇ။ ပေႃႈႁဝ်းမႄႈႁဝ်းၼၼ်ႉ လႆႈၼိူဝ်ႉလိူတ်ႈၶဝ်ၼၼ်ႉ တႄႇပဵၼ်မႃးၵမ်းလဵဝ်ၶႃႈ။ ပိူၼ်ႈဝႃႈ ၼိူဝ်ႉလိူတ်ႈၵဝ်တႄႇပဵၼ်ၼႆၶႃႈၼႃႇ။ ၵမ်ႈပႃႈၼမ် ပိူၼ်ႈတေဝႃႈၼႆၶႃႈၼေႃႈ။ ၼိူဝ်ႉလိူတ်ႈပေႃႈႁဝ်းမႄႈႁဝ်း တႄႇပဵၼ်မႃး တႄႇပဵၼ်မႃးၼႆႉ တႃႇတေလဵင်ႉလူလုမ်းလႃး ယႂ်ႇပဵၼ်ၵူၼ်းမႃး ႁႂ်ႈပေႃးမီးတၢင်းႁူႉ ႁႂ်ႈပေႃး မေႃႁဵတ်း မေႃႁႃ မေႃႁႃၵိၼ် မေႃႁူႉၸၵ်းတီႈတႅမ်ႇတီႈသုင် မေႃႁၵ်ႉၸိူဝ်ႉႁၵ်ႉၶိူဝ်း မေႃႁၵ်ႉလွင်ႈထုၵ်ႇမႅၼ်ႈၼၼ်ႉၼႆႉ ပေႃႈမႄႈႁဝ်းလႆႈၶတ်းၸႂ်လုမ်းလႃး ပဵၼ်ၵူၼ်းမႃး တေႃႇထိုင်ဝၼ်းမိူဝ်ႈၼႆႉၶႃႈ။ ယွၼ်ႉၼႆလႄႈ ထိုင်တီႈဝႃႈ ပေႃႈမႄႈႁဝ်းၶႃႈ မီးမိူင်းၵူၼ်းသေတႃႉၼႆၵေႃႈ ႁဵတ်းသင်လႄႈဝႃႈ ဢမ်ႇလူင်လိုမ်းလႃႇၼႆ ႁဵတ်းသင်လႄႈဝႃႈ ဢမ်ႇလိုမ်းလႆႈလႃႇ ၸၢတ်ႈၼႆႉၼႆ တေႁိုဝ်ၸၢင်ႈလိုမ်းၶႃႈ။ ၶေႃႈၵႂၢမ်းဢၼ်ၶႃႈလၢတ်ႈၵူႈဝၼ်းၵေႃႈ ပဵၼ်ၶေႃႈၵႂၢမ်းပေႃႈမႄႈယၢမ်ႈသွၼ်ၶႃႈမႃး။ ဢၼ်လိၵ်ႈတႆးၶႃႈယၢမ်ႈတႅမ်ႈယူႇၵူႈဝၼ်းၼႆႉၵေႃႈ ပဵၼ်ၶူးသွၼ်တႆး မေႃသွၼ်တႆးၶႃႈ ယၢမ်ႈသွၼ်ၶႃႈမႃး။ ၶႃႈဢမ်ႇၸၢင်ႈလိုမ်းၶႃႈ။ ယဝ်ႉၵေႃႈ ၸိူဝ်ႉၶိူဝ်းၸိူဝ်ႉၸၢတ်ႈဝၢၼ်ႈမိူင်းၶႃႈၵေႃႈ ၶႃႈဢမ်ႇၸၢင်ႈလိုမ်းလႆႈၶႃႈ။ ႁဵတ်းသင်လႄႈဢမ်ႇၸၢင်ႈလိုမ်းၼႆ ၶႃႈလႆႈတႄႇသၼ်ႇထေႇပဵၼ်ၼိူဝ်ႉလိူတ်ႈတႆးမႃးၵေႃႉၼိုင်ႈၶႃႈၼႃႇ။ ဢမ်ႇၸၢင်ႈႁႂ်ႈလိုမ်း။ ဢၼ်ပေႃႈမႄႈၶႃႈတၢႆၵႂႃႇယဝ်ႉလႄႈ ဢမ်ႇၸၢင်ႈလိုမ်းၼႆႁိုဝ်ၼႆ တေၼွၼ်းမိူဝ်ႈလႂ်ၵေႃႈ တိူင်ႇႁႃၵုင်ႇပေႃႈၵုင်ႇမႄႈတႃႇသေႇၶႃႈ။ တေၵိၼ်မိူဝ်ႈလႂ်ၵေႃႈ တိူင်ႇႁႃဝႃႈ ပေႃႈမႄႈတႃႇသေႇၶႃႈၼေႃႈ။ ၵမ်ႈၽွင်ႈတႄႉ တေတိူင်ႇ တိူင်ႇႁူႉ တေဝူၼ်ႉ ဝူၼ်ႉမိူၼ်ၵၼ်ၼေႃႈ။ ၼႂ်းသုၼ်ႇတူဝ်ၶႃႈၵေႃႉၼိုင်ႈတႄႉ တေၵိၼ်ၶဝ်ႈ တႃႇလႂ်မိူဝ်ႈလႂ်ၶႃႈဝႃႈ ၶႃႈတိၽၢၼ်ႇၼႂ်းၸႂ်ၶႃႈဝႃႈ ၵိၼ်ၶဝ်ႈပေႃႈမႄႈၼႆတႃႇသေႇၶႃႈ။ တီႈဢၼ်ဝႃႈၶႃႈၵိၼ်ၶဝ်ႈ တႃႇလႂ်မိူဝ်ႈလႂ် လႆႈၵိၼ်ဢၼ်လီဢၼ်ဝၢၼ်ၼႆၵေႃႈ ၶႃႈၶုၵ်းၸႂ်လႆႈပေႃႈမႄႈၶႃႈ။ ၶႃႈလႆႈၵိၼ်ဢၼ်ဢမ်ႇလီဢမ်ႇဝၢၼ်ၵေႃႈ ၶႃႈၶုၵ်းၸႂ်လႆႈမႄႈၶႃႈ ပေႃႈမႄႈၶႃႈ။ ၶႃႈလႆႈဝူၼ်ႉၸိူင်ႉၼႆၶႃႈၼေႃႈ။ ႁူႉၼမ်ႉၸႂ်ၵူၼ်းတၢင်ႇၵေႃႉလႆႈၶႃႈၼေႃႈ။ ပိူၼ်ႈဝႃႈ မၢင်ၵေႃႉၼႆႉ ပေႃးလႆႈၵိၼ်ၵျေႃႇၵိၼ်မူၼ်ႈတႄႉ ဢမ်ႇၶုၵ်းၸႂ်လႆႈပေႃႈမႄႈဝႃႈ၊ ၵိၼ်ဢိမ်ႇတွင်ႉပေႃးပေႇ ဢမ်ႇထၢမ်ႁႃၽႂ်ၼႆၶႃႈဝႃႈ။ ၸိူဝ်းၼႆႉၵေႃႈ တေမီးယူႇၶႃႈၼေႃႈ။ ပေႃးဢမ်ႇလႆႈၵိၼ်လႆႈငၢၼ်းမႃး ပေႃးတုၵ်ႉၶယၢပ်ႇၽိုတ်ႇမႃးၼႆ ၸင်ႇၵွႆႈၶုၵ်းၸႂ်လႆႈပေႃႈမႄႈ ၸင်ႇၵွႆႈႁွင်ႉႁႃပေႃႈမႄႈဝႃႈ ဢလူဝ်း မိူဝ်ႈၼႆႉ ဢမ်ႇလႆႈၵိၼ်ၶဝ်ႈပေႃႈမႄႈ၊ မိူဝ်ႈၼႆႉ ဢမ်ႇလႆႈၵိၼ်ၽၵ်းပေႃႈမႄႈၼႆ။ ဢလူဝ်း တေၵႂႃႇၺႃးတုၵ်ႉၶယၢပ်ႇၽိုတ်ႇလူင် ဢလူဝ်း ပေႃႈမႄႈၼႆ မၼ်းတေၶုၵ်းၸႂ်လႆႈမိူဝ်ႈတုၵ်ႉၶဝႆႉၶႃႈၼႃႇ မၢင်ၵေႃႉ။ သင်ၸိူဝ်ႉဝႃႈ တုၵ်ႉၶမႃးၵေႃႈယဝ်ႉ ၵျေႃႇမႃးၵေႃႈလီ ၸဝ်ႈၵဝ်ႇၼၼ်ႉ လူဝ်ႇလႆႈၶုၵ်းၸႂ်လႆႈပေႃႈမႄႈတႃႇသေႇၶႃႈ။ လႆႈၵိၼ်လီ ၼုင်ႈလိူင်ႇႁၢင်ႈလႆႈၵေႃႈယဝ်ႉ လူဝ်ႇလႆႈၶုၵ်းၸႂ်လႆႈပေႃႈမႄႈတႃႇသေႇ။ ပေႃႈမႄႈၼၼ်ႉ ပေႃးၶုၵ်းၸႂ်လႆႈတႃႇသေႇ မိူၼ်ၼင်ႇႁဝ်းၶႃႈ ၶုၵ်းၸႂ်လႆႈ ၽြႃး တြႃး သင်ႇၶႃႇ တႃႇသေႇၶႃႈၼေႃႈ။ ၽြႃး တြႃး သင်ႇၶႃႇ ဢၼ်ဝႃႈၼၼ်ႉၵေႃႈ ပဵၼ်ပေႃႈမႄႈႁဝ်းၵမ်းလဵဝ်ၶႃႈ။ သင်ႇၶႃႇဝႃႈၼၼ်ႉၼႆႉ တႃႇႁဝ်း မိူဝ်ႈႁဝ်းယႂ်ႇမႃးၼၼ်ႉ ဢၼ်တေ ပေႃးပဵၼ်လုၵ်ႈၽူႈၸၢႆးၵေႃႈ တေလႆႈဢဝ်ၵႂႃႇ ၶၢမ်ႇသၢင်ႇၶၢမ်ႇၸၢင်း ဢၼ်ပဵၼ်ပေႃႈမႄႈႁဝ်းၶႃႈ ၵေႃႉၸီႉၼႄသဵၼ်ႈတၢင်းသေ လႆႈဢဝ်ၵႂႃႇ ၶၢမ်ႇသၢင်ႇၶၢမ်ႇၸၢင်းၶႃႈ။ ယဝ်ႉၵေႃႈ ဢၼ်ဝႃႈၼင်ႇၽြႃးၼႆႉၵေႃႈ ႁဝ်းၵိူတ်ႇမႃးၼႆႉ လႆႈပိုင်ႈဢိင်ပေႃႈမႄႈ ဢွၼ်တၢင်းသုတ်းၶႃႈ။ ၸဵမ်လွင်ႈယူႇလွင်ႈၵိၼ် ၸဵမ်ၶူဝ်းၼုင်ႈတၢင်းဝႆႉ ၵူႈလွင်ႈလွင်ႈၼႆႉ လႆႈပိုင်ႈဢိင်ပေႃႈမႄႈတင်းမူတ်းဢႃႈ။ ဢွၼ်တၢင်းသုတ်းၼႆႉ လႆႈထိုင်ပိုင်ႈဢိင်ပေႃႈမႄႈ။ မိူၼ်ၼင်ႇတြႃးၶႃႈလူး ပေႃႈမႄႈႁဝ်းၼၼ်ႉ မိူၼ်ၼင်ႇတြႃးဢီႈသင်ၼႆ လွင်ႈလီ လွင်ႈဢၼ်လီၵူႈလွင်ႈလွင်ႈၼႆႉ ပေႃႈမႄႈသွၼ်ပၼ်ႁဝ်းႁဵတ်းၼႆၶႃႈ။ လွင်ႈဢၼ်ဢမ်ႇလီၵူႈလွင်ႈၼၼ်ႉ ပေႃႈမႄႈသင်ႇသွၼ်ပၼ်ဝႃႈ ယႃႇႁဵတ်း။ ဢၼ်ၼႆႉပဵၼ်တြႃးဢၼ်ၸႅတ်ႈဢၼ်ၸၢင်ႇ ၼႂ်းပေႃႈမႄႈႁဝ်းၵမ်းလဵဝ်ၶႃႈ။ ဝူၼ်ႉတူၺ်းၶႃႈၼေႃႈ လွင်ႈၸိုဝ်ႈလဵမ်ႈၸႂ်ဢၼ်ၶႃႈလၢတ်ႈၼႆႉ မၢင်ၵေႃႉမၢင်ၵူၼ်း သြႃႇမၢင်ၵေႃႉမၢင်တီႈမၢင်တၢင်းၼႆႉ ပဵၼ်သြႃႇၶူးသွၼ် မေႃသွၼ်လူင်ၵေႃႈယဝ်ႉ ပေႃးဢမ်ႇၸႂ်ႈသြႃႇၶူးသွၼ်တႆးႁဝ်းတႄႉတႄႉၼႆႉ ပိူၼ်ႈဢမ်ႇသွၼ်ပၼ် ႁႂ်ႈတႆးႁဝ်းၶႃႈႁၵ်ႉၵၼ်ၶႃႈ။ ပိူၼ်ႈဢမ်ႇသွၼ်ပၼ်ပိုၼ်းတႆးႁဝ်း ဢၼ်ၼႆႉဢၼ်ၼႃႈၶႃႈ။ သင်ဝႃႈပဵၼ်သြႃႇႁဝ်းၵေႃႈၶႃႈ ဝူၼ်ႉတူၺ်းၶႃႈလႃႈ ဢၼ်ၵႂႃႇသွၼ် သြႃႇတၢင်ႇဝၢၼ်ႈတၢင်ႇမိူင်းၸိူဝ်းၼၼ်ႉၼႆႉ မီးမိူင်းလႂ် မီးၶိူဝ်းလႂ် ပိူၼ်ႈသွၼ်ပိုၼ်းတႆးႁဝ်း။ မိူၼ်ၼင်ႇလုၵ်ႈၶႃႈၵေႃႉၼိုင်ႈ တိုၵ်ႉၶိုၼ်ႈႁူင်းႁဵၼ်းယူႇၼႂ်းမိူင်းၸိုင်ႈထႆးၼႆႉ ၶူးသွၼ်ထႆးၶဝ်ၼၼ်ႉ ၶဝ်ၵေႃႈဢမ်ႇသွၼ်ပၼ် လွင်ႈပိုၼ်းတႆးႁဝ်းၶႃႈ။ ဢမ်ႇသွၼ်ပၼ်ႁႂ်ႈလုၵ်ႈၶႃႈၼၼ်ႉ ႁူႉလွင်ႈပိုၼ်းတႆးသေလႄႈ ႁႂ်ႈလုၵ်ႈၶႃႈၼၼ်ႉ ႁၵ်ႉၶိူဝ်းတႆးၶႃႈ။ ဢမ်ႇသွၼ်ပၼ်။ ဢၼ်တီႈၶဝ်သွၼ်ပၼ်ၼၼ်ႉ သွၼ်ပၼ်ၼင်ႇ သွၼ်ပၼ်လွင်ႈလိၵ်ႈလွင်ႈလၢႆး လွင်ႈၸိူဝ်ႉၶိူဝ်းဝၢၼ်ႈမိူင်းပိူၼ်ႈ လွင်ႈဢၼ်ဝၢၼ်ႈမိူင်းပိူၼ်ႈ ပဵၼ်ၸိူင်ႉႁိုဝ်မႃးလႄႈ ပိုၼ်းဝၢၼ်ႈပိုၼ်းမိူင်းပိူၼ်ႈၼၼ်ႉ ပဵၼ်ၸိူင်ႉႁိုဝ်ယူႇၼႆ ပိူၼ်ႈသွၼ်ပၼ်ၸိူဝ်းၼၼ်ႉၶႃႈ။ ပိူၼ်ႈသွၼ်ပၼ်ၸိူဝ်းၼၼ်ႉၵေႃႈ ပိုၼ်းတႆးႁဝ်းၼၼ်ႉ ၸွင်ႇလုၵ်ႈႁဝ်းၶႃႈတေႁူႉ၊ လုၵ်ႈၶႃႈႁဝ်းၼၼ်ႉ ၵေႃႉၼိုင်ႈၼႆႉ တေဢမ်ႇႁူႉၶႃႈ ပိုၼ်းတႆး။ ပေႃးပေႃႈမႄႈဢမ်ႇသွၼ်ပၼ် ၸႂ်ႈၶႃႈ။ လိၵ်ႈတႆးၵေႃႈ လုၵ်ႈၶႃႈၼၼ်ႉ ဢမ်ႇႁူႉၶႃႈ၊ သင်ၸိူဝ်ႉဝႃႈ ၶႃႈဢမ်ႇသွၼ်ပၼ် မၼ်းပဵၼ်ၸိူင်ႉၼႆၶႃႈ။ ယွၼ်ႉၼႆလႄႈ ပေႃႈမႄႈဝႃႈၼၼ်ႉ မိူၼ်ၼင်ႇ ၽြႃး တြႃး သင်ႇၶႃႇ ၶဝ်ဝႃႈၼႆႉ ပဵၼ်မိူၼ်ၼင်ႇ သၢမ်ၸဝ်ႈၼႆႉၶႃႈ။ တွၼ်ႈတႃႇတေႁူႉၸၵ်းဝိၼႄး ၼႂ်းသင်ႇၶႃႇရႁၢၼ်းၼၼ်ႉၵေႃႈ ပေႃႈမႄႈ သမ်ႉဢမ်ႇလႆႈယူႇၼိူဝ်ၵၢၼ်ၼိူဝ်ၵျွင်းၵေႃႈ ပေႃႈမႄႈတိုၼ်းသွၼ်ပၼ်ၼေႃႈ။ လွင်ႈဢၼ်လီ ဢၼ်ဝႃႈၼၼ်ႉ ပေႃႈမႄႈတိုၼ်းသွၼ်ပၼ်။ လွင်ႈဢၼ်တေႁူႉလိၵ်ႈႁူႉလၢႆးၵေႃႈ ပေႃႈမႄႈတိုၼ်းၸီႉၼႄသဵၼ်ႈတၢင်း။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉၼႆလႄႈ ပေႃးဝူၼ်ႉတူၺ်း ၼႂ်းသုၼ်ႇတူဝ်ၶႃႈတႄႉ တႃႇၸၢတ်ႈၼႆႉတႄႉ တႃႇတေပူၼ်ႉပႅတ်ႈ ဢူႈမႄႈလႄႈ ၸိူဝ်ႉၶိူဝ်းၼႆႉ ပႆႇၸၢင်ႈ တႃႇၸၢတ်ႈၼႆႉၼႆႉၼႃႇ။ တႃႇႁဝ်းၶႃႈတေပူၼ်ႉပႅတ်ႈ ဢူႈမႄႈႁဝ်း ၸိူဝ်ႉၶိူဝ်း ဢၼ်ဝႃႈၼၼ်ႉ မၼ်းၸၢင်ႈပႆႇၸၢင်ႈပူၼ်ႉၶႃႈ။ ႁဝ်းၶႃႈမႃးယူႇမိူင်းထႆးဢႃႈ ၼမ်ႉၸႂ်ၸိူဝ်းဢၼ်ဝႃႈ ႁၵ်ႉၸိူဝ်ႉႁၵ်ႉၸၢတ်ႈ ႁၵ်ႉဝၢၼ်ႈႁၵ်ႉမိူင်းၼႆႉ တိုၵ်ႉမီးယူႇ ဢမ်ႇၸႂ်ႈၶႃႈ။ ႁဝ်းၶႃႈမႃးယူႇမိူင်းထႆးဢေႃႈၼႆၵေႃႈ ပေႃႈမႄႈႁဝ်းၶႃႈယူႇမိူင်းတႆးၼႆၵေႃႈ တိုၵ်ႉၶုၵ်းၸႂ်လႆႈယူႇတႃႇသေႇ ဢမ်ႇၸႂ်ႈၶႃႈ။ ဢမ်ႇၸၢင်ႈႁိုဝ်ပူၼ်ႉၶႃႈ။ ၶီႇၶိူင်ႈမိၼ်ပူၼ်ႉၵႂႃႇလၢႆဝၢၼ်ႈလၢႆမိူင်းတႄႉ ပူၼ်ႉလႆႈ။ တႃႇတေပူၼ်ႉလႆႈ ဢၼ်လွင်ႈဝႃႈ ၶုၵ်းၸႂ်လႆႈပေႃႈမႄႈ ႁၵ်ႉပေႃႈမႄႈၼႆႉ ဢမ်ႇပူၼ်ႉလႆႈၶႃႈ။ တႃႇတေပူၼ်ႉလႆႈ လွင်ႈဢၼ်ဝႃႈ ၵဝ်ပဵၼ်တႆးဢေႃႈၼႆၵေႃႈ ဢမ်ႇၸၢင်ႈပူၼ်ႉလႆႈၶႃႈ။ ယွၼ်ႉပိူဝ်ႈဝႃႈ ၵႃႈလၢတ်ႈၶႃႈၵေႃႉၼိုင်ႈတႄႉ ပေႃးထတ်းသၢင်ၼႂ်းသုၼ်ႇတူဝ်ၶႃႈၵေႃႉၼိုင်ႈ ၶႃႈလၢတ်ႈၵႂၢမ်းထႆးၵေႃႈ ၶႃႈဢမ်ႇပီႇ။ ၶႃႈမႃးယူႇမိူင်းထႆး ၶၢဝ်းတၢင်း 10 ပီပၢႆ လၢတ်ႈၵႂၢမ်းထႆးၵေႃႈ ပႆႇပီႇၶႃႈ။ ပိူၼ်ႈၵေႃႈ မၵ်းမၼ်ႈဝႃႈ ၶႃႈပဵၼ်ၵူၼ်းထႆးၶႃႈ။ သင်ဝႃႈ ၶႃႈလၢတ်ႈၵႂၢမ်းထႆးၵေႃႈ ပိူၼ်ႈဝႃႈပဵၼ်ၵူၼ်းၶိူဝ်းသင်ဢႃႈ မၢင်မၢင်မႃး ပေႃးပိူၼ်ႈထၢမ်ၵႂႃႇၵႂႃႇမႃးၵေႃႈ ပဵၼ်ၵူၼ်းၽၢၵ်ႈၼိူဝ် ပဵၼ်ၵူၼ်းၼိူဝ် ၵူၼ်းဢီႇသၢၼ်ဢႃႈ ပိူၼ်ႈဝႃႈၼႆၶႃႈ။ ပိူၼ်ႈဝႃႈၼႆထႅင်ႈ ပိူၼ်ႈဝႃႈႁဝ်းလၢတ်ႈၵႂၢမ်းထႆး ဢမ်ႇပီႇ ဢမ်ႇပီႇၼႆၶႃႈၼေႃႈ။ သင်ၸိူဝ်ႉပိူၼ်ႈႁူႉလွင်ႈႁဝ်းလီၵေႃႈ ပိူၼ်ႈတေဝႃႈ ဢၢႆထူၼဝ်ႈၸီႇ တိုၵ်ႉမဵၼ်ယူႇၼႆ ပိူၼ်ႈၼၼ်ႉ။ ဢၢႆထူၼဝ်ႈမွင်ယူႇၼၼ်ႉၵေႃႈ တိုၵ်ႉမဵၼ် တိုၵ်ႉမဵၼ်ဢၢႆထူၼဝ်ႈၼၼ်ႉၶႃႈၼေႃႈ။ ၵမ်းၼႆႉ ၶႃႈမႃးလၢတ်ႈမိူဝ်ႈ ၶႃႈမႃးယူႇမိူင်းထႆးသေ လၢတ်ႈၵႂၢမ်းတႆးၼႆႉ ဢၼ်ပီႈၼွင်ႉတႆးႁဝ်းၶႃႈ ၸဵမ်ၼွၵ်ႈမိူင်းၼႂ်းမိူင်း ထွမ်ႇၵႂၢမ်းၶႃႈလၢတ်ႈၸိူဝ်းၼႆႉ သွင်လွင်ႈထႆးၶႃႈ သွင်လွင်ႈထႆး။ မၢင်ၸိူဝ်းမၢင်လွင်ႈၵေႃႈ ၶႃႈတေလၢတ်ႈပႃး ၽၢႆႇထႆးယူႇၶႃႈၼေႃႈ၊ ၼိုင်ႈဢိတ်းၼိုင်ႈဢွတ်း ၼိုင်ႈပွတ်းၼိုင်ႈတွၼ်ႈ။ ပေႃးမႃးထတ်းသၢင်တူၺ်းတီႈႁဝ်းၶႃႈဝႃႈ လၢတ်ႈပႃးၽၢႆႇထႆး ပဵၼ်ၵႂၢမ်းတႆးၶႃႈ မၢင်လွင်ႈမၢင်လၢႆး။ ႁဵတ်းသင်လႄႈ ပဵၼ်ၵႂၢမ်းတႆးဢေႃႈလႃႇၼႆ။ ဢၼ်ႁဝ်းၶႃႈဝႃႈ လွင်ႈၵိၼ်ၼႆႉ ပဵၼ်ၵႂၢမ်းတႆးၶႃႈၼႃႇ။ ၵမ်ႈပႃႈၼမ် ပေႃးမႃးဝူၼ်ႉတူၺ်းလီလီၼႆႉ ၵႂၢမ်းတႆးလႄႈ ၵႂၢမ်းထႆးၼႆႉၵေႃႈ မႃးပိူင်ႈၵၼ်ၵႃႈႁိုဝ်တႄႉတႄႉ။ ယွၼ်ႉၼႆလႄႈ ၶႃႈလၢတ်ႈၵႂၢမ်းၼႆႉ ဢမ်ႇလွင်ႈထႆးၶႃႈ။ မၢင်လွင်ႈမၢင်လၢႆးၵေႃႈ ဢမ်ႇၽႃထႆးၶႃႈ။ ယွၼ်ႉၼႆလႄႈ ၶႂ်ႈၽၢၵ်ႇထိုင် ၸိူဝ်းဢၼ်မႃးယူႇမိူင်းထႆးပႆႇႁိုင် သမ်ႉပေႃးလိုမ်းၵႂၢမ်းတႆး၊ ၸိူဝ်းဢၼ်ပဵၼ်တႆး ယူႇမိူင်းတႆးပွတ်းၵၢင် မႃးယူႇမိူင်းတႆးပွတ်းဢွၵ်ႇၶူင်း သမ်ႉပေႃးမႃးလွင်ႈတင်း ၵႂၢမ်းတႆးတၢင်းဢွၵ်ႇၶူင်းၵေႃႈမီးဢႃႈ။ ဢၼ်ပဵၼ်ၵူၼ်းတႆးတၢင်းဢွၵ်ႇၶူင်း မိူဝ်းယူႇမိူင်းတႆးသေလႄႈ မိူဝ်းလွင်ႈၵႂၢမ်းတႆးပွတ်းတူၵ်းၼႆႉၵေႃႈ ၶိတ်ႉတေမီးယူႇႁိုဝ်ၼႆ ၶႃႈၵေႃႈပႆႇႁၼ်။ ဢမ်ႇၼၼ်ၵေႃႈ ပီႈၼွင်ႉတႆးတၢင်းဢွၵ်ႇၶူင်း မိူဝ်းယူႇမိူင်းတႆးပွတ်းၵၢင်ၸိူဝ်းၼႆႉၵေႃႈ ၶိတ်ႉတေမီးႁိုဝ်ၵေႃႈ ဢမ်ႇႁူႉၵၼ်ၼေႃႈ။ ယွၼ်ႉပိူဝ်ႈၼႆလႄႈ မီးႁႃႉ ဢမ်ႇမီးႁႃႉၼႆၵေႃႈ သင်ပီႈၼွင်ႉၶဝ်ႁၼ်ယူႇၼႆၵေႃႈ တႅမ်ႈတၢင်ႇပၼ်ၼၼ်ႉထိုင်မႃးလႆႈၶႃႈ။ ယွၼ်ႉၼႆလႄႈ ဢၼ်တီႈၶႂ်ႈလွင်ႈပဵၼ်ပိူၼ်ႈ ဢၼ်တီႈၵႂၢမ်းလၢတ်ႈႁဝ်းၶႃႈ ၵႂႃႇယိၼ်းပဵၼ်ပိူၼ်ႈၼၼ်ႉ မၼ်းယူႇတီႈၼိူဝ်ႉလိူတ်ႈၵူၼ်းၵေႃႉၼၼ်ႉ ယူႇတီႈပၢႆးဝူၼ်ႉၵူၼ်းၵေႃႉၼၼ်ႉ ယူႇတီႈၼမ်ႉၸႂ်ၵူၼ်းၵေႃႉၼၼ်ႉၵူၺ်းၶႃႈ။ ဢမ်ႇၸႂ်ႈဝႃႈ မႃးယူႇမိူင်းပိူၼ်ႈၼႃႇ မႃးၸပ်းပိူၼ်ႈ မႃးလွင်ႈႁဝ်းလႃႈ ၵႂၢမ်းၸိူင်ႉၼႆသေၼႃႇၼႆ ဢမ်ႇၸႂ်ႈၶႃႈ။ ဢမ်ႇလိူဝ်ၶႃႈယူႇၼႂ်းမိူင်းထႆးၼႆႉ ၶႃႈၵႂႃႇၺႃးထႆးၵေႃႉလႂ်ၵေႃႈ ၶႃႈႁႆႈၵႂၢမ်းထႆးတေႃႇသေ လႄႈႁႆႈၵႂၢမ်းထႆးတေႃႇၶဝ်တႃႇသေ ၶဝ်မႃးလၢတ်ႈၵႂၢမ်းတႆးတေႃႇၶႃႈသေပွၵ်ႈ ၶႃႈယင်းဢမ်ႇလွင်ႈၶႃႈ ၵႂၢမ်းထႆးၼႆႉ။ ၶႃႈဢမ်ႇမေႃလွင်ႈၵႂၢမ်းထႆး၊ ၶႃႈဢမ်ႇလွင်ႈ ၸမ်တေလွင်ႈထႆးမႃး ၶႃႈဢမ်ႇတေႁိုဝ်လွင်ႈၶႃႈၼႃႇ မၼ်းတေပွင်ႇဢႃႈ။ မၢင်ၵေႃႉတႄႉ မေႃၶႃႈဝႃႈ လွင်ႈၽၢႆႇထႆး လွင်ႈၽၢႆႇယူၼ်း လွင်ႈၽၢႆႇဢီႈသင်ၵေႃႈ ဢမ်ႇႁူႉဢႃႈ။ လွင်ႈပၢင်လွင်ႈၶူင်း လွင်ႈၶိုၼ်ႈလွင်ႈလူင်း လွင်ႈယၢင်ႇလၢႆ ဢမ်ႇႁူႉ ၶဝ်မေႃလွင်ႈၼႃႇၶႃႈၼေႃႈ။ မၢင်ၵေႃႉမၢင်ၵူၼ်း မႃးယူႇမိူင်းထႆး တေမႃးယူႇတီႈ ၽၢၵ်ႈၵဵင်းမႆႇ ၽၢၵ်ႈၼိူဝ် တီႈၼႆႈၵူၺ်း။ သမ်ႉပေႃးဝႃႈ ဢမ်ႇၸႂ်ႈၵႃႈ ဢမ်ႇၸႂ်ႈၵႃႈ ၶႃႈၼေႃႈ ယင်းဢမ်ႇႁူႉဢႃႈ။ မၢင်ပွၵ်ႈမၢင်လႂ်ၼႆႉ ၶႃႈမႃးတူၺ်း တႆးၶႃႈၼႆႉ မႃးယူႇမိူင်းပိူၼ်ႈၼႆႉ ၶဝ်လဵပ်ႈႁဵၼ်းၸိူင်ႉႁိုဝ် ဢမ်ႇႁူႉၶႃႈၼေႃႈ။ ယႃႇဝႃႈတေႁၵ်ႉၸိူဝ်ႉႁၵ်ႉၶိူဝ်းၶႃႈလႃႈ မၢင်ၵေႃႉမၢင်ၵူၼ်းၶႃႈၼႃႇ ဢမ်ႇလိူဝ်ၽႃႇသႃႇၵႂၢမ်းလၢတ်ႈ ပေႃႈမႄႈသွၼ်ႁဝ်းမႃးၼၼ်ႉ ယင်းဢမ်ႇႁၵ်ႉဝႆႉၶႃႈၼႃႇ ယင်းဢမ်ႇဢဝ်ဝႆႉၽဵင်ႇၽဵင်ႇၶႃႈၼႃႇ။ ယႃႇဝႃႈတေဢဝ်ငိုၼ်းၸဝ်ႈၵဝ်ႇ ၸွႆႈထႅမ်ၶႃႈလႃႈ ၸိူဝ်ႉၶိူဝ်းဝၢၼ်ႈမိူင်းၼႆႉ ဢမ်ႇလိူဝ် လွင်ႈလိၵ်ႈလွင်ႈလၢႆးၸဝ်ႈၵဝ်ႇ ယင်းဢမ်ႇၶႂ်ႈတႅမ်ႈ ယင်းဢမ်ႇၶႂ်ႈဢၢၼ်ႇၼႆႉ သုတ်းတီႈၼႆႈယဝ်ႉၶႃႈ။ သင်ဝႃႈတႅမ်ႈၼႆၵေႃႈ ဢမ်ႇလႆႈသဵင်ႈၵႃး သေဝၢတ်ႇသေပျႃးၶႃႈ။ သင်ဝႃႈဢၢၼ်ႇၼႆၵေႃႈ ၸဝ်ႈၵဝ်ႇၵေႃႈ ဢမ်ႇသုမ်းငိုၼ်းသုမ်းတွင်း သေဝၢတ်ႇသေပျႃးၶႃႈ။ ပေႃးႁဝ်းယင်းမေႃယူႇ ဢမ်ႇပႆႇမေႃၼႆၵေႃႈ ႁႂ်ႈမီးၼမ်ႉၸႂ်ၶႂ်ႈၽိုၵ်းဢၢၼ်ႇၶႃႈလႄႈ။ ဢမ်ႇၶႂ်ႈၽိုၵ်းဢၢၼ်ႇသေတႃႉၼႆၵေႃႈ လုၵ်ႈလၢင်းၸဝ်ႈၵဝ်ႇပႆႇမေႃၼႆၵေႃႈ ၶတ်းၸႂ်ႁႂ်ႈလုၵ်ႈၸဝ်ႈၵဝ်ႇၼၼ်ႉမေႃၶႃႈလႄႈ။ ပေႃးၵဝ်ပဵၼ်ပေႃႈတႆးမႄႈတႆး ၵဝ်ဢမ်ႇမေႃလိၵ်ႈတႆးၼႆ ပၼ်ၸူဝ်ႈလုၵ်ႈၸူဝ်ႈလၢင်းႁဝ်းၼၼ်ႉ ပၼ်ၸူဝ်ႈသူမႃးၼႆ သူၵေႃႈယႃႇႁႂ်ႈမိူၼ်ၼင်ႇၵဝ်ၼႆ ႁႂ်ႈသူၼႆႉမေႃလိၵ်ႈလႄႈ မေႃလိၵ်ႈတႆးလႄႈ ၵႂႃႇသိုဝ်ႉမႃးလႄႈ ပပ်ႉသွင်ၽႃႇသႃႇ ၽၢႆႇတႆးၽၢႆႇထႆးမီးၶႃႈ။ ၵႃႈဝၢၼ်ႈပၢၼ်မိူင်းမိူဝ်ႈလဵဝ်ၼႆႉ လုၵ်ႈဢွၼ်ႇၼႆႉ ပိင်ႇၺႃႇမၼ်းလႅတ်းၼႃႇၶႃႈ။ ၶႃႈသွၼ်လုၵ်ႈၶႃႈၼႆႉ ယင်းဢမ်ႇထိုင် 2 လိူၼ်ၶႃႈ။ ဢမ်ႇထိုင် 2 လိူၼ် ၵႃႈလိူၼ်ၵေႃႈဢမ်ႇထိုင်ထႅင်ႈဢႃႈၶႃႈ။ ၶႃႈသွၼ်ၶၢဝ်းယၢမ်းၶဝ်ပိၵ်ႉႁူင်းႁဵၼ်းၼႆၶႃႈ။ ၶႃႈသွၼ် ၶႃႈၵေႃႈဢမ်ႇတွင်းလီၶႃႈၼေႃႈ၊ မွၵ်ႈ 20 ဝၼ်းယင်းဢမ်ႇမီးၶႃႈ။ မၼ်းၵေႃႈမေႃဢၢၼ်ႇမေႃတႅမ်ႈဢဝ်ၶႃႈ။ လိၵ်ႈတႆးၶႃႈၼႃႈ။ သွင်ၽႃႇသႃႇၵေႃႈ ၶႃႈသိုဝ်ႉမႃးပၼ်ၶႃႈ။ ႁႂ်ႈလုၵ်ႈၶႃႈႁူႉလိၵ်ႈတႆး၊ သင်ဝႃႈၵႂႃႇၺႃးပပ်ႉတႆးလိၵ်ႈတႆးၼႆၵေႃႈ ႁႂ်ႈလုၵ်ႈၶႃႈၼႆႉမေႃဢၢၼ်ႇ။ တွၼ်ႈတႃႇၼႂ်းႁူင်းႁဵၼ်းထႆးၼၼ်ႉတႄႉ ၶႃႈဢမ်ႇသွၼ်ႁႂ်ႈမၼ်းမေႃလိၵ်ႈထႆးၵေႃႈ ၶူးသွၼ်မေႃသွၼ်မၼ်း သွၼ်မၼ်းဢႃႇသေႇ မၼ်းတိုၼ်းတေမေႃၵွႆးမၼ်းၼေႃႈ။ ၵႂၢမ်းထႆးၼၼ်ႉ ၶႃႈဢမ်ႇသွၼ်ပၼ်မၼ်းတီႈႁွင်ႈသေတႃႉၼႆၵေႃႈ ပေႃးမၼ်းၵႂႃႇၼႂ်းႁွင်ႈႁဵၼ်းတႄႉ တိုၼ်းတေလႆႈလၢတ်ႈၵႂၢမ်းထႆးတႃႇသေႇဢႃႈ။ ၶႃႈဢမ်ႇသွၼ်ပၼ်ၽၢႆႇဢင်းၵိတ်ႉၼႆၵေႃႈ ပေႃးၵႂႃႇၼႂ်းႁူင်းႁဵၼ်း လွင်ႈၽႃႇသႃႇဢင်းၵိတ်ႉၵေႃႈ ၶူးသွၼ်မေႃသွၼ်ၼၼ်ႉ သွၼ်ပၼ်ၼေႃႈ။ လွင်ႈဢၼ်မႃးတီႈႁွင်ႈႁဝ်း တီႈယူႇတၼ်းသဝ်းႁဝ်းလႄႈ ႁဝ်းဢမ်ႇသွၼ်ပၼ်ၵႂၢမ်းတႆးၼႆ ၽႂ်တေမႃးသွၼ်ပၼ်။ လွင်ႈတၢင်းႁၼ်ထိုင်ၶႃႈတႄႉ မီးၸိူင်ႉၼႆ။ ပေႃးပေႃႈမႄႈမၼ်း ဢမ်ႇသွၼ်ပၼ်ၵေႃႈ မိူၼ်ၼင်ႇဝႃႈ ဢၼ်ဢိုၼ်လုၵ်ႈႁဝ်း လိုမ်းၵႂၢမ်းႁဝ်း ဢၼ်ၵႂႃႇဢဝ်ၶိူဝ်းပိူၼ်ႈဢိုၼ် ဢိုၼ်ၸိူဝ်ႉၶိူဝ်းၵႂႃႇဝႃႈၼၼ်ၼႆႉ မၼ်းဢမ်ႇၸႂ်ႈပိူၼ်ႈၵေႃႉဢိုၼ်ၶႃႈ၊ ပဵၼ်ႁဝ်းၵေႃႉဢိုၼ်တဵမ်တဵမ်ဢႃႈ။ ႁဝ်းၶႂ်ႈယႃႇပေၼႄးပိူၼ်ႈၼႆႉ ႁႂ်ႈၶိုၼ်းၼႄးတူဝ်ႁဝ်း ႁႂ်ႈၶိုၼ်းမႄးတူဝ်ႁဝ်း ႁႂ်ႈၶိုၼ်းမႄးၸႂ်ႁဝ်းၶႃႈ။ ထုၵ်ႇမႅၼ်ႈတႄႉၶႃႈ သူႇသူႇၶႃႈ ပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းလီၶႃႈၼေႃႈ။ မီးပီႈဢေႃႈ ၼမ်ႉၽၢင်သႂ်ႇ သႅင်လီမိူင်းသူႈၼႆႉၶႃႈၼေႃႈ။ ပီႈၵေႃႉၼႆႉ ၵႆႉတႅမ်ႈတၢင်ႇပၼ်တၢင်ႇထိုင်မႃးလႄႈ တိတ်းတၢမ်းၶႃႈတႃႇသေႇ တွင်ႈတၵ်ႉမႃးတႃႇသေႇ တႅမ်ႈလိၵ်ႈမႃးတႃႇသေႇ ယုၵ်ႉမိုဝ်းမႃးတႃႇသေႇၶႃႈၼေႃႈ။ ယုၵ်ႉယွင်ႈၼမ်ႉၸႂ်ပီႈႁဝ်းၶႃႈၼေႃႈ။ သမ်ႇလပ်ႉပီႈႁဝ်းၶႃႈ ဢမ်ႇလႆႈလၢႆႉသူတ်းဢွၵ်ႇသေပွၵ်ႈၼႆၵေႃႈ ဢၼ်ပီႈႁဝ်းၶတ်းၸႂ်ၶဝ်ႈမႃးတူၺ်းၶႃႈ မႃးပၼ်ႁႅင်းၶႃႈၼႆၵေႃႈ လႄႈပဵၼ်ဢၼ်လီ လႆႈဝႃႈၼမ်ႉၸႂ်ႁဝ်း တၢင်းယိူင်းဢၢၼ်းႁဝ်း ဢၼ်ၶႂ်ႈလၢတ်ႈႁဝ်းမိူၼ်ၵၼ် ဢၼ်ၶႂ်ႈယိၼ်းႁဝ်းမိူၼ်ၵၼ် ဢၼ်ၶႂ်ႈပဵၼ်ႁဝ်းမိူၼ်ၵၼ်လႄႈ ၶဝ်ႈမႃးထွမ်ႇမႃးယိၼ်းၵၼ်ၼေႃႈ။ ၵူၼ်းၵူႈၵေႃႉ ၸိူဝ်းဢၼ်ၶႃႈဢမ်ႇလႆႈတူင်ႉတၵ်ႉၸိုဝ်ႈသဵင်ၵႃႈလႆႈသင်လႄႈ ဢၼ်လႆႈတူင်ႉတၵ်ႉၸိုဝ်ႈသဵင်ၵႃႈလႆႈသင် ဢမ်ႇတူင်ႉတၵ်ႉၸိုဝ်ႈသဵင်ၵႃႈလႆႈသင်ၼႆ ဢၼ်ၶတ်းၸႂ်ၶဝ်ႈမႃးထွမ်ႇၼႆႉ မႃးတိတ်းတၢမ်းၶႃႈတႃႇသေႇၼၼ်ႉ မိူၼ်ၼင်ႇဢၼ်ၶႃႈလၢတ်ႈၼႆႉၶႃႈ။ ပေႃးတၢင်းယိူင်းဢၢၼ်းႁဝ်းၶႃႈမိူၼ်ၵၼ် ဢၼ်ၶႂ်ႈလၢတ်ႈၼၼ်ႉမိူၼ်ၵၼ် ဢၼ်ၶႂ်ႈထွမ်ႇၼၼ်ႉမိူၼ်ၵၼ် ဢၼ်ၶဝ်ၶႂ်ႈပဵၼ်မိူၼ်ၵၼ်ၼႆႉ ၶႃႈၵေႃႈၼင်ႇႁိုဝ်တိတ်းတၢမ်းတႃႇသေႇ။ ဢမ်ႇဝႃႈ ပီႈသႅၼ်ပၢႆး ဢမ်ႇဝႃႈ ၸၢႆးၸွမ် ဢမ်ႇဝႃႈ ၵူၼ်းလၢႆႉသူတ်းၵေႃႉလႂ်ၶႃႈၼေႃႈ၊ ပေႃးဝႃႈ ၶႃႈလႆႈထွမ်ႇယဝ်ႉလႄႈ မၼ်းလႆႈၸႂ်ၶႃႈ တိုၼ်းသေလူင်း။ ၶႃႈပဵၼ်ၵူၼ်းသေလူင်းဝႆႉၶႃႈၼႃႇ၊ ၶႃႈဢမ်ႇသေလူင်းၵေႃႈ တၢင်ႇၵေႃႉၵေႃႈသေလူင်းဢႃႈ။ ပိူၼ်ႈဢမ်ႇသေလူင်းသေတႃႉၼႆၵေႃႈ ပေႃးပိူၼ်ႈတိတ်းတၢမ်းၼႆ ပိူၼ်ႈတေလႆႈႁၼ်တႃႇသေႇ ပိူၼ်ႈတေလႆႈယိၼ်းတႃႇသေႇၵေႃႈ ၵမ်းၼႆႉ ၸိူဝ်းဢၼ်ဢမ်ႇလႆႈတိတ်းတၢမ်းႁဝ်းၼၼ်ႉၼႆၵေႃႈ ၼင်ႇႁိုဝ် ၵူၼ်းဢၼ်ယူႇၼႂ်း ပဵၼ်ဢူၺ်းၵေႃႉႁဝ်းလႄႈ ပိူၼ်ႈတူၺ်းတႃႇသေႇၼၼ်ႉၼႆ ၼင်ႇႁိုဝ်ပိူၼ်ႈတေလႆႈႁၼ်ၸွမ်းႁဝ်း ယိၼ်းၸွမ်းႁဝ်းၼႆၵေႃႈ ႁဝ်းသေလူင်းမႃး ဢၼ်ပဵၼ်ၽိူၼ်ႇၼႂ်းၽဵတ်ႉၼၼ်ႉၵေႃႈ တေလႆႈႁၼ်ထႅင်ႈ ၸိူင်ႉၼႆၶႃႈၼႃႇၼေႃႈ။ ယွၼ်ႉၼႆလႄႈ ဢၼ်တီႈ ပိူၼ်ႈတၢင်ႇလူင်း တၢင်းႁူႉတၢင်းႁၼ် ဢၼ်ပၼ်ၽွၼ်းလီတွၼ်ႈတႃႇ ၵူၼ်းႁဝ်းၼႆႉၼႆႉ ႁဝ်းၶႃႈ တိုၼ်းတေတိတ်းတၢမ်းဢဝ်ၶႃႈၼေႃႈ။ ပိူၼ်ႈဝႃႈ မႂ်းပႆႇတူၺ်းၼႆၵေႃႈ ယင်းတေလၵ်ႉတူၺ်းယူႇၶႃႈၼေႃႈ။ ပေႃးမႅၼ်ႈၸႂ် ပိူၼ်ႈဝႃႈ မႂ်းယႃႇပေၵႂႃႇၼႆၵေႃႈ ယင်းလၵ်ႉၵႂႃႇၼႃႇ။ ပိူၼ်ႈဝႃႈ မႂ်းယႃႇပေၸွႆႈၼႆ ယင်းလၵ်ႉၸွႆႈယူႇၶႃႈၼႃႇ။ ပိူၼ်ႈဝႃႈ မႂ်းယႃႇပေလၢတ်ႈၼႆၵေႃႈ ယင်းလၵ်ႉလၢတ်ႈၼႃႇ။ ပေႃးမၼ်းမႅၼ်ႈၸႂ် ပေႃးဝႃႈတႃမိူၼ်ၵၼ် ပေႃးဢၼ်ၶႂ်ႈၵိၼ်ၶႂ်ႈၼုင်ႈမိူၼ်ၵၼ်ၼႆ မၼ်းၵေႃႈၸွမ်းၵၼ်ငၢႆႈၼႃႇၶႃႈ။ ပေႃးဝႃႈဢၼ်ႁဝ်းၶႃႈ ဢမ်ႇၶႂ်ႈၵႂႃႇတၢင်းလဵဝ်ၵၼ် ဢမ်ႇမႅၼ်ႈၸႂ်မိူၼ် တၢင်းမႅၼ်ႈၸႂ်မိူၼ်ၵၼ်တႄႉ ၵႂႃႇၸွမ်းၵၼ်ယၢပ်ႇၶႃႈၼေႃႈ။ မတ်ႉၵႂႃႇၵေႃႈလႆႈၸိူၵ်ႈ ၽၼ်းၵႂႃႇၵေႃႈလႆႈလိူတ်ႈငၢႆႈဝႃႈ။ မၼ်းတေပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉၼႆလႄႈ ၵူၼ်းႁဝ်းၶႃႈၼႆႉ ဢၼ်ၶႃႈမႃးလၢတ်ႈၸိူင်ႉၼႆ ၶႃႈဢမ်ႇလႆႈသႄႉၽႂ် ဢမ်ႇလႆႈၼႄးၽႂ်။ ၵူၺ်းၵႃႈ ၽႂ်ပဵၼ်ယူႇၼႆၵေႃႈ ၶိုၼ်းထတ်းသၢင်သေလႄႈ ႁၼ်ၶိုၼ်း တီႈဢၼ်ၸဝ်ႈၵဝ်ႇပဵၼ်ယူႇမီးယူႇၼၼ်ႉၶႃႈ။ ယွၼ်ႉၼႆ ဢၼ်ၶႃႈမႃးလၢတ်ႈၸိူင်ႉၼႆ ၶႃႈဢမ်ႇၸႂ်ႈၵူၼ်းမီးတၢင်းႁူႉ၊ ၶႃႈပဵၼ်ၵူၼ်းတီႈဢဝ်တႃႁၼ်မႃး တူဝ်ထူပ်းမႃး ႁူယိၼ်းမႃး မႃးလၢတ်ႈဝႆႉ။ တၢင်းႁူႉၶႃႈတႄႉ ဢမ်ႇမီးသင်ၶႃႈ။ ဢၼ်ၶႃႈလၢတ်ႈၸိူဝ်းၼႆႉ ၶႃႈႁူႉၼႃႇလႄႈ ၶႃႈမႃးလၢတ်ႈၸႂ်ႈၶႃႈလူး၊ ဢမ်ႇႁူႉယင်း။ လိၵ်ႈၶႄႇ တူဝ်ၶႃႈဢမ်ႇႁူႉ၊ ၶႃႈႁူႉဝႃႈပဵၼ်လိၵ်ႈၶႄႇၵူၺ်း။ လိၵ်ႈဢင်းၵိတ်းၵေႃႈ ၶႃႈႁူႉဝႃႈပဵၼ်လိၵ်ႈဢင်းၵိတ်းၵူၺ်း၊ လိၵ်ႈထႆးၵေႃႈ ၶႃႈႁူႉဝႃႈပဵၼ်လိၵ်ႈထႆးၵူၺ်း။ ဢၼ်ၶႃႈမေႃဢၢၼ်ႇပဵၼ်လိၵ်ႈတႆးၵူၺ်းၶႃႈၼေႃႈ။ သမ်ႉဝႃႈၶႃႈဢမ်ႇႁူႉလိၵ်ႈလၢႆၽႃႇသႃႇသေတႃႉၼႆၵေႃႈ ပေႃးမီးၵူၼ်းတႅမ်ႈလိၵ်ႈမႃးလၢႆၽႃႇသႃႇ ၶႃႈတေႁႃၵူၼ်းဢၼ်ႁူႉမၼ်းမႃးဢၢၼ်ႇၶႃႈ။ ၶႃႈဢမ်ႇမေႃ ၶႃႈတေႁႃၵူၼ်းမေႃမႃးႁဵတ်းၶႃႈ။ ပေႃးၶႃႈယင်းမေႃႁႃ ပေႃးၶႃႈယင်းသုတ်ႉၸူးႁႃဢၼ်မေႃၼႆ မၼ်းယၢပ်ႇၶႃႈ။ ဢီႈသင်ယဝ်ႉ မိူင်းတႆးႁဝ်းၶႃႈ ပႆႇၶိုၼ်ႈယႂ်ႇၼႆ ပေႃးသင်ၸိူဝ်ႉဝႃႈ ၵူႈၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈ လႆႈၸႂ်ၵၼ် ၽွမ်ႉသဵင်ပဵင်းပၢၵ်ႇၵၼ် ပဵၼ်မႃးၼမ်ႉၼိုင်ႈၸႂ်လဵဝ်ၵၼ်လႆႈ ဢၼ်ဢမ်ႇမေႃၼၼ်ႉ ႁဝ်းၶႃႈႁႃၵူၼ်းမေႃမႃးႁဵတ်းတိုၼ်းလႆႈ။ ဢၼ်ပႆႇပဵၼ်ၼၼ်ႉ ႁဝ်းၶႃႈႁႃၵူၼ်းဢၼ်ႁဵတ်းပဵၼ်ၼၼ်ႉ မႃးႁဵတ်းပၼ်ႁဝ်းလႆႈၶႃႈ။ ၶႂ်ႈလၢတ်ႈၸိူင်ႉၼႆၶႃႈၼေႃႈ။ ယွၼ်ႉၼႆလႄႈ ပဵၼ်ၵူၼ်းမႃးၼိုင်ႈၸၢတ်ႈ ဢမ်ႇမျၢတ်ႈယႃႇႁႂ်ႈသုမ်းလၢႆၼႆႉ မိူဝ်ႈပႆႇတၢႆၼႆႉ ႁဵတ်းဝႆႉၶႃႈလႄႈ ၽွၼ်းလီတွၼ်ႈတႃႇၼႂ်းတူင်ႇဝူင်းၵူၼ်း။ ၽွၼ်းလီတႃႇၼႂ်းတူင်ႇဝူင်းၵူၼ်းၼၼ်ႉ ႁဵတ်းဢီႈသင်လႆႈၵေႃႈ ႁဵတ်းၶႃႈလႄႈ။ ပေႃးယင်းဝႃႈၶႂ်ႈႁဵတ်းၼႆ ႁဵတ်းလႆႈၵူႈလွင်ႈ ႁဵတ်းလႆႈၵူႈပၢႆး ႁဵတ်းလႆႈၵူႈလၢႆးၶႃႈ။ ပေႃးမီးၼမ်ႉၸႂ်ၶႂ်ႈႁဵတ်း ဢၼ်ၸဝ်ႈၵဝ်ႇၶႂ်ႈပဵၼ်တႆးသေလႄႈ ႁဵတ်းၵၢၼ်လွင်ႈလီတွၼ်ႈတႃႇၸိူဝ်ႉၶိူဝ်းတႆးမၼ်း တေႁဵတ်းသင်လၢႆလၢႆၼႆ။ ဢၼ်ၸဝ်ႈၵဝ်ႇ ယူႇၼိူဝ်ၵၢၼ်ႇၼိူဝ်ၵျွင်းသေလႄႈ ၶတ်းၸႂ်ၽႄႈတိူၼ်း ၽႃႇသႃႇသႃႇသၼႃႇႁဝ်း ဢမ်ႇဝႃႈလိၵ်ႈလၢႆးႁဝ်း ဢမ်ႇဝႃႈလွင်ႈလႅတ်းသဵဝ်ႈႁဝ်း ၵူႈၸိူဝ်ႉၵူႈလွင်ႈၸိူဝ်းၼၼ်ႉ ဢၼ်ထိသိမ်းဝႆႉယူႇၸိူဝ်းၼၼ်ႉသေလႄႈ ၶိုၼ်းဢဝ်ပိုၼ်ၽႄႈၸိူဝ်းၼၼ်ႉ ဢၼ်ၼႆႉၵေႃႈလႆႈဝႃႈ ႁဵတ်းပၼ်ၽွၼ်းလီတွၼ်ႈတႃႇ ၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၶႃႈ။ ဢၼ်ၸဝ်ႈၵဝ်ႇဢမ်ႇယူႇၼိူဝ်ၵၢၼ်ႇၼိူဝ်ၵျွင်းလႆႈသေတႃႉၼႆၵေႃႈ ၸဝ်ႈၵဝ်ႇသမ်ႉၶႂ်ႈႁဵတ်းၵေႃႉသိုၵ်းၵေႃႉႁၢၼ် ဢၼ်ယိပ်းၵွင်ႈယိပ်းၵၢင်ႇသေလႄႈ ၶတ်းၸႂ် ၶၢမ်ႇတုၵ်ႉၶၢမ်ႇယၢပ်ႇ တေႃႇထိုင်ဝၼ်းမိူဝ်ႈၼႆႉၼၼ်ႉၵေႃႈ ဢၼ်ၼၼ်ႉၵေႃႈပဵၼ်ၵၢၼ်ႁၵ်ႉတႃႇၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၶႃႈ။ ဢၼ်ပဵၼ်ၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ ယူႇၼႂ်းမိူင်းဢမ်ႇဝႃႈ ယူႇၼႂ်းၼွၵ်ႈမိူင်းဢမ်ႇဝႃႈ ဢၼ်မီးလွင်ႈပွင်ႇၸႂ်သေလႄႈ ၸွႆႈထႅမ်ၵၼ်ၼင်ႇဢၼ်ပွင်ပဵၼ်လႆႈ ဢမ်ႇဝႃႈပၢႆးပိင်ႇၺႃႇ ဢမ်ႇဝႃႈၵၢၼ်တႃႇၸွႆႈထႅမ် ၵူႈလၢႆးၵူႈပၢႆးၼၼ်ႉၼႆႉ ဢၼ်ၼႆႉၵေႃႈပဵၼ်ၵူၼ်းႁၵ်ႉၸိူဝ်ႉၶိူဝ်းဝၢၼ်ႈမိူင်း ဢၼ်ၼႆႉၵေႃႈပဵၼ်ၵူၼ်းပူၵ်းပွင်လွင်ႈၼိုင်ႈၶႃႈ။ ပေႃးၸဝ်ႈၵဝ်ႇယင်းၶႂ်ႈပူၵ်းပွင်ယူႇ ပေႃးၸဝ်ႈၵဝ်ႇယင်းၶႂ်ႈႁဵတ်းယူႇ ႁဵတ်းလႆႈၵူႈလွင်ႈ ႁဵတ်းလႆႈၵူႈလၢႆးၶႃႈ ဝႃႈၼၼ်ၼႃႇ။ ဢၼ်ၸဝ်ႈၵဝ်ႇမေႃလိၵ်ႈတႆးသေ တႅမ်ႈလိၵ်ႈတႆးၵေႃႈပဵၼ် ၵၢၼ်ပူၵ်းပွင်လိၵ်ႈလၢႆးႁဝ်းၶႃႈ။ ဢၼ်ၸဝ်ႈၵဝ်ႇမေႃၵႂၢမ်းတႆးသေလႄႈ ၶိုၼ်းသိုပ်ႇ ဢဝ်ၵႂၢမ်းတႆးၸဝ်ႈၵဝ်ႇၼၼ်ႉ ၶိုၼ်းသွၼ်ပၼ်လုၵ်ႈပၼ်လၢင်းၸဝ်ႈၵဝ်ႇၼၼ်ႉၵေႃႈ ဢၼ်ၼႆႉၵေႃႈပဵၼ်ၵူၼ်းသိုပ်ႇၸိူဝ်ႉၶိူဝ်းတႆးႁဝ်းၶိုၼ်းၶႃႈ။ ၵမ်းၼႆႉႁဝ်းပဵၼ် ပေႃႈတႆး ပေႃႈမၼ်းမႄႈမၼ်းတႄႉ မေႃၵႂၢမ်းတႆးဢိူဝ်ႈ။ လုၵ်ႈႁဝ်းဢမ်ႇမေႃၵႂၢမ်းတႆး ၵမ်းၼႆႉထိုင်တီႈ ႁဝ်းၵႂႃႇၺႃးၽူႈယႂ်ႇၵူၼ်းလူင် ၽူႈမီးတၢင်းႁူႉ တၢင်ႇတီႈတၢင်ႇတၢင်း မႃးလႄႇႁိူၼ်းႁဝ်းဢႃႈ မႃးလႄႇတီႈယူႇတၼ်းသဝ်းႁဝ်းၼႆႉ လုၵ်ႈသူၼၼ်ႉ ၸွင်ႇႁူႉၵႂၢမ်းတႆးၼႆ မၼ်းဢမ်ႇႁူႉၶႃႈၼႆ ၸွင်ႇယၢပ်ႇဢဝ်ၶႃႈ။ ယၢပ်ႇသေဢမ်ႇၵႃးၼႆ လီဢၢႆထႅင်ႈဢႃႈ။ လွင်ႈလီဢၢႆၼၼ်ႉ လုၵ်ႈဢွၼ်ႇၼႆႉ ဢမ်ႇလီဢၢႆၶႃႈ။ ၶဝ်ၵေႃႈဢမ်ႇႁူႉၶႃႈၼႃႇ ၵႂၢမ်းတႆး ပိူၼ်ႈဢုပ်ႇၵၼ် ပိူၼ်ႈဝႃႈၵၼ်ၵေႃႈ ဢမ်ႇလီဢၢႆၶႃႈ။ ၵူၺ်းၵႃႈ ဢၼ်ပဵၼ်ပေႃႈမႄႈမၼ်း မေႃလိၵ်ႈတႆး မေႃၵႂၢမ်းတႆးသေလႄႈ ဢမ်ႇသွၼ်ပၼ်လုၵ်ႈလၢင်းၼၼ်ႉၼႃႇ ပေႃႈမႄႈၼၼ်ႉၵေႃႈ ၶိုၼ်းယႂ်ႇပိူၼ်ႈၵမ်းၼႆႉ ပိူၼ်ႈၵေႃႈဢမ်ႇႁတ်းတၵ်ႉဝႃႈ ပေႃႈမႄႈ ပႃးလူၺ်ႈပေႃႈမႄႈ ပိူၼ်ႈဢမ်ႇႁတ်းဝႃႈၶႃႈၼႃႇ။ ပေႃးမီးၶူးသွၼ်တႆး မေႃသွၼ်တႆးၵေႃႈ လီသွၼ်ပၼ် ႁႂ်ႈလုၵ်ႈၶဝ်မေႃၵႂၢမ်းတႆး လီႁူႉလိၵ်ႈတႆးဢဝ်ၼႆ ၶဝ်တေဝႃႈၸိူင်ႉၼႆၶႃႈၼေႃႈ။ ၵူၼ်းမီးတၢင်းႁူႉ ၵူၼ်းမီးပိင်ႇၺႃႇၼႆႉ ပိူၼ်ႈဢမ်ႇလၢတ်ႈသိုဝ်ႈၼႃႈၶႃႈ။ ပိူၼ်ႈဢမ်ႇလၢတ်ႈသိုဝ်ႈမိူၼ်ႁဝ်း ၵူၼ်းဢၼ်မီးတၢင်းႁူႉၼႆႉၶႃႈ။ ပိူၼ်ႈတေလၢတ်ႈၵူတ်ႉသႂ်ႇဢဝ်။ ယွၼ်ႉၼႆလႄႈ လွင်ႈဢၼ်ဝႃႈလီဢၢႆဝႃႈၼၼ်တႄႉ ပေႃးႁဝ်းၶႃႈတေသေၼႄပိူၼ်ႈၼႆၵေႃႈ ပေႃးဝႃႈႁဝ်းၶႃႈယင်းဢမ်ႇပူၵ်းပွင်ၼႂ်းၼႃႈႁိူၼ်းႁဝ်း တဵမ်ထူၼ်ႈၼႆၵေႃႈ မၼ်းလီဢၢႆပိူၼ်ႈၶႃႈၼေႃႈ။ ပိူၼ်ႈတေဝႃႈ တွၼ်ႈတႃႇတႄႉ မႃးလၢႆႉသူတ်ႉဝႃႈ ႁႂ်ႈပိူၼ်ႈဢၢၼ်ႇလိၵ်ႈတႆး လၢတ်ႈၵႂၢမ်းတႆးဝႃႈတႃႇသေႇ ဢမ်ႇလိူဝ်လုၵ်ႈယင်းမေႃလိၵ်ႈတႆးၼႃႇ လုၵ်ႈယင်းမေႃၵႂၢမ်းတႆးၼႃႇၼႆ ၶႃႈၵေႃႉၼိုင်ႈလီဢၢႆပိူၼ်ႈၼႃႇဝႃႈ။ လၢတ်ႈၵႂႃႇၸိူင်ႉၼႆၵေႃႈ ပဵၼ်တီႈဢၼ်လီဢၢႆပိူၼ်ႈတင်းမူတ်းဢႃႈ။ ၶႃႈဢမ်ႇၶႂ်ႈႁႂ်ႈမၼ်းပဵၼ်ၸိူင်ႉၼၼ် ၶႃႈၵေႃႈႁႂ်ႈလုၵ်ႈၶႃႈမေႃလိၵ်ႈတႆးၶႃႈ မိူဝ်ႈလဵဝ်။ လွင်ႈၵႂၢမ်းတႆးၵေႃႈ ပေႃးမႃးထိုင်ၼႂ်းႁွင်ႈၼႆႉ ၶႃႈလၢတ်ႈၵႂၢမ်းတႆးတေႃႇလုၵ်ႈၵႃႈတႃႇသေႇ။ ပေႃးၵႂႃႇတၢင်းၼွၵ်ႈၼႆႉ ၶႂ်ႈၵႂႃႇလၢတ်ႈၵႂၢမ်းၽၢႆႇဢင်းၵိတ်ႉၵေႃႈ ၽၢႆႇထႆးၵေႃႈ ၽၢႆႇၶႄႇၵေႃႈၶဝ်။ ၵူၺ်းၵႃႈ ပေႃးမႃးၼႂ်းႁွင်ႈႁဝ်းၼၼ်ႉတႄႉ တီႈယူႇတၼ်းသဝ်း ၼႂ်းႁွင်ႈၼွၼ်းႁဝ်းၼၼ်ႉတႄႉ ပေႃႈၵေႃႈပဵၼ်တႆး မႄႈၵေႃႈပဵၼ်တႆး ႁဝ်းလူဝ်ႇလၢတ်ႈၵႂၢမ်းတႆးတေႃႇၵၼ်ၶႃႈ။ သင်ၸိူဝ်ႉပေႃႈႁဝ်းပဵၼ်ထႆး မႄႈပဵၼ်တႆးတႄႉ ႁႂ်ႈၵႂၢမ်းထႆးတေႃႇၵၼ်ၵေႃႈ လႆႈဝႃႈပဵၼ် ၵႃႈလႆႈဢဝ်ၵႂၢမ်းထႆးပဵၼ်ၵႂၢမ်းၵၢင်ၵေႃႈ ဝႃႈထႅင်ႈၵမ်းၵၼ်ၼေႃႈ။ ယွၼ်ႉၼႆ ဢၼ်တီႈႁဝ်းၶႃႈ ႁၼ်မႃး ယိၼ်းမႃးၼႆႉ ဢမ်ႇၸႂ်ႈဝႃႈ AA ယဝ်ႉၶႃႈၼေႃႈ ၼမ်ၼႃႇ။ ဢေႃႈၶႃႈ ပီႈဢူဝ်းၶဝ် မီးတၢင်းႁၼ်ထိုင်ၸိူင်ႉ တႅမ်ႈတၢင်ႇပၼ်ၼင်ႇထိုင်မႃးၵၼ်ၼေႃႈ။ မိူဝ်ႈၼႆႉ ဢၢင်ႈၵႂႃႇၵၢၼ်တၢင်းဝၢင်းသႅၼ်ၵေႃႈ ၼမ်ႉထူမ်ႈၶႃႈ ၼမ်ႉၽူၼ်တူၵ်းႁႅင်းၼႃႇၶႃႈ မိူဝ်ႈၼႆႉ။ ၶႃႈတေမႃးလၢတ်ႈထႅင်ႈဢၼ်ၼိုင်ႈၶႃႈၼေႃႈ။ မိူဝ်ႈၽွင်းၵဝ်ဢမ်ႇသိူဝ်းဝႃႈ ၼမ်ႉၸႂ်ၸိူဝ်းသူပဵၼ်ႁိုဝ်ၽွင်ႈ လွင်ႈၼႆႉ ၶႂ်ႈထၢမ်ယူႇၼႆၶႃႈ။ မၢင်ပွၵ်ႈမၢင်လႂ် မိူဝ်ႈၽွင်းႁဝ်းၶႃႈဢမ်ႇသိူဝ်းၸႂ် မီးလွင်ႈဢမ်ႇသႃႇၸႂ်လႄႈ မီးလွင်ႈၶီမွင် ၵူႈလွင်ႈၵူႈလၢႆးၼၼ်ႉၼႆႉ ၼမ်ႉၸႂ် ၵူၼ်းၵမ်ႈၽွင်ႈ တေမိူၼ်ႁိုဝ်လၢႆမူၼ်းၶႃႈၼေႃႈ။ ၶႃႈႁၼ်ထိုင်ဝႃႈ ဢၼ်ပိူၼ်ႈႁၵ်ႉႁဝ်းတႄႉၵေႃႈ ပိူၼ်ႈတေထၢမ်လွင်ႈယူႇလီၵိၼ်ဝၢၼ် ဝႆႉၸႂ်လီလီ ပိူၼ်ႈတေဝွၼ်းႁႅင်းၸႂ်ႁဝ်းၶႃႈၼေႃႈ။ ၸိူဝ်းဢၼ်ပိူၼ်ႈၸင်းႁဝ်းတႄႉဝႃႈ ပေႇႁိၼ်းလႄႈ ၼႆၶႃႈၼေႃႈ။ လီယဝ်ႉ ၼႆၶႃႈၼေႃႈ။ ၶီမွင်မွင် ဢမ်ႇသိူဝ်းဝႃႈၼၼ် မၼ်းပဵၼ်ၼၼ်ၼႃႇ မၼ်းပဵၼ်ၼႆၼႃႇၼႆ ပိူၼ်ႈတေဝႃႈၸိူင်ႉၼႆၶႃႈၼေႃႈ။ ပေႃးယူႇၼႂ်းထႃႇၼၵူၼ်းဢၼ်ၸင်းႁဝ်းသေလႄႈ တူၺ်းႁဝ်းၼၼ်ႉၵေႃႈ ပိူၼ်ႈမီးတၢင်းဢီးလူသေဢိတ်းၶႃႈ။ ႁဝ်းၶီႁဝ်းမွင်ထၢၼ်ႇလႂ်ၵေႃႈ ယိင်ႈၶႅၼ်းမႅၼ်ႈၸႂ်ၵေႃႈ ၵႃႈၼၼ်ႉၶႃႈၼေႃႈ။ ပိူၼ်ႈတေဝႃႈပေႇႁိၼ်းၼႆၶႃႈၼေႃႈ။ ၸိူဝ်းဢၼ်ပိူၼ်ႈႁၵ်ႉႁဝ်းၼၼ်ႉတႄႉ ပိူၼ်ႈတေဝႃႈ ပၼ်ႁႅင်းၸႂ်လႂ်ၵေႃႈ ပိူၼ်ႈတေပၼ်ၶႃႈၼေႃႈ။ ပၼ်ႁႅင်းငိုၼ်းလႂ်ၵေႃႈ ပိူၼ်ႈတေပၼ်ၶႃႈ။ ပၼ်ႁႅင်းၶဝ်ႈၼမ်ႉတၢင်းၵိၼ်လႂ်ၵေႃႈ ပိူၼ်ႈတေပၼ်ၶႃႈ။ ပၼ်ႁႅင်းၶူဝ်းၼုင်ႈတၢင်းဝႆၵေႃႈ ပိူၼ်ႈတေပၼ်ၶႃႈၼေႃႈ။ ၸိူဝ်းဢၼ်ပိူၼ်ႈႁၵ်ႉႁဝ်းၼၼ်ႉ ပိူၼ်ႈတေပဵၼ်ၸိူင်ႉၼႆ။ ၶႃႈတႅမ်ႈဝႆႉဢၼ်ၼိုင်ႈဢၼ်ၼေႃႈ၊ ဢၼ်ႁဝ်းၶႃႈၵႆႉလႆႈလၢတ်ႈဝႃႈ တေႁဵတ်းၼၼ် တေႁဵတ်းၼႆၶႃႈၼႃႇ၊ သမ်ႉဢမ်ႇႁဵတ်း ပေႉလီဢၢႆၵႂၢမ်းလၢတ်ႈၼႆ။ ၵူၼ်းႁဝ်းၶႃႈ မၢင်ၵေႃႉမၢင်ၵူၼ်းၼႆႉ ပႆႇမီးပေႃးလၢတ်ႈဝႆႉၶႃႈၼေႃႈ။ ၵေႃႈတေႁဵတ်းၼၼ်ၼႆ ၵေႃႈတေႁဵတ်းၼႆ၊ ထႅင်ႈဢိတ်းၼႆႉ တေသိုဝ်ႉလူတ်ႉဢႃႉ၊ ထႅင်ႈဢိတ်းၼႆႉ တေသိုဝ်ႉၵႃး၊ ထႅင်ႈဢိတ်းၼႆႉ တေႁဵတ်းၶိုၼ်းၼၼ်ႉၶႃႈၼေႃႈ။ မၢင်ၵေႃႉလၢတ်ႈဝႆႉၶႃႈ။ လၢတ်ႈဝႆႉသေလႄႈ ဢမ်ႇပဵၼ်ႁဵတ်းၼႆႉ ဢမ်ႇလီဢၢႆပိူၼ်ႈၼႃႇၶႃႈ၊ လီဢၢႆၼႃႇၶႃႈ ၵႂၢမ်းလၢတ်ႈ။ ဢၼ်ႁဝ်းဝႃႈ ဢၼ်ႁဝ်းသမ်ႉဝႃႈသင်သေလႄႈ ႁဝ်းမီးမႃးသေလႄႈ ႁဵတ်းၵႂႃႇ၊ ႁဝ်းမီးမႃးသေလႄႈ သိုဝ်ႉၵႂႃႇၼၼ်ႉ ဢၼ်ၼႆႉ ႁဝ်းၶႃႈဢမ်ႇလီဢၢႆၽႂ်ၶႃႈ။ ဢမ်ႇမီးၵေႃႈ ၶႃႈယူႇၵႂႃႇ ၸိူင်ႉၼင်ႇဢၼ်ၵူၼ်းဢမ်ႇမီးၼၼ်ႉၵေႃႈ ဢမ်ႇလီဢၢႆၽႂ်ၶႃႈ။ ႁဝ်းၶႃႈၵေႃႈ ဢမ်ႇလႆႈလၢတ်ႈဢွၵ်ႇၼႃႇ၊ ၵဝ်တေသိုဝ်ႉၵႃးဢိူဝ်ႈၼႆ ႁဝ်းၵေႃႈဢမ်ႇလၢတ်ႈဢွၵ်ႇ။ သင်ၸိူဝ်ႉႁဝ်းမီးငိုၼ်းၼႆ ႁဝ်းဢမ်ႇလၢတ်ႈဢွၵ်ႇသေတႃႉ သိုဝ်ႉလႆႈၶႃႈ။ ၵဝ်တေႁဵတ်းႁိူၼ်းဢိူဝ်ႈၼႆ ပေႃးႁဝ်းမီးငိုၼ်း ႁဝ်းဢမ်ႇလၢတ်ႈဢွၵ်ႇသေ ႁဵတ်းၵေႃႈလႆႈၶႃႈ။ မၢင်လွင်ႈမၢင်လၢႆးၼႆႉ ယႃႇပေလၢတ်ႈဝႆႉ ၸင်ႇၵွႆႈႁဵတ်းၶႃႈၼေႃႈ၊ မၼ်းလီဢၢႆပိူၼ်ႈ။ လၢတ်ႈဝႆႉသေလႄႈ ဢမ်ႇပဵၼ်ႁဵတ်းၼၼ်ႉ လီဢၢႆပိူၼ်ႈ။ သင်ၸိူဝ်ႉလၢတ်ႈဝႆႉသေလႄႈ ႁဵတ်းလႆႈ ပဵၼ်လႆႈတႄႉတႄႉ ဢမ်ႇလီဢၢႆၽႂ်ၶႃႈ။ ၵမ်းၼႆႉ ၵဝ်တေဢဝ်ဢီႇၼၼ်ႉဢိူဝ်ႈ ၵဝ်တေဢဝ်ဢီႇၼႆႉၶႃႈၼေႃႈ။ မၢင်ၵေႃႉမၢင်ၵူၼ်း ဢၵျွင်းပိူၼ်ႈႁၵ်ႉမၼ်း ဢမ်ႇႁၵ်ႉမၼ်းတႄႉ မၢင်ၵေႃႉပိူၼ်ႈလိူမ်ႈပိူၼ်ႈၵဝ်းဝႆႉၶႃႈၼေႃႈ။ မၼ်းပေႃးဝႃႈပိူၼ်ႈၽၢဝ်ႇဝႆႉဝႃႈ ၵဝ်တေမိူဝ်းထၢမ်ဢီႇၼၼ်ႉဢီႇၼႃႇ ဢၵျွင်းဝႃႈပိူၼ်ႈပေႃးဝႆႉၸူႉတၢင်ႇၵေႃႉ ပိူၼ်ႈပေႃးဝႆႉၸူႉဢၼ်ၵျႃႉလိူဝ်ႁဝ်း ဢၼ်ၶႅၼ်ႇလိူဝ်ႁဝ်း ဢၼ်မၢၵ်ႈမီးလိူဝ်ႁဝ်း ႁဝ်းယင်းဢမ်ႇႁူႉၶႃႈၼေႃႈ။ ႁဝ်းဝႃႈႁဝ်းတေပဵၼ်ၸူႉၵဝ်ဢိူဝ်ႈ ပဵၼ်ဢၼ်ပဵၼ်မေးၵဝ်ၼႆ ၵမ်းလိုၼ်းမႃးၵေႃႈ ၺႃးပိူၼ်ႈယွၵ်ႇလႅၼ်ၵူၺ်း ဢမ်ႇဝႃႈၽူႈယိင်းၵူၼ်းၸၢႆးၶႃႈၼေႃႈ။ ၸိူဝ်းၼႆႉ မၼ်းမီးတႄႉၶႃႈ။ ဢၼ်လၢတ်ႈဝႆႉၶႃႈၼေႃႈ၊ လၢတ်ႈဝႃႈတေႁဵတ်းၼၼ်ႁဵတ်းၼႆ။ ၵမ်းၼႆႉ ဢၼ်ပဵၼ်တပ်ႉသိုၵ်းၼႂ်းမိူင်းႁဝ်းၶႃႈၼေႃႈ၊ လၢတ်ႈဝႆႉသေလႄႈ ဢမ်ႇတေႁဵတ်းၶႃႈၼေႃႈ၊ သမ်ႉဢမ်ႇႁဵတ်း ပေႉလီဢၢႆ ၵႂၢမ်းလၢတ်ႈၼၼ်ႉၼေႃႈ။ သိုၵ်းၼႂ်းမိူင်းႁဝ်းၶႃႈၼၼ်ႉၼႃႇ တေႁဵတ်းတွၼ်ႈတႃႇဝၢၼ်ႈမိူင်းၸိူဝ်ႉၶိူဝ်းႁဝ်းၼႆ တေႃႇထိုင်ဝၼ်းမိူဝ်ႈၼႆႉ ၸွင်ႇၶဝ်သမ်ႉႁဵတ်းတႄႉတႄႉၶႃႈ။ ထၢမ်တူၺ်းၶိုၼ်းၶႃႈလႃႈ ၵူႈမူႇၵူႈၸုမ်းၼႆႉ ၵႂႃႇထၢမ်တူၺ်းၸုမ်းလႂ်ၵေႃႈဝႃႈ တေႁဵတ်းတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း တႃႇၵႅတ်ႇၶႄ တႃႇၵူႈၸၢဝ်းၶိူဝ်း တႃႇဝၢၼ်ႈတႃႇမိူင်းႁဝ်းၶႃႈ တင်းသဵင်ႈၼႆၶႃႈ။ ပေႃးယင်းတိုၵ်ႉဝႃႈ တေႁဵတ်းယူႇလႄႈ တေႁဵတ်းၼၼ် တေႁဵတ်းၼႆလႄႈ တိုၵ်ႉဝႃႈ မူႇၵဝ်ၸုမ်းမႂ်းတႄႉ တေႁဵတ်းႁိုဝ်ၸႂ်တႃႇဝၢၼ်ႈတႃႇမိူင်းၶႃႈလႃႇ။ ပေႃးပဵၼ်မူႇၵဝ်ၸုမ်းမႂ်းၵေႃႈ ပဵၼ်တႃႇမူႇၵဝ်ၸုမ်းမႂ်းဝႆႉၶႃႈ။ ဢၼ်ၶႃႈလၢတ်ႈၼႆႉ ၶႃႈႁဝ်းလၢတ်ႈဢွၵ်ႇတဵမ်ဢႃႈ။ ထိုင်ၶၢဝ်းယၢမ်း မႃးၼင်ႈၵၼ်တိုၵ်းၵၼ်၊ ထိုင်ၶၢဝ်းယၢမ်းဝၢၼ်ႈမိူင်း မႃးၼင်ႈၵၼ် ၽဵဝ်ႈၵၼ်ၶိုၼ်းၼၼ်ႉၼႆႉ တႆးႁဝ်းယင်းပႆႇၽွမ်ႉၵၼ်ၼႆတႄႉ ဢမ်ႇၸၢင်ႈႁဵတ်းႁိုဝ်ၶႃႈ၊ ဢမ်ႇၸၢင်ႈႁဵတ်းၽွမ်ႉၵၼ်လႄႈ။ မိူဝ်ႈၼၼ်ႉတႄႉ ႁႅင်းမၢၼ်ႈၵေႃႈတိုၵ်ႉယႂ်ႇ၊ တႃႇႁဝ်းၶႃႈတေမႃးၽွမ်ႉၵၼ် ႁႅင်းသမ်ႉလဵၵ်ႉ၊ တေၵၼ်လႆႈလၵ်ႉလွမ်ၽွမ်ႉၵၼ်ဢဝ်ၵူၺ်းဢေႃႈ ၼႆၵေႃႈ ၸႂ်ႈယူႇၶႃႈၼေႃႈ ဝၼ်းမိူဝ်ႈၼၼ်ႉ။ ဝၼ်းမိူဝ်ႈၼႆႉတႄႉ ဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ သင်ဝႃႈ ၵူႈၸၢဝ်းၶိူဝ်းၼႂ်းမိူင်းတႆး ၽွမ်ႉၵၼ်တႄႉ ဢမ်ႇတၢပ်ႈလူဝ်ႇလႆႈတိုၵ်းဢဝ် တူၵ်းလူင်း လူဝ်ႇလႆႈတူၵ်းလူင်းၵၼ် ဢုပ်ႇဢူဝ်း လွင်ႈလႆႈၸႂ်ၵၼ်ၵူၺ်းၶႃႈ။ ပေႃးလႆႈၸႂ်ၵၼ်တႄႉ မၢၼ်ႈၶႂ်ႈယူႇမိူင်းတႆး တဵမ်ဝၢၼ်ႈတဵမ်မိူင်းၵေႃႈ ဢမ်ႇလႆႈၵူဝ်ၶႃႈ။ မၢၼ်ႈဢွၵ်ႇမိူင်းတႆးၵႂႃႇဢေႃႈ ၼႆၵေႃႈ ဢမ်ႇလႆႈၵူဝ်ၶႃႈ။ ဢမ်ႇလႆႈၵူဝ် ႁႅင်းဢမ်ႇလႆႈၵူဝ်၊ ႁႅင်းသိုၵ်းမၼ်းၼမ်ၼႃႇၶႃႈလူး။ ႁႅင်းသိုၵ်းဝႃႉၵေႃႈဢမ်ႇဢေႇ၊ ႁႅင်းသိုၵ်းတႆးၵေႃႈဢမ်ႇဢေႇ။ ပေႃးမႃးႁူမ်ႈၵၼ် ဢမ်ႇဢေႇၶႃႈ။ ႁႅင်းသိုၵ်းပလွင်ၵေႃႈဢမ်ႇဢေႇၶႃႈ၊ ႁႅင်းသိုၵ်းပဢူဝ်းၵေႃႈဢမ်ႇဢေႇၶႃႈ။ ၵူႈၸၢဝ်းၶိူဝ်းၼႂ်းမိူင်းတႆးၼႆႉ သင်မႃးႁူမ်ႈၵၼ်ႁိုဝ်ၵေႃႈ ၶႃႈဝႃႈ ၼမ်သေမၢၼ်ႈၶႃႈ ဝၼ်းမိူဝ်ႈၼႆႉ။ ၵမ်းၼႆႉ ႁဝ်းၶႃႈဢမ်ႇႁူမ်ႈၵၼ်လႆႈသေလႄႈ သိုၵ်းၵူႈၸၢဝ်းၶိူဝ်းသမ်ႉ မီးယူႇသိုၵ်းၽႂ်သိုၵ်းမၼ်း၊ မၢၼ်ႈၵေႃႈၸွင်ႇၵူဝ်ၶႃႈ၊ မၢၼ်ႈၵေႃႈဢမ်ႇလႆႈၵူဝ်ၶႃႈ။ မၢၼ်ႈၵေႃႈဢမ်ႇလႆႈၵူဝ်။ ႁႅင်းဢမ်ႇလႆႈၵူဝ်ၼႆ ယွၼ်ႉပိူဝ်ႈဝႃႈ မီးသိုၵ်းၼမ်ၵေႃႈ ႁဵတ်းႁႂ်ႈၶဝ်ဢၼ်ၽိတ်းၵၼ်ၼႆၵေႃႈ မၼ်းႁဵတ်းလႆႈၶႃႈ။ ႁဵတ်းႁႂ်ႈၶဝ်ယိုဝ်းၵၼ်ၶိုၼ်းၼႆၵေႃႈ ယိုဝ်းၵၼ်လႆႈတႄႉၶႃႈ။ ၽႂ်တေၵူဝ်ၶႃႈ။ လွင်ႈၸိုဝ်ႈလႄႈ ဢမ်ႇၸႂ်ႈၶႃႈထတ်းသၢင်ၼႆၼႆႉ ဝူၼ်ႉတူၺ်းဢဝ်ၶႃႈၼေႃႈ။ ၵူႈမူႇၵူႈၸုမ်း ၵူႈၸၢဝ်းၶိူဝ်းၼႂ်းမိူင်းႁဝ်း ဝႆႉပၼ်သိုၵ်းပဢူဝ်း တိုၵ်းဢဝ်တႃႇဝၢၼ်ႈမိူင်း ၵတ်းယဵၼ်တင်းသဵင်ႈၼႆၵေႃႈ ဢမ်ႇပဵၼ်လႆႈ။ ဝႆႉပၼ်တႆး တိုၵ်းဢဝ်တႃႇဝၢၼ်ႈမိူင်း ၵတ်းယဵၼ်လႆႈၼႆၵေႃႈ ဢမ်ႇပဵၼ်တင်းသဵင်ႈ ဢမ်ႇပဵၼ်လႆႈၶႃႈ။ ႁဵတ်းလႄႈ ဢမ်ႇပဵၼ်လႆႈၼႆ ပေႃးႁဝ်းၶႃႈဢမ်ႇၽွမ်ႉၵၼ် တေႁဵတ်းပဵၼ်လႆႈၶႃႈလႃႇ။ ႁဝ်းၼင်ႇၵၼ် ၵူႈၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈ ယင်းၶိုၼ်းတိုၵ်းၵၼ်ယိုဝ်းၵၼ်၊ ႁဝ်းတေႁဵတ်းတၼ်းၵႂႃႇယိုဝ်းၽူႈၶဵၼ်ႁဝ်းၶႃႈလႃႇ။ ပေႃးဢမ်ႇတၼ်းယိုဝ်းၽူႈၶဵၼ်ၼႆၵေႃႈ ပေႃးႁဝ်းၼင်ႇၵၼ်ပတ်ႉၵၼ်ၼႆၵေႃႈ ၽူႈၶဵၼ်ၼၼ်ႉတႄႉ ၶႂ်ႈလႆႈပႃတူဝ်လႂ်ၼႆၵေႃႈ ပိူၼ်ႈတိုၼ်းငုမ်းဢဝ်ငၢႆႈငၢႆႈၵၼ် ၼႂ်းၼမ်ႉၶုၼ်ႇၵၼ်ၼေႃႈ။ ပိူၼ်ႈငုမ်းပႃၸွမ်းၼမ်ႉၶုၼ်ႇ ပေႃးၼမ်ႉၶုၼ်ႇၼႆႉ ပႃလူင်မီးတီႈလႂ် မၼ်းၵႂႃႇၽုတ်းတီႈလႂ် ၵႂႃႇၵုၼ်းတီႈလႂ်ၼႆ မၼ်းဢဝ်ငၢႆႈၶႃႈ။ ယွၼ်ႉပိူဝ်ႈဝႃႈ မၼ်းၶုၼ်ႇဢဝ်ၵၼ်။ ပႃလူင်တူဝ်ယႂ်ႇထၢၼ်ႇလႂ်ၵေႃႈ မၼ်းဢမ်ႇႁၼ်ႁူဝ်တႃ ၼမ်ႉၶုၼ်ႇမူတ်းယဝ်ႉၶႃႈၼေႃႈ။ မိူၼ်ၼင်ႇဢၼ်ၼႂ်းမိူင်းတႆးႁဝ်းၶႃႈ ပဵၼ်ယူႇဝၼ်းမိူဝ်ႈၼႆႉ မိူၼ်ၼင်ႇၼမ်ႉၶုၼ်ႇႁဝ်းၶႃႈ။ ပေႃးၼမ်ႉၶုၼ်ႇႁဵတ်းၼႆ ၵူၼ်းမီးတၢင်းႁူႉ ၵူၼ်းမီးပိၺ်ႇၺႃႇ ၵူၼ်းမီးၼမ်ႉၵတ်ႉတၢင်းၶႅၼ်ႇ ပိူၼ်ႈယိုဝ်းပႅတ်ႈ ပိူၼ်ႈတွႆႇပႅတ်ႈ ပိူၼ်ႈႁႅမ်ပႅတ်ႈ ဢမ်ႇၸၢင်ႈဝႃႈၼႄးမူႇၼၼ်ႉၸုမ်းၼႆႉၶႃႈ ဢမ်ႇၸၢင်ႈၼႄးၽႂ်ဢေႃႈ။ ပဵၼ်မူႇလႂ်ၸုမ်းလႂ်ဢမ်ႇႁူႉ။ ၵဝ်ၼိုင်ႈၶူဝ်းပွမ် မႂ်းၼိုင်ႈၶူဝ်းပွမ် ဢဝ်ၵေႃႈလႆႈၶႃႈ။ ၶူဝ်းၼႆႉ ဢဝ်သႂ်ႇပၼ်ၸုမ်းလႂ်ၵေႃႈလႆႈ။ ၶူဝ်းလၢႆး ဝၼ်းၼၼ်ႉၵေႃႈ ၸုမ်းၶူဝ်းၶဵဝ်ၼုင်ႈၵေႃႈလႆႈ၊ ၶူဝ်းၶဵဝ် ၸုမ်းၶူဝ်းလၢႆးၼုင်ႈၵေႃႈလႆႈၶႃႈ။ ၶူဝ်းပဢူဝ်းၼႆႉၵေႃႈ ၸုမ်းလႂ်ၼုင်ႈၵေႃႈလႆႈမူတ်းၶႃႈ။ ၶူဝ်းဝႃႉၵေႃႈၼၼ်ၶႃႈၼေႃႈ၊ ၸုမ်းလႂ်ၼုင်ႈလႆႈမူတ်း၊ ၵူၼ်းၵေႃႉလႂ်ၼုင်ႈၵေႃႈလႆႈမူတ်းဢႃႈ။ ၵၢပ်ႈဝၢၼ်ႈပၢၼ်မိူင်းမိူဝ်ႈလဵဝ်ၼႆႉ ဢၼ်ပိူၼ်ႈႁဵတ်းႁႂ်ႈမၼ်းမိူၼ်ၵၼ်ၼႆႉ ပိူၼ်ႈႁဵတ်းငၢႆႈၼႃႇ။ မၼ်းၸိုဝ်ႈလွင်ႈယၢပ်ႇၶႃႈ။ ယွၼ်ႉၼႆလႄႈ တႃႇတေႁဵတ်းႁႂ်ႈႁၼ်ၽိတ်းၼိူဝ်ၵၼ်ၼၼ်ႉၼႆႉ ပိူၼ်ႈတေဢဝ်ငဝ်းလၢႆး တိုဝ်ႉတၢင်းဝႃႈ ၶၢဝ်းယၢမ်းၼမ်ႉၶုၼ်ႇၼၼ်ႉၶႃႈၼေႃႈ။ ပေႃးတႆးႁဝ်းၶႃႈၼင်ႇၵၼ်ၽိတ်းၵၼ်ၼႆ ၼင်ႇႁိုဝ်တေၽိတ်းၵၼ်တိၵ်းတိၵ်းၼႆၵေႃႈ ဢၼ်ပိူၼ်ႈႁဵတ်းပဵၼ်လႆႈ ႁဵတ်းၵူႈလၢႆး ႁဵတ်းၵူႈပၢႆးၶႃႈ။ ပိူၼ်ႈတႅမ်ႈလိၵ်ႈတႆးလူင်းမႃးသေလႄႈ သႄႉၽၢႆႇႁွင်ႇၼႆၵေႃႈမီး၊ ပိူၼ်ႈတႅမ်ႈလိၵ်ႈတႆးမႃးသေလႄႈ သႄႉၽၢႆႇၸၢၼ်းၵေႃႈမီး။ ၼႂ်းၼႃႈၽဵတ်ႉၶဝ်ၼၼ်ႉ ဢမ်ႇႁူႉပဵၼ်ၵေႃႉလႂ် ဢမ်ႇႁူႉပဵၼ်ၽႂ် တေႃႈတေႁူႉၸၵ်းဝႃႈ ၸိုဝ်ႈၽဵတ်ႉပဵၼ်ဢၼ်ၼၼ်ႉၼႃႇဝႆႉ ဢမ်ႇၸႂ်ႈၶႃႈ။ ပေႃးႁဝ်းပဵၼ်ၵူၼ်းမိူင်းၼႆ ႁဝ်းသမ်ႉ ဢမ်ႇထတ်းသၢင်တၼ်းၶိုတ်းၼႆ ႁဝ်းသမ်ႉၵႂႃႇၶွမ်ႇမႅၼ်ႉလႃႇၸွမ်းၶဝ် ၵႂႃႇဝႃႈၸွမ်းၶဝ်ၼႆ မႅၼ်ႈၸႂ်ၶဝ်တီႈၶႃႈၼၼ်ႉ ၶဝ်တႄႉမီးတိုဝ်ႉတၢင်း လႆႈၵိၼ်ယွတ်ႈလႆႈထႅင်ႈၶႃႈ။ တႆးဢမ်ႇထုၵ်ႇမႅၼ်ႈၵၼ်ၼေႃႈ ပိူၼ်ႈႁဵတ်းၶလိပ်ႉဝီႇတီႇဢူဝ်ႇ တၢင်ႇၶိုၼ်ႈမႃးတီႈၼႆႈၵေႃႈ မီးၵူၼ်းတူၺ်းဢၢၼ်ႇ ႁူဝ်မိုၼ်ႇႁူဝ်သႅၼ်မႃးၼႆႉ ၶဝ်လႆႈမီးလၢႆးလႆႈ ၼိူဝ်ၾဵတ်ႉပုၵ်ႉထႅင်ႈ။ မၼ်းပဵၼ်ၸိူင်ႉၼႆၶႃႈ။ ၶၢဝ်းယၢမ်းဝၢၼ်ႈမိူင်း ဢမ်ႇလိမ်သဝ်းၼႆႉ ၵမ်ႈၽွင်ႈတႄႉ လႆႈၵိၼ်ငိုၼ်းၸွမ်းၵူၼ်းဢၼ်ဢမ်ႇလီၵၼ်၊ ၵမ်ႈၽွင်ႈတႄႉ မီးလၢႆးလႆႈၸွမ်းတီႈၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ တုၵ်ႉၶၸိူဝ်းၼႆႉ။ ႁဵတ်းသင်လႄႈ မီးလၢႆးလႆႈလႃႇၼႆ ဢၼ်ပိူၼ်ႈတင်ႈၾႅၼ်းၽဵတ်ႉၶိုၼ်ႈမႃး ႁဵတ်းယူႇထုပ်ႉၶိုၼ်ႈမႃးၼၼ်ႉ ၵူၼ်းပၢႆႈၽေးတီႈၼၼ်ႈၼႃႇ မၼ်းပဵၼ်ၼႆပဵၼ်ၼႆဝႃႈ ပိူၼ်ႈမတ်ႉၵေႃႉၼႆႉ ႁဵတ်းၼႆႁဵတ်းၼႃႇဝႃႈ၊ ပိူၼ်ႈပေႃႉၵေႃႉၼႆႉ ႁဵတ်းၼႆၼႃႇ၊ ပိူၼ်ႈမတ်ႉၶိင်းၵၢင်ႉၶိင်းၵေႇ ၶိင်းမိူင်းဢၼ်လႂ် ႁဵတ်းၼႆၼႃႇဝႃႈၼႆ ပိူၼ်ႈဢဝ်တၢင်ႇလူင်းၼႆ ပိူၼ်ႈဢဝ်တၢင်ႇလူင်းၼႆ ၵူၼ်းမႃးတူၺ်းၼမ် ဢၢၼ်ႇႁူဝ်မိုၼ်ႇႁူဝ်သႅၼ်ဢၼ်ၼႆႉ ပေႃးၶူဝ်းသၼႃးၶဝ်မႃး ပေႃးမီးဢၼ်ၵူၼ်းတူၺ်းၼမ်ၶိုၼ်ႈမႃးၼႆၵေႃႈ ပိူၼ်ႈမီးလၢႆးလႆႈဢႃႈ။ ပေႃးမီးလၢႆးလႆႈၼႆ ပိူၼ်ႈလူဝ်ႇလႆႈတၢင်ႇဝၼ်းၵူၺ်း၊ ဝၼ်းၼိုင်ႈပုၵ်ႈ ဝၼ်းၼိုင်ႈပႅၵ်ႈၼႆ ငိုၼ်းပိူၼ်ႈလႆႈၶဝ်ႈလဵဝ်ၶႃႈ လႆႈလဵဝ်ၶႃႈ။ ၵမ်းၼႆႉ ၸိူဝ်းဢၼ်လႆႈႁွင်ႉလႆႈႁႆႈ ၸိူဝ်းဢၼ်လႆႈပၢႆႈလႆႈၼီၼၼ်ႉ ၸိူဝ်းၼၼ်ႉတႄႉ လႆႈတၢင်းတုၵ်ႉၶၵၼ်ၼေႃႈ။ တူင်ႈႁႆႈတူင်ႈၼႃး ဢမ်ႇလႆႈႁဵတ်း၊ လႆႈဢိုပ်းၶဝ်ႈဢိုပ်းၼမ်ႉ၊ လႆႈတၢင်းယၢပ်ႇၸႂ်ၵူႈလွင်ႈလွင်ႈ။ ၸိူဝ်းၼၼ်ႉတႄႉ ဢမ်ႇလႆႈၵိၼ်သင်ၸွမ်းၶႃႈ၊ ဢမ်ႇလႆႈၵိၼ်တႄႉဝႃႈ ဢမ်ႇလႆႈ ၽႃႈသိူဝ်ႈဢမ်ႇမီးသင် တွၼ်ႈတႃႇတေၵိၼ် သမ်ႉလႆႈပၢႆႈထႅင်ႈၶႃႈ။ ၽႃႈသိူဝ်ႈလိုဝ်ႈလႆႈပၢႆႈသေလႄႈ သမ်ႉဢမ်ႇမီးတီႈယူႇတၼ်းသဝ်းၶႃႈၼေႃႈ။ ၵႂႃႇမီးတီႈယူႇတၼ်းသဝ်းသေတႃႉၼႆၵေႃႈ ဢမ်ႇမီးဢၼ်တေၵိၼ် မိူၼ်ဢူၵ်းမိူၼ်ၸႂ်ထႅင်ႈၶႃႈ။ ယၢပ်ႇဝႃႈယၢပ်ႇၶႃႈၼေႃႈ။ မၢင်ၵေႃႉမၢင်ၵူၼ်း ၸိူဝ်းဢၼ်ႁႃၵိၼ်ၸွမ်းဢၼ်ၼိူဝ်ငဝ်းတူင်ႉ ဢၼ်ႁႃၵိၼ်ၸွမ်း ၾႅၼ်းၽဵတ်ႉ ၾဵတ်ႉပုၵ်ႉ ယူႇထုပ်ႉ ၸိူဝ်းၼႆႉတႄႉ ပိူၼ်ႈမီးလၢႆးလႆႈတႄႉတႄႉၶႃႈၼေႃႈ။ ဢမ်ႇဝႃႈၵူၼ်းၼႂ်းမိူင်းၵူၺ်း ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်းၵေႃႈ ပိူၼ်ႈတူၺ်းၶႃႈၼေႃႈ။ မၼ်းပဵၼ်ၶိုၼ်ႈၼႆ ပေႃးဝႃႈပိူၼ်ႈ ၶဝ်မီးၵူၼ်းတိတ်းတၢမ်းၶဝ်ၼမ် မီးၵူၼ်းတူၺ်းၶဝ်ၼမ်မႃးၼႆ ငိုၼ်းၶဝ်ၼၼ်ႉ ၶဝ်ႈၵူႈလိူၼ်ၶႃႈ။ ၵူၼ်းၸိူဝ်းၼၼ်ႉ ငိုၼ်းၶဝ်ၶဝ်ႈၵူႈလိူၼ်သေတႃႉၼႆၵေႃႈ ၸွင်ႇၶဝ်သမ်ႉဝႃႈ ၶႃႈတေၸွႆႈထႅမ် ပီႈၼွင်ႉထူဝ်းၽေးဢၼ်ၼႆႉၼႃႇ ၸွင်ႇႁဝ်းၶႃႈယၢမ်ႈႁၼ်ၶႃႈ။ ဢၼ်ပိူၼ်ႈႁဵတ်း ၾႅၼ်းၽဵတ်ႉ ၾဵတ်ႉပုၵ်ႉ ၸိူဝ်းၼၼ်ႉ ၶႃႈၵေႃႉၼိုင်ႈၵေႃႈ ပႆႇယၢမ်ႈႁၼ်။ ၶဝ်မီးလၢႆးလႆႈၼိူဝ်ၾဵတ်ႉပုၵ်ႉ ၶဝ်မီးလၢႆးလႆႈၼိူဝ်ယူႇထုပ်ႉ လွင်ႈဢၼ် ၵူၼ်းဝၢၼ်ႈႁဝ်းမိူင်းႁဝ်းၶႃႈ တုၵ်ႉၶၸိူဝ်းၼၼ်ႉၼႆႉ ၸွင်ႇၶဝ်မီးၼမ်ႉၸႂ်ၶႂ်ႈၸွႆႈၶႃႈ။ ပေႃးဢမ်ႇမီးၼမ်ႉၸႂ်ၶႂ်ႈၸွႆႈၵေႃႈ မၢႆထိုင်ဝႃႈ ၶဝ်ႁဵတ်းမႃးၸိူဝ်းၼၼ်ႉ ဢမ်ႇၸႂ်ႈၸိူဝ်ႉၶိူဝ်းႁဝ်းၶႃႈ၊ ဢမ်ႇၸႂ်ႈမဵဝ်းႁဝ်းလဵဝ်ၶႃႈ။ ၵူၺ်းၵႃႈ ဢမ်ႇၸႂ်ႈမဵဝ်းႁဝ်း ႁဵတ်းသင်လႄႈ ၶဝ်ႁူႉလွင်ႈႁဝ်းၼႃႇ။ ၶဝ်မီးၵူၼ်းပိၼ်ႇၽႃႇသႃႇပၼ်၊ ၶဝ်မီးတီႈၵပ်းသိုပ်ႇ ဢၼ်ႁူႉလိၵ်ႈတႆး ဢၼ်ႁူႉၵႂၢမ်းတႆးပၼ် ၶဝ်ႁဵတ်းလႆႈဢႃႈ။ ဢၼ်ပဵၼ်တႆးႁူႉၵႂၢမ်းတႆး ႁူႉၵႂၢမ်းမၢၼ်ႈ ဢၼ်ႁူႉပဵၼ်တႆးႁူႉၵႂၢမ်းထႆးၵႂၢမ်းၶႄႇ မီးမူတ်းၶႃႈၼႃႇ။ ၵူၼ်းမီးပိင်ႇၺႃႇၼႆႉ လိူဝ်သေႁႃၵိၼ်ၸွမ်းလွင်ႈ ၵၢၼ်ဢၼ်ငၢႆႈငၢႆႈၼႆႉ ၶဝ်ဢမ်ႇႁဵတ်းဢဝ်ၶႃႈ ၵၢၼ်။ ၵမ်းၼႆႉ ဢၼ်ၽၢၼ်ၵေႃႈၽၢၼ်တိၵ်းတိၵ်း ဢၼ်တုၵ်ႉၶ တုၵ်ႉၶတိၵ်းၼႃႇ ဢၼ်ယၢပ်ႇၵေႃႈယၢပ်ႇတိၵ်းၼႃႇ။ မၼ်းတေပဵၼ်ၸိူင်ႉၼႆ။ ယွၼ်ႉၼႆလႄႈ ဢၼ်ႁဝ်းၶႃႈ လႆႈႁၼ်ပိူၼ်ႈတၢင်ႇလူင်း ဢမ်ႇၸိုဝ်ႈဢမ်ႇၸႂ်ႈၸိူဝ်းၼၼ်ႉ ယႃႇပေၵႂႃႇၶွမ်းမႅၼ်ႉ ယႃႇပေၵႂႃႇပၼ်ႁႅင်းၶႃႈၼေႃႈ။ ယႃႇပေၵႂႃႇထွမ်ႇ ယႃႇပေတူၺ်းၶဝ် ယႃႇပေတိတ်းတၢမ်းၶႃႈ။ ပေႃးၶႃႈဢမ်ႇၵႂႃႇပၼ်ႁႅင်း ၵူၼ်းဢၼ်ဢမ်ႇလီၶႃႈၼေႃႈ၊ ၽဵတ်ႉဢၼ်ဢမ်ႇလီၶႃႈ။ ဢမ်ႇလိူဝ်သဵင်ႈၶႃႈၼႆႉ ယင်းမီးၵူၼ်းဢဝ်ၵႂႃႇလူင်းၼႂ်းယူႇထုပ်ႉၶႃႈ။ ၶဝ်မီးလၢႆးလႆႈၶိုၼ်ႈမႃး ၵႃႈၼၼ်ႉၵႃႈၼႆႉၼႆၵေႃႈ ၶႃႈဢမ်ႇႁူႉၸွမ်း။ ဢၼ်ၶဝ်မီးလၢႆးလႆႈမႃးၼႆႉ ၶႃႈတေၸွႆႈထႅမ် တွၼ်ႈတႃႇႁွင်ႈၵၢၼ်ဝၢႆးပိင်ႇၺႃႇ တွၼ်ႈတႃႇၸိူဝ်ႉၶိူဝ်း တွၼ်ႈတႃႇဢၼ်ၼႆႉၼႃႇ ၶႃႈလႆႈၸွႆႈထႅမ်ၵႂႃႇတင်းၼႆႉၼႃႇၼေႃႈ။ ဢၼ်ၶႃႈလႆႈဢဝ်သဵင် ၸၢႆးသွင်မိူင်းမႃးလူင်းၸိူင်ႉၼၼ်ၼႆႉ မီးလၢႆးလႆႈၸိူင်ႉၼႆၸိူင်ႉၼႆမႃး ယိၼ်းၸူမ်းၶွပ်ႈၸႂ်ၼႆၵေႃႈ မီးသေပွၵ်ႈၶႃႈ။ ယႃႇဝႃႈတေမီးၸိူင်ႉၼႆ လွင်ႈတူင်ႉတၵ်ႉမႃး မီးၶႃႈ။ ၵူၺ်းၵႃႈ လွင်ႈဢၼ်ၶႃႈၵႆႉလၢတ်ႈသေလႄႈ ဢဝ်ၵႂႃႇတၢင်ႇၼၼ်ႉ မီးတႃႇသေၶႃႈ။ မၼ်းပဵၼ်ၸိူင်ႉၼႆ။ ယွၼ်ႉၼႆလႄႈ ၵူၼ်းႁဝ်းၶႃႈ ၵႃႈဝၢၼ်ႈပၢၼ်မိူင်းမိူဝ်ႈလဵဝ်ၼႆႉ ႁဝ်းၶႃႈလူဝ်ႇလႆႈလႅတ်းသႅဝ်းၸွမ်း ငဝ်းလၢႆးမၼ်းၽွင်ႈ။ ၸိူဝ်းလႆႈဝႃႈ ပဵၼ်ႁိုဝ်မဵဝ်းႁိုဝ် ပိူၼ်ႈဢဝ်ႁၢင်ႈတၢင်ႇလူင်းၵေႃႈ ႁဝ်းၶႃႈၵႂႃႇၵူတ်းလၢႆႉၵူတ်းသျႄးတိၵ်းတိၵ်းတႄႉ ႁဝ်းၶႃႈ လႅတ်းမႆႈထုၵ်ႇတီႈဢိတ်းၵၼ်ၼေႃႈ။ ၵမ်းၼႆႉ ၼင်ႇႁိုဝ်မၼ်းတေၸၼ်ၸႂ်ၵူၼ်းတင်းၼမ်ၼႆ ႁဝ်းၶႃႈ လၢတ်ႈလွင်ႈၽၢႆႇသိုၵ်းၼႆ ပိူၼ်ႈတေဢဝ်ၶႅပ်းႁၢင်ႈသိုၵ်းမႃးတၢင်ႇလူင်းဢႃႈ၊ ပိူၼ်ႈတေ ပိၼ်ႇမၼ်းၶႅပ်းႁၢင်ႈလႄႈၶႃႈၼေႃႈ။ ပေႃးလၢတ်ႈလွင်ႈၵၢၼ်ၼႃႈႁိူၼ်းၼႆ ပိူၼ်ႈတေဢဝ်လွင်ႈႁၢင်ႈႁိူၼ်းႁၢင်ႈယေး လွင်ႈၽူဝ်လွင်ႈမေးမႃးတၢင်ႇၼႄ ၶႅပ်းႁၢင်ႈလႄႈၶႃႈ။ ပိူၼ်ႈမေႃၼႃႇၶႃႈၼေႃႈ၊ ဢဝ်သဵင်ၵႂႃႇတတ်းတေႃႇသႂ်ႇၽၢပ်ႈၼႆႉ ပိူၼ်ႈမေႃၼႃႇၶႃႈ။ ႁဵတ်းႁိုဝ်လီမေႃ ၶဝ်ပေႃးႁႃၵိၼ်ၸွမ်းၸိူင်ႉၼႆၵၼ်ၼႃႇ။ ၵူၼ်းႁႃၵိၼ်ၸွမ်းၼိူဝ်ၾဵတ်ႉပုၵ်ႉၼႆႉၼႆႉ ပေႃးဢမ်ႇမေႃႁဵတ်းႁႂ်ႈၸၼ်ၸႂ်ၵူၼ်းၼႆ ၶဝ်ဢမ်ႇမီးလၢႆးလႆႈဢမ်ႇလႄႈ ၶဝ်ဢမ်ႇလႆႈၵိၼ်ၶႃႈလူး။ တူၺ်းၶႃႈလႄႈ ဢၼ်ပီႈၼွင်ႉၶဝ်တတ်းတေႃႇ ႁဵတ်းႁၢင်ႈၶလိပ်ႉဝီႇတီႇဢူဝ်ႇ ဢၼ်ပိူၼ်ႈၽိတ်းၵၼ် ဢၼ်မေႃးၵၼ် ဢၼ်ပဵၼ်ၵူၼ်းမီးထၢင်ႇလဵၵ်ႉၵူၼ်းၽၢၼ်ၼႆၼၼ်ႉ ဢမ်ႇဝႃႈတႆး ဢမ်ႇဝႃႈထႆး ပိူၼ်ႈႁဵတ်းၶႃႈၼႃႇ။ ပိူၼ်ႈမီးလၢႆးလႆႈၶိုၼ်ႈမႃးၼႃႇ၊ ပေႃးၵူၼ်းတူၺ်းၼမ်ၶိုၼ်ႈမႃးၼႆ မီးၵူၼ်းၵူတ်းလၢႆႉၵူတ်းသျႄးၼမ်ၶိုၼ်ႈမႃးၼႆ ၶဝ်လႆႈငိုၼ်းဢၢၼ်ႇႁူဝ်မိုၼ်ႇႁူဝ်သႅၼ်ၶႃႈ။ ယွၼ်ႉၼႆလႄႈ ပိူၼ်ႈႁဵတ်း တၢင်းဢၼ်သဵင်ႁေ တၢင်းဢၼ်ၶႅပ်းႁၢင်ႈႁေ မၼ်းပေႃးမႅၼ်ႈမိူဝ်ႈလဵဝ်ၵၼ်ၼၼ်ႉၼႆ ပိူၼ်ႈမေႃၶႃႈ။ ပေႃးမေႃ ဢမ်ႇၸႂ်ႈလွင်ႈယၢပ်ႇၶႃႈ၊ ပိူၼ်ႈႁဵတ်းၼႂ်းၶွမ်ႇပိဝ်ႇတႃႇ ႁဵတ်းၼႂ်းၶွမ်းၵၼ်။ ၶႃႈႁဝ်းတႄႉ ဢမ်ႇပႆႇလႆႈဝႃႈ ဢမ်ႇပႆႇလႆႈႁဵတ်းၸိူင်ႉၼၼ်။ တူဝ်တႄႉ မေႃလၢႆႉသူတ်းၼႆႉ မေႃလၢတ်ႈ ၵႃႈၼင်ႇဢၼ်ၶႂ်ႈလၢတ်ႈၵၼ်ၼႆၵူၺ်း။ မေႃလၢတ်ႈ တေပႆႇဝႃႈၵၼ်ၶႃႈလႃႈၼေႃႈ။ လၢတ်ႈလိတ်ႈၵႂႃႇၸိူင်ႉၼႆ တၢင်းႁၼ်ထိုင် ဢွၵ်ႇတၢင်းႁၼ်ထိုင်ၼႂ်းသုၼ်ႇတူဝ် ဢၼ်လႆႈတူဝ်ထူပ်းမႃး တႃႁၼ်မႃး ၸိူင်ႉၼၼ်ၵူၺ်းၶႃႈၼေႃႈ။ ၼႂ်းၾဵတ်ႉပုၵ်ႉၶႃႈႁဝ်း ယူႇတီႈလႂ်ၵေႃႈ ပဵၼ်တႆးၼႆႉၼႆႉ ၵူၼ်းတိတ်းတၢမ်းၵေႃႈ မီးၼမ်ၶႃႈၼေႃႈ။ ဢၼ်ပဵၼ်ဢူၺ်းၵေႃႉၶႃႈၵေႃႈ 5000 ၶႃႈၼႃႇ ၾဵတ်ႉပုၵ်ႉဢၼ်ၼႆႉၶႃႈၼေႃႈ။ မၢင်ပွၵ်ႈမၢင်လႂ် ၵူၼ်းတူၺ်းၼမ်တႄႉၼမ်ဝႃႈ၊ မၢင်ပွၵ်ႈမၢင်လႂ် ၵူၼ်းတူၺ်းဢမ်ႇမီးသေၵေႃႉ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၶႃႈၵႆႉလၢတ်ႈ၊ ယွၼ်ႉပိူဝ်ႈၶႃႈလၢတ်ႈတႃႇသေႇ၊ ယွၼ်ႉပိူဝ်ႈဝႃႈ ၶႃႈလၢတ်ႈၵႂႃႇၼႆႉၵေႃႈ မီးၶေႃႈထီႉၼိုင်ႈထီႉသွင် လၢတ်ႈၵႂႃႇၵၢင်ပွင်ႇ လၢတ်ႈၵႂႃႇၵၢင်လၼ်ႇ မၢင်ဢၼ်မၢင်လွင်ႈၵေႃႈ တေဢမ်ႇမႅၼ်ႈၸႂ်ၵူၼ်းၵမ်ႈၽွင်ႈၼၼ်ႉၶႃႈၼေႃႈ။ ၽႂ်ၵေႃႈ တေဢမ်ႇၶႂ်ႈထွမ်ႇၶႂ်ႈငိၼ်း ဢမ်ႇပဵၼ်သင်။ ဢၼ်ၶႃႈလၢတ်ႈၵႂႃႇၸိူဝ်းၼႆႉၼႆႉ ၶေႃႈတီႈဢၼ်ပၼ်ၽွၼ်းလီတွၼ်ႈတႃႇ ပီႈၼွင်ႉၶဝ် ပၢၵ်ႇၶေႃႈၼႆႉ တေမီးယူႇ ၼိုင်ႈၶေႃႈ တီႈဢေႇသုတ်းမၼ်းၶႃႈၼေႃႈ။ ၶႃႈလၢတ်ႈၵႂႃႇ 1000 ၶေႃႈ တီႈဢေႇသုတ်းမၼ်းၵေႃႈ တေမီးယူႇ 10 ၶေႃႈၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ မၢင်ပွၵ်ႈမၢင်လႂ် ႁဝ်းၶႃႈၵႂႃႇထွမ်ႇတြႃးပိူၼ်ႈႁေႃးယူႇတင်းဝၼ်း ၸဝ်ႈၶူးၶဝ်ႁေႃးတင်းဝၼ်းၼႆၵေႃႈ ဢၼ်ႁဝ်းၶႃႈၵဵပ်းဢဝ်သႂ်ႇဢူၵ်းသႂ်ႇၸႂ်ၼၼ်ႉၵေႃႈ ၶေႃႈၼိုင်ႈႁႃႉ သွင်ၶေႃႈၼႆၵေႃႈ ႁဝ်းၶႃႈၵဵပ်းလႆႈၶေႃႈလႂ်ၵေႃႈ ၵဵပ်းဢဝ်ၶႃႈလႃႈ ပေႃးပဵၼ်ၽွၼ်းလီ။ သင်ဝႃႈႁေႃးမႃးတင်းၼမ်တင်းလၢႆသေလႄႈ ၶေႃႈဢၼ်လီဢမ်ႇၵဵပ်းဢဝ်လႄႈ ၵႂႃႇၵဵပ်းဢဝ်ၶေႃႈဢၼ်ၸႃႉၼႆၵေႃႈ ယူႇတီႈႁဝ်းၶႃႈၵဵပ်းဢဝ်ဝႆႉၶႃႈ။ ပေႃးၶႃႈၵဵပ်းဢဝ်ဢၼ်ၸႃႉၼႆၵေႃႈ လွင်ႈဢၼ်တေႁဵတ်းၸႃႉ ဢၼ်တေႁဵတ်းမိူၵ်ႈႁဵတ်းလိူင်ႇ ဢၼ်တေလၢတ်ႈၵႂၢမ်းသၢၼ်ၶတ်းပိူၼ်ႈ ဢၼ်တေလၢတ်ႈလွင်ႈဢမ်ႇလီပိူၼ်ႈၼၼ်ႉၵေႃႈ တိုၼ်းတေမီးမႃးၼၼ်ႉၶႃႈ။ ယူႇတီႈႁဝ်းၵဵပ်းဢဝ်ၶႃႈၼေႃႈ။ မိူၼ်ၼင်ႇပိူၼ်ႈဢဝ်ငိုၼ်းဢဝ်ၶမ်း ပိုၼ်ၵႂႃႇၸွမ်းသဵၼ်ႈတၢင်းသၢႆတၢင်း ႁဝ်းသမ်ႉၵႂႃႇၵဵပ်းမွၵ်ႇၶိၼ်ၼႆ ႁဝ်းလႆႈမွၵ်ႇၶိၼ်ၼႆၶႃႈ။ ငိုၼ်းၶမ်းတႄႉဢမ်ႇလႆႈ။ မၼ်းပဵၼ်ၸိူင်ႉၼႆၵူၺ်း။ ၵူၼ်းဢၼ်လၢတ်ႈၵႂႃႇ ၶေႃႈလီ သဵင်လီ ထၢၼ်ႇလႆႈၵႅဝ်ႈ၊ ၶေႃႈၸိုဝ်ႈ သဵင်ၸႂ်ႈ ထၢၼ်ႇလႆႈၵႅဝ်ႈၶႃႈ။ ပေႃးၶႃႈဢမ်ႇၵဵပ်းဢဝ်ၵေႃႈ မၼ်းဢမ်ႇမီးလွင်ႈ ဢမ်ႇမီးၽွၼ်းလီသင်။ မိူၼ်ၼင်ႇႁဝ်းထွမ်ႇ ၶဝ်ႈတၢင်းသၢႆႉ ဢွၵ်ႇတၢင်းၶႂႃၵေႃႈ ဢမ်ႇပၼ်ၽွၼ်းလီသင်တွၼ်ႈတႃႇႁဝ်း။ သုမ်းၶၢဝ်းယၢမ်းႁဝ်း ထႅင်ႈလူးၵွၼ်ႇၼႃႇ။ သုမ်းၶၢဝ်းယၢမ်းၵူၼ်းမႃးလၢတ်ႈမိူၼ်ၵၼ်ၼႆ သုမ်းၶၢဝ်းယၢမ်းပၢၼ်မိူဝ်ႈႁဝ်းထွမ်ႇဢႃႈ။ ပေႃးထွမ်ႇလႄႈဢမ်ႇဢဝ်၊ ပေႃးႁဝ်းထွမ်ႇလႄႈ ဢမ်ႇဢဝ်မႃးသွၼ်တူဝ်သွၼ်ၸႂ် ဢမ်ႇဢဝ်မႃးႁဵတ်းပဵၼ်ၽွၼ်းလီၼႆ ဢမ်ႇမီးလွင်ႈသင်ၶႃႈ။ ၶႂ်ႈလၢတ်ႈၸိူင်ႉၼႆၶႃႈၼေႃႈ။ မိူဝ်ႈၼႆႉ လိူၼ်လွင်ႈၼမ်မႃးၶႃႈၼေႃႈ၊ လိူၼ်ၼိုင်ႈပႆႇဢွၵ်ႇၶႃႈ။ လၢတ်ႈၵႂႃႇလၢတ်ႈမႃး ဢဝ်ပုင်ႇယၢဝ်းၶၢဝ်းႁိုင်ၵၼ်ၼေႃႈ။ ၼမ်ႉထူမ်ႈ ပီႈၼွင်ႉၽူႈပၼ်ႁႅင်းႁဝ်းၶႃႈ။ ဢၼ်ၶႃႈတႅမ်ႈဝႆႉၼႂ်းၽဵတ်ႉၶႃႈၼႆႉၶႃႈၼေႃႈ၊ လပ်းသိင်ႇမိူဝ်ႈၶမ်ႈဝႃးၶႃႈၼေႃႈ။ မိူဝ်ႈၼႆႉ မိူင်းလႅင်းမႃးယဝ်ႉ မိုၼ်းႁူမိုၼ်းတႃတူၺ်းလႄႈဝႃႈ။ ပိူၼ်ႈၸႂ်ႉပိင်ႇၺႃႇ ႁဵတ်းၵၢၼ်ယဝ်ႉၼႆၶႃႈၼေႃႈ။ ပိူၼ်ႈၸႂ်ႉပိင်ႇၺႃႇႁဵတ်းၵၢၼ်ၶႃႈၼေႃႈ။ ၵႃႈဝၢၼ်ႈပၢၼ်မိူင်းမိူဝ်ႈလဵဝ်ၼႆႉ မၼ်းမိူၼ်ၼင်ႇၵႃႈပၢၼ် မိူၼ်ၼင်ႇၵၢင်ၶမ်ႈဝႃးၼၼ်ႉ လပ်းသိင်ႇၽိတ်း ႁဝ်းၶႃႈဢမ်ႇႁူႉၸၵ်း ဢၼ်လႂ်ပဵၼ်ဢၼ်လႂ်ၶႃႈၼေႃႈ။ ပေႃးမိူင်း မိူၼ်ၸိူင်ႉဝႃႈ မိူင်းလႅင်းမႃးၼႆႉ ဢၼ်လႂ်ပဵၼ်ဢၼ်ၶၢဝ် ဢၼ်လႂ်ပဵၼ်ဢၼ်လမ် ႁဝ်းႁူႉမူတ်းဢႃႈ။ ပိူၼ်ႈႁဵတ်းၵၢၼ်ႁိုဝ် ပိူၼ်ႈၸႂ်ႉၶိူင်ႈလူတ်ႉၶိူင်ႈၵႃးသေႁဵတ်းဢႃႈ၊ ပိူၼ်ႈၸႂ်ႉႁႅင်းတူဝ်သေႁဵတ်းဢႃႈၼႆ ႁဝ်းၶႃႈႁူႉၶႃႈၼႃႇ။ မိူၼ်ၼင်ႇဝၼ်းမိူဝ်ႈၼႆႉ ပေႃးၶႃႈႁူႉၼႆၵေႃႈ မိူၼ်ၼင်ႇဝႃႈ မိူင်းလႅင်းဢဝ်ၼၼ်ႉၶႃႈၼေႃႈ။ ႁႅင်းတႆးၼၼ်ႉ ႁဵတ်းႁိုဝ်လႄႈမၼ်းယုပ်ႈယွမ်း၊ ႁႅင်းၽွမ်ႉႁူမ်ႈမၼ်း ႁဵတ်းႁိုဝ်လႄႈယုပ်ႈယွမ်းၼႆ ပေႃးမိူင်းလႅင်းၼႆ ႁဝ်းႁူႉၸၵ်းတီႈၵမ်းလဵဝ်ၶႃႈ။ တႆးတီႈဢမ်ႇၽွမ်ႉၵၼ် မၼ်းၽိတ်းတီႈလႂ်ၼႆ ပေႃးႁဝ်းၶႃႈမႃးထတ်းတူၺ်းၼႆ မၼ်းႁူႉတီႈၵမ်းလဵဝ်။ တႆးတီႈဢမ်ႇႁၵ်ႉၵၼ်ၼၼ်ႉ မၼ်းမႃးတီႈလႂ် ႁဝ်းႁူႉတီႈၵမ်းလဵဝ်။ ပိူၼ်ႈၸႂ်ႉပိင်ႇၺႃႇသေလႄႈ ႁဵတ်းၵၢၼ်ၵၼ်ၶႃႈလူး မိူဝ်ႈလဵဝ်။ ၶိူင်ႈမိၼ်မၢင်ဢၼ်မၢင်လွင်ႈ ပိူၼ်ႈပွႆႇၶိုၼ်ႈၼိူဝ်ၵၢင်ႁၢဝ် ပိူၼ်ႈယဵမ်ႈဢဝ်ၵူၼ်းၶပ်းၶႃႈၼႃႇ၊ ပိူၼ်ႈယဵမ်ႈဢဝ်ၵူၼ်းႁွင်ႉၶႃႈလူး။ ၶိူင်ႈၸၢၵ်ႈဢၼ်တေထႆႇၼႆႉၼႆၵေႃႈ ထႅင်ႈဢိတ်းမႃးၼႆ ပိူၼ်ႈတေဢမ်ႇဢဝ်ၵူၼ်းႁွင်ႉၶႃႈ၊ ပိူၼ်ႈတေဢဝ်ၶွမ်ႇပိဝ်ႇတႃႇ ဢဝ်ၶွမ်းမႃးတင်ႈဝႆႉႁိမ်း ၶၢင်ႈလႅၼ်ႁႆႈလႅၼ်ၼႃးသေလႄႈ ပိူၼ်ႈၸႂ်ႉၼႂ်းၶွမ်ႇပိဝ်ႇတႃႇဝႆႉၶႃႈ၊ ပိူၼ်ႈတေၵူတ်းၼႂ်းၶွမ်ႇပိဝ်ႇတႃႇဝႆႉၶႃႈ။ မိူၼ်ၼင်ႇ လွၼ်ႇလိၼ်ႈၵဵမ်းၼၼ်ႉၼေႃႈ၊ ၸႂ်ႉၵႂႃႇယိုဝ်းဢၼ်ၼႆႉ ၸႂ်ႉၵႂႃႇဢၼ်ၼႆႉ ၸႂ်ႉၵႂႃႇတၢင်းသၢႆႉ ၸႂ်ႉၵႂႃႇတၢင်းၶႂႃၼႆ ၵူၼ်းလိၼ်ႈၵဵမ်းၼၼ်ႉ ႁဵတ်းၸိူင်ႉၼၼ်ၼႃႇ။ ၶိူင်ႈၸၢၵ်ႈဢၼ်တေထႆ ဢၼ်တေႁဵတ်းတေသၢင်ႈၼႆႉၵေႃႈ ပိူၼ်ႈတေႁဵတ်းၵႂႃႇၶႃႈ၊ ၵမ်းၼႆႉ လွႆးလွႆးမႃးၶႃႈၼႃႇ။ ပိင်ႇၺႃႇၼေႃႈၼႆႉ ပိူၼ်ႈႁဵတ်းမိူဝ်ႈၼႆႉ ၵႄႈမွၵ်ႈၵႃႈၼႆႉၼႆႉ ပီတေမႃးၼၼ်ႉ ႁဵတ်းႁႂ်ႈၵႄႈလိူဝ်ၼႆႉထႅင်ႈ ပိူၼ်ႈယိူင်းဢၢၼ်းဝူၼ်ႉၸိူင်ႉၼၼ်ၵၼ်ၼေႃႈ။ ပီၼႆႉၵေႃႈ ႁူႉလိၵ်ႈသွင်ၽႃႇသႃႇ၊ ပီမႃးၼႆႉ ဢၢၼ်းႁႂ်ႈႁူႉသၢမ်ၽႃႇသႃႇၼႆ ပိူၼ်ႈယိူင်းဢၢၼ်းၸိူင်ႉၼၼ်ၶႃႈ။ ဢမ်ႇၸႂ်ႈလႄႈဝႃႈ ပီၼႆႉၵေႃႈ ႁူႉလိၵ်ႈသွင်ၽႃႇသႃႇ၊ ပီမႃးၼႆႉၵေႃႈ ႁူႉသေၽႃႇသႃႇယဝ်ႉ ၵဝ်ပေႃးၵႃႈၼႆႉ ပိူၼ်ႈဝႃႈၸိူင်ႉၼၼ်ၵၼ်ၼေႃႈ။ ပိူၼ်ႈၸႂ်ႉပိင်ႇၺႃႇၼႆႉ ပိူၼ်ႈႁႂ်ႈမၼ်းၶိုပ်ႈၼႃႈ ႁႂ်ႈမၼ်းၵႂႃႇတၢင်းၼႃႈလႆႈၶႃႈ။ ပိူၼ်ႈႁႂ်ႈမၼ်းၶဵဝ်ႈယွမ်းလူင်းၶႃႈ။ ပေႃးဝၼ်းၵေႃႈ ၶႃႈၶုၵ်းၸႂ်လႆႈလွင်ႈပႃႇတီႇ ၵၢၼ်ဝၢၼ်ႈၵၢၼ်မိူင်းၶႃႈၼေႃႈ၊ ၵမ်းၼႆႉတႄႉ တေမႃးသိုပ်ႇထႅင်ႈလွင်ႈၶႃႈ။ ၶုၵ်းၸႂ်လႆႈမႃးၼႂ်းဢူၵ်းၼႂ်းၸႂ် ႁဝ်းၶႃႈဢွၼ်ၵၼ်လႆႈႁၼ် ပႃႇတီႇၼႂ်းမိူင်းၸိုင်ႈထႆး ပိူၼ်ႈလိူၵ်ႈတင်ႈၶိုၼ်ႈမႃးၶႃႈၼေႃႈ၊ ပႃႇတီႇၵၢဝ်ႈၵႆၼႆႉ ၸိုဝ်ႈသဵင်လိုဝ်းလင်ၼႃႇၶႃႈ ၼႂ်းမိူင်းထႆးၼႆႉ တေႃႈလဵဝ်။ ၶဝ်လိူၵ်ႈတင်ႈၵၼ်ယဝ်ႉယဝ်ႉ ၶႃႈၵေႃႈဢမ်ႇလႆႈတိတ်းတၢမ်းၶၢဝ်ႇတင်းသဵင်ႈၵၼ်ၼေႃႈ၊ ၶႃႈၵေႃႈဢမ်ႇလႆႈထွမ်ႇတႃႇသေႇ။ မိူၼ်ၼင်ႇ မိူဝ်ႈပူၼ်ႉမႃးၼႆႉၼႆၵေႃႈ ၼႃႇယူၵ်ႉပိူၼ်ႈမီးဢမ်ႇႁူႉလၢႆၵေႃႉလၢႆၵူၼ်းဢေႃႈၶႃႈၼေႃႈ။ ပူၼ်ႉၵႂႃႇလၢႆၸုပ်ႈလၢႆပၢၼ်ဢေႃႈၶႃႈ။ ပၢၼ်ၼၼ်ႉၵျႃႉ ပၢၼ်ၼႆႉဢမ်ႇၵျႃႉ ပၢၼ်ၼႆႉလီ ပၢၼ်ၼႆႉဢမ်ႇလီၼႆၵေႃႈ ပိူၼ်ႈႁူႉမူတ်းဢႃႉ။ ဢၼ်ပူၼ်ႉၵႂႃႇၸိူဝ်းၼၼ်ႉတႄႉ ၵမ်းၼႆႉ ပႃႇတီႇဢၼ်တေပေႃႇပွၵ်ႈပဵၼ်မႃးဢၼ်မႂ်ႇၼႆႉ ၽႂ်ၵေႃႈၸႂ်ဝႃႈ မၼ်းတေၶႅမ်ႉ မၼ်းတေၶႅမ်ႉၼၼ်ႉၵၼ်ၼေႃႈ။ မိူၼ်ၼင်ႇ ဝၢၼ်ႈႁဝ်းမိူင်းႁဝ်း ၵႃႈပူၼ်ႉမႃး ႁဝ်းႁၢမ်ႈယၢမ်ႈၽုၵ်ႇသေပွၵ်ႈၶႃႈၼႃႇ ၶဝ်ႈၵၢပ်ႇ။ ပေႃးၽုၵ်ႇၶဝ်ႈၵၢပ်ႇၼႆ လႆႈငိုၼ်းလီ ၼိုင်ႈထူင်ၼႆ ပိူၼ်ႈတေမႃးပၼ်ၵႃႈၼႆႉၵႃႈၼၼ်ႉၼႆ။ ၸိူဝ်းမီးမိူင်းၶႄႇပုၼ်ႉၵေႃႈ ၵႃႈယဝ်ႉၼေႃႈ။ ႁႃမႃးလႃႈ ဢဝ်လႆႈသိုဝ်ႉ ထူင်ၵႃႈၵေႃႈသိုဝ်ႉ ထူင်ၵႃႈၵေႃႈမၢင် ထူင်ၵႃႈၵေႃႈၽုၵ်ႇဢႃႈ။ တီႈလိၼ်မီးဝႆႉ တီႈသွမ်ႈမီးဝႆႉဢဝ်ၼႆ တီႈၽုၵ်ႇတီႈသွမ်ႈႁဝ်းမီးဝႆႉ တဵမ်ထူၼ်ႈဢဝ်ၼႆ။ ဢွၼ်ၵၼ်ၶႂ်ႈသႂ်ႇၼႃႇၸႂ်ၶႃႈၵေႃႈမၼ်း ၶႂ်ႈၽုၵ်ႇၶႂ်ႈသွမ်ႈဢဝ်။ ပေႃးႁဝ်းၶႃႈၽုၵ်ႇမႃးသွမ်ႈမႃးၼႆ လႆႈမိူၼ်ဢူၵ်းမိူၼ်ၸႂ်မႃးၼႆၵေႃႈ မၼ်းၵျႃႉတီႈၶႃႈလႃႈၵေႃႈမၼ်း။ ၶႂ်ႈလႆႈႁိူၼ်းတဵဝ်ႈတဵဝ်ႈဝႃးၵေႃႈ လႆႈၸွမ်းၶဝ်ႈၵၢပ်ႇ ၶဝ်ႈၵၢပ်ႇၼၼ်ႉယဝ်ႉၼႆ တေမီးမႃးၸိူင်ႉၼႆ။ မိူၼ်ၼင်ႇႁဝ်းႁဵတ်းႁႆႈႁဵတ်းသူၼ်ႁဵတ်းၼႃးၵၼ်ၼေႃႈ၊ ႁဝ်းႁဵတ်းမႃးလႄႈ ပီလႂ်ၵေႃႈ မိူၼ်ဢူၵ်းမိူၼ်ၸႂ်။ ပေႃးလႆႈၸိူဝ်းမီးၼႆႉမီးၼႃႇ တႄႉၵျႃႉၼႆႉ ၸိူဝ်းဢၼ်ၽုၵ်ႇမိူင်းၼၼ်ႉမိူင်းၼႆႉ လႆႈၶႅမ်ႉဢဝ်လူင်။ ပေႃးၸိူဝ်းမီးၼႆႉမီးၼႃႇ ၽုၵ်ႇၼႆ ပိူၼ်ႈတေမွၵ်ႇၵေႃႈၸိူင်ႉၼၼ်။ ပေႃးပိူၼ်ႈဝႃႈၵျႃႉၼႆ ၼမ်ႉၸႂ်ၶႂ်ႈၽုၵ်ႇၼႆႉ မီးလႄႈ ၼမ်ႉၸႂ်ၶႂ်ႈလႅၵ်ႈလၢႆႈ ၸိူဝ်းၽၼ်းဢၼ်လီၼၼ်ႉ မၼ်းၶႂ်ႈလႅၵ်ႈလၢႆႈမၼ်းလဵဝ်ၶႃႈ။ ၼမ်ႉၸႂ်တႆးႁဝ်းၶႃႈၵေႃႈ ႁႂ်ႈမိူၼ်ၼၼ်ၶႃႈၼေႃႈ။ ဢၼ်ႁဵတ်းမႃးၶၢဝ်းႁိုင်လႄႈ ဢမ်ႇပႆႇထုၵ်ႇ ဢမ်ႇပႆႇမႅၼ်ႈ ဢမ်ႇပႆႇလီၼႆႉ လၢႆႈၶႃႈလႃႈ။ ၶႃႈဝႃႈလီလၢႆႈဢေႃႈ။ ၶူဝ်းဢၼ်ႁဝ်းၶႃႈၼုင်ႈမႃးၶၢဝ်းတၢင်း ဢမ်ႇႁူႉလၢႆသိပ်းပီ လၢႆလိူၼ်လၢႆဝၼ်းၸိူင်ႉၼၼ်ၵေႃႈ မၼ်းလီလၢႆႈဢေႃႈၶႃႈ။ ဢမ်ႇပႆႇယွၵ်ႇ ဢမ်ႇပႆႇပွင်ႇၵေႃႈ လီလၢႆႈဢေႃႈ။ ႁဵတ်းဝႃႈလီလၢႆႈၼႆ လူဝ်ႇလၢႆႈတူၺ်းဢၼ်မႂ်ႇၶႃႈ။ ပေႃးလၢႆႈဢၼ်မႂ်ႇ မႃးသႂ်ႇဢၼ်မႂ်ႇၼႆႉ မၼ်းၶႅမ်ႉၼႃႇၶႃႈ။ မၼ်းၶႅမ်ႉမႃးတိၵ်းတိၵ်းၵေႃႈ ပေႃးမၼ်းၶႅမ်ႉၼႆ ပိူၼ်ႈႁွင်ႉဝႃႈဢၼ်မႂ်ႇၶႃႈလူး။ ယွၼ်ႉၼႆလႄႈ ၵူၼ်းၵူႈၵေႃႉသူၼ်ၸႂ်ဢၼ်မႂ်ႇၶႃႈ၊ ဢၼ်ၶိုတ်းၵၢပ်ႈ ဢၼ်ၶိုၵ်ႉၶႅမ်ႉလဵဝ်ၶႃႈ။ ၵႃႈဝၢၼ်ႈပၼ်မိူင်းလဵဝ်ၼႆႉ ပိူၼ်ႈသူင်ႇဢၼ်ၵဝ်ႇၶႃႈ။ ဢမ်ႇလိူဝ်သိူဝ်ႈၽႃႈသိူဝ်ႈၶူဝ်းမဵဝ်းဢၼ်ပဵၼ်ၵဝ်ႇၼႆႉ ၽႂ်ၶႂ်ႈလႆႈၶႃႈလူး။ မႃးပိူၼ်ႈပႃးၶႃႈၵေႃႈ သွၵ်ႈတိၼ်ၶႃႈသိုဝ်ႉမႃး ပႆႇယွၵ်ႇပႆႇပွင်ႇယဝ်ႉဝႃႈ၊ ပေႃးဝႃႈၶႃႈလႆႈတိုဝ်းမႃးၶၢဝ်းတၢင်း 3-4 ပီယဝ်ႉ ၶႃႈၶႂ်ႈပႅတ်ႈယဝ်ႉ။ သိူဝ်ႈၶူဝ်းၶႃႈလႆႈၼုင်ႈမႃးၶၢဝ်းတၢင်း 3-4 ပီယဝ်ႉၶႃႈ၊ ၶႃႈၵေႃႈဢမ်ႇၶႂ်ႈၼုင်ႈယဝ်ႉ။ ပဵၼ်ၸိူင်ႉၼႆ။ ယွၼ်ႉၼႆလႄႈ ဢၼ်မႂ်ႇဝႃႈၼၼ်ႉၼႆႉ ႁဝ်းၶႃႈလူဝ်ႇႁႃမႃး ႁႂ်ႈမၼ်းမီး။ ပေႃးၶႃႈဢမ်ႇမီးဢၼ်မႂ်ႇၵေႃႈ ယႃႇပေၸႂ်ယႂ်ႇၶႃႈလႃႈ၊ လွင်ႈဢၼ်ဝႃႈတေၶိုၼ်ႈယႂ်ႇတၢင်းၼႃႈၼၼ်ႉ ၶွင်ႁဝ်းမီးဝႆႉဢၼ်ၵဝ်ႇဝႆႉၶႃႈၼႃႇ။ ဢၼ်ၵဝ်ႇလႄႈမၼ်းၶိုၵ်ႉ ဢၼ်ၵဝ်ႇလႄႈမၼ်းၵျႃႉ ဢၼ်ၵဝ်ႇလႄႈမၼ်းၶႅမ်ႉၼႆႉ မီးယူႇၶႃႈဢေႃႈ မၢင်လွင်ႈ။ ပေႃးပဵၼ်ၽြႃးၸၢတ်ႈၵဝ်ႇတႄႉ ၵတ်ႉၵွင်ႈထႅင်ႈလူးၵွၼ်ႇၼႃႇ။ ပေႃးပဵၼ်ၶမ်းၸၢတ်ႈၵဝ်ႇတႄႉ ၵႃႈၶၢႆၵေႃႈလႆႈၵႃႈယႂ်ႇၶၼ်လူင်။ ပေႃးပဵၼ်သဵင်ဢၼ်လီဢၼ်ၸႅတ်ႈ သဵင်ၵဝ်ႇၵဝ်ႇ သဵင်ၸဵမ်မိူဝ်ႈပၢၼ်ၵူႈပွၵ်ႈၵူႈၽဝ်ႇၼၼ်ႉတႄႉ ၼႆႉၵေႃႈၶၢႆၵႃႈၼႃႇၶႃႈ။ ၽႅတ်ႈၵႃႈမၼ်းဢမ်ႇၶႂ်ႈလႆႈထႅင်ႈဢႃႈ။ ဢၼ်ၵဝ်ႇၸိူဝ်းၼႆႉၵျႃႉၶႃႈ။ လႅဝ်းၵႅပ်ႈပၢၼ်ၸၢတ်ႈၵဝ်ႇႁေၼႆႉ လႅဝ်းၵႅပ်ႈပၢၼ်ၸၢတ်ႈၵဝ်ႇၼႆႉ ၼႂ်းမိူင်းတႆးႁဝ်းၶႃႈတႄႉ တေႃႈလဵဝ်တႄႉ ၶႃႈထၢင်ႇတႄႉ တေႁႃယၢပ်ႇဢေႃႈ။ ၵႂႃႇမီးဝၢၼ်ႈပိူၼ်ႈမိူင်းပိူၼ်ႈၼမ်ၼႃႇ၊ ၵူႈပွၵ်ႈလႄႈ ၼႂ်းမိူင်းတႆးၼမ်ၼႃႇၶႃႈ။ လႅဝ်းၵႅပ်ႈပၢၼ် လႅဝ်းၸၢတ်ႈၵဝ်ႇ ဢၼ်တေသႂ်ႇၼႂ်းၵပ်း သႂ်ႇၼႂ်းၵပ်းယၢင်ႇ ၼႂ်းၵပ်းဢၼ်မူၼ်းမူၼ်းၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးယဵတ်ႈၶဝ်ႈၵပ်းၵႂႃႇၵေႃႈ တေၶူတ်ႉၵူၺ်းမၼ်းၶႃႈ။ ပေႃးၸၼ်ဢွၵ်ႇမႃးၽၢပ်ႇၼႆၵေႃႈ သိုဝ်ႈသႅတ်ႈၼႃႇ။ ႁႃယၢပ်ႇဢေႃႈၶႃႈ မိူင်းႁဝ်းတႄႉ။ ပေႃးၶႂ်ႈႁၼ်ၵေႃႈ တေတူၺ်းၼႂ်းႁွင်ႈၼႄပိုၼ်းၼႆႉၶႃႈ။ မိူင်းထႆးၼႆႉ တေမီးၶႃႈ ၼႂ်းႁွင်ႈၼႄပိုၼ်း။ ၶူဝ်းၶွင်ၸၢတ်ႈၵဝ်ႇ ၵဝ်ႇၵႄႇၸိူင်ႉၼၼ်ၼေႃႈ။ မိူင်းပိူၼ်ႈၶိုၼ်ႈယႂ်ႇၼႆႉ ပိူၼ်ႈၵဵပ်းပိုၼ်းဝႆႉၶႃႈၼေႃႈ။ ပိုၼ်းၶိူဝ်းလႂ် ၶိုၼ်းပိုၼ်းၵူၼ်းမိူင်းလႂ်ၼႆ ပိူၼ်ႈၵဵပ်းပိုၼ်းဝႆႉၶႃႈ။ ၼႂ်းမိူင်းတႆးႁဝ်းၶႃႈၵေႃႈ ပိုၼ်းၼႆႉမီးၼမ်ၼႃႇ ပိုၼ်းၼႂ်းမိူင်းတႆးၼႆႉ။ ၶႃႈဝႃႈဝူၼ်ႉတူၺ်းတႄႉ ပေႃးလၢတ်ႈလွင်ႈပိုၼ်းတႆးၼႆတႄႉ တေဢမ်ႇၸၢင်ႈႁိႁဵတ်းႁွင်ႈၼႄပိုၼ်းဢဝ်ၶႃႈယဝ်ႉ။ မၼ်းၼမ်ၼႃႇၶႃႈၼႃႇ။ ပိုၼ်းတႆးတိုၵ်းၵၼ်ၼႆၵေႃႈ ပဵၼ်မႃးၸဵမ်လႂ်ဢႃႈ။ ပိုၼ်းၸဝ်ႈၽႃႉဢမ်ႇထုၵ်ႇမႅၼ်ႈၵၼ်မႃး ပၢၼ်ၵူႈပွၵ်ႈၼႆၵေႃႈ မီးမႃးၼမ်ၼႃႇ။ ပိုၼ်းလွင်ႈဢၼ်ဢမ်ႇလီၼႆႉ မၼ်းမီးၼမ်ၼႃႇၶႃႈ။ သင်ၸိူဝ်ႉဝႃႈ ဢဝ်မႃးႁဵတ်း ၶႅပ်းႁၢင်ႈသေဝႆႉၼႂ်းႁွင်ႈၼႄပိုၼ်းၼႆၵေႃႈ မၼ်းပဵၼ်တႄႉၼိုင်ႈႁဵတ်းၼႃႇ ႁွင်ႈၼႄပိုၼ်းၼေႃႈၶႃႈၼေႃႈ။ မၼ်းၸၢင်ႈႁိႁဵတ်းဢေႃႈ၊ မၼ်းၵႃႈ ႁဵတ်းၵၢင်ႈတၢၼ်ႇလႂ်ၵေႃႈ တေဢမ်ႇပေႃးသႂ်ႇ၊ ႁဵတ်းၵၢင်ႈတၢၼ်ႇလႂ်ၵေႃႈ တေဢမ်ႇပေႃးဝႆႉၶႃႈၼေႃႈ။ မၼ်းပိုၼ်းၼေႃႈၶႃႈၼႃႇ မီးၼမ်ၼႃႇလူး။ ပိုၼ်းတီႈဢၼ်မီးၼမ်ၼၼ်ႉ သမ်ႉပဵၼ်ပိုၼ်းႁၢႆႉၶႃႈ၊ ဢမ်ႇၸႂ်ႈပိုၼ်းလီသေလွင်ႈ။ ပိုၼ်းလီၼႆႉ မီးဢေႇၼႃႇၶႃႈ။ ပေႃးတေဝႃႈ ႁဵတ်းႁွင်ႈၼႄပိုၼ်းလီၼႆတႄႉ တေႁဵတ်းႁွင်ႈမၼ်းလႆႈယူႇ။ ႁွင်ႈမၼ်းတႄႉ ဢမ်ႇလူဝ်ႇၵၢင်ႈၵႃႈၶႃႈလႃႈ ၼၼ်ႉတႄႉ။ ပေႃးဝႃႈလွင်ႈပိုၼ်းလီတႄႉ ဝူၼ်ႉတူၺ်းၶႃႈလူး လွင်ႈပိုၼ်းလီၼႆႉ ၵူၼ်းၵေႃႉၼႆႉ ႁဵတ်းလီတႃႇဝၢၼ်ႈတႃႇမိူင်း တႃႇၸိူဝ်ႉတႃႇၶိူဝ်း တႃႇလွင်ႈလီလၢႆးပၢႆးပိင်ႇၺႃႇၶႃႈ။ မီးလၢႆၸဝ်ႈ မီးလၢႆတူၼ်လၢႆပႃးဝႆႉၶႃႈ ပီႈၼွင်ႉၶႃႈ။ ထတ်းသၢင်တူၺ်းၶႃႈလႄႈ ၼပ်ႉၵေႃႈဢမ်ႇလႆႈၶႃႈလူး။ ၵမ်းၼႆႉ ၵူၼ်းဢၼ်ႁၢႆႉ ဢၼ်မိူၵ်ႈ ဢၼ်လိူင်ႇ ၵူၼ်းဢၼ်ႁဵတ်းလီ တွၼ်ႈတႃႇၸိူဝ်ႉၶိူဝ်းဝၢၼ်ႈမိူင်းၼၼ်ႉ သမ်ႉမီးပဵၼ်လၢႆပၢၵ်ႇလၢႆႁဵင်ဢေႃႈ။ ဝူၼ်ႉတူၺ်းၸိူင်ႉၼႆၶႃႈၼေႃႈ။ ပေႃးတေဝႃႈ မႂ်းႁၼ်ဢၼ်ၸၢင်ႈ ႁၼ်ဢၼ်လီ ဢၼ်လီႁၼ်ဢၼ်လီ မၼ်းမီးဢေႇၶႃႈ။ ဝူၼ်ႉတူၺ်းၶႃႈလႃႈ ပီႈၼွင်ႉတႆး ဢၼ်မႃးယူႇၼႂ်းမိူင်းထႆး ဢၼ်ယူႇၸွမ်းၶူင်းၵၢၼ်ႁူင်းငၢၼ်းၸိူဝ်းၼႆႉၵေႃႈ တေႃႈၼၼ်ႉၼႃႇ ဢၼ်ယူႇၸွမ်းႁူင်းၵၢၼ်ႁူင်းငၢၼ်းသေလႄႈ မႃးလႄႈ ႁဝ်းၸွႆႈထႅမ်ၸိူဝ်ႉၶိူဝ်းၸိူဝ်ႉၸၢတ်ႈႁဝ်းၼႆႉ ဢၼ်လႄႇတိုၵ်းသူၼ်းၼႆႉၼၼ်ႉ မီးလၢႆၵေႃႉၶႃႈ။ ၼိုင်ႈႁူင်းငၢၼ်း ၼိုင်ႈႁူင်းၵၢၼ် မၢင်ၶူင်းၵၢၼ် မၢင်တီႈမၢင်တၢင်းၼႆႉ ယင်းတေဢမ်ႇမီးသေၵေႃႉၶႃႈၼေႃႈ။ ဢၼ်တီႈၶတ်းၸႂ်မႃးတိုၵ်းသူၼ်းသေလႄႈ ႁဝ်းၸွႆႈႁဵတ်းၼႆၼႃႇ မီးၶႃႈ။ မၢင်တီႈတိုၼ်းမီး မၢင် မၢင်တီႈတေမီးယူႇ။ မၢင်ၵေႃႉမၢင်ၵူၼ်းတႄႉ ပိူၼ်ႈလၢႆႉသူတ်းမိူၼ်ၶႃႈ၊ ၵူၺ်းၵႃႈ ပိူၼ်ႈၵေႃႈၶတ်းၸႂ်ယူႇၶႃႈၼေႃႈ၊ ၶတ်းၸႂ်ၼမ်လိူဝ်ၶႃႈၼႆႉ။ မၢင်ၵေႃႉၶတ်းၸႂ်ၸွႆႈထႅမ်ၵေႃႈ ၼမ်လိူဝ်ၶႃႈၼႆႉ၊ မၢင်ၵေႃႉၶတ်းၸႂ်လူႇၵေႃႈ ၼမ်လိူဝ်ၶႃႈၼႆႉထႅင်ႈ။ ဢၼ်ၼၼ်ႉပဵၼ်တၢင်းၼမ်ႉၵတ်ႉ လွင်ႈၵၢၼ်တိုၵ်းသူၼ်း ဢမ်ႇလၢႆႉသူတ်း ဢမ်ႇလၢတ်ႈၸႃ။ ၵူၺ်းၵႃႈ ၶဝ်မေႃႁႃၵူၼ်းပွင်ႇၸႂ်၊ ၶဝ်မေႃတူၺ်းၵူၼ်း၊ ၶဝ်မေႃသွၵ်ႈႁႃၵူၼ်းတႄႉၶႃႈ မဵဝ်းၼၼ်ႉ။ ႁႂ်ႈၵူၼ်းမေႃပွင်ႇၸႂ်ၼႆ ၶဝ်ၵေႃႈမေႃလၢတ်ႈတႄႉ၊ မေႃလၢတ်ႈၼိူဝ်ၶႃႈၼႆႉ၊ မေႃလၢတ်ႈၼိူဝ်ၶႃႈ လိူဝ်ၶႃႈပၢၵ်ႇပုၼ်ႈႁဵင်ပုၼ်ႈဢႃႈ မၢင်ၵေႃႉ။ မၼ်းပဵၼ်ၸိူင်ႉၼႆ။ ယွၼ်ႉၼႆလႄႈ ၵူၼ်းႁဝ်းၶႃႈ ဢၼ်ၵႆႉလႄႇဝႃႈ ဢၼ်မႂ်ႇၼၼ်ႉ ၽႂ်တေဢမ်ႇၶႂ်ႈလႆႈၶႃႈလႃႇ။ ဝၢၼ်ႈမႂ်ႇမိူင်းမႂ်ႇၵေႃႈ ၶႂ်ႈလႆႈၶႃႈၼေႃႈ။ ဝၢၼ်ႈလီမိူင်းလီၵေႃႈ ၶႂ်ႈလႆႈ။ လွင်ႈဢၼ်ၶႂ်ႈလႆႈဢၼ်မႂ်ႇၼႆႉ ယႃႇဝႃႈဝၢၼ်ႈမိူင်းၶႃႈလႃႇ၊ သိူဝ်ႈမႂ်ႇၵူၼ်ႈမႂ်ႇၵေႃႈ ယင်းၶႂ်ႈလႆႈလၢႆသဵင်ႈၶႃႈ ဢမ်ႇၸႂ်ႈၶႃႈႁိုဝ်။ ပေႃးယင်းမီးငိုၼ်းသိုဝ်ႉ ၶႂ်ႈလႆႈတီႈလဵဝ်။ မၢင်ၵေႃႉမၢင်ၵူၼ်း မီးမေးယူႇသွင်ၵေႃႉၼႆ ယင်းၶႂ်ႈလႆႈမေးမႂ်ႇထႅင်ႈၵေႃႉ ယင်းမီးၵၼ်။ လွင်ႈမႂ်ႇၼႆႉ ပိူၼ်ႈၶႂ်ႈလႆႈၼႃႇၶႃႈ၊ ၼႂ်းၵမ်ႇၽႃႇၼႆႉ မီးၽႂ်ၵဵဝ်ႇဢၼ်ၵဝ်ႇ။ ၵူၺ်းၵႃႈ ႁဝ်းၶႃႈ ဢမ်ႇဢွၼ်ၵၼ်ႁႃၼႃႇၼေႃႈ။ ဢမ်ႇၼၼ်ၵေႃႈ ႁႃပႆႇၺႃး ႁႃပႆႇႁၼ်ၵေႃႈ ဢမ်ႇႁူႉ။ မႃးဝူၼ်ႉတူၺ်း လွင်ႈဢၼ်ႁဝ်းၶႃႈ ႁႃၽူႈဢွၼ်ႁူဝ်လီၼႆၵေႃႈ ၵမ်ႈၽွင်ႈၵေႃႈဝႃႈပႆႇႁၼ်၊ ၵမ်ႈၽွင်ႈၵေႃႈဝႃႈႁၼ်ယူႇ။ မၼ်းမီးဢေႇ ၼႆၵေႃႈတေမီးၵၼ်ၼေႃႈ။ ပေႃးမႃးဝူၼ်ႉတူၺ်းၼႆ ၽူႈဢွၼ်ႁူဝ်ၼႂ်းမိူင်းတႆးႁဝ်းၶႃႈၼႆႉ ၼမ်ဝၼ်းၼႆႉ ၶႃႈႁၼ်ထိုင်ဝႃႈ ဢၼ်လီၼႆႉ တေမီးယူႇၽွင်ႈၶႃႈ။ ၵူၺ်းၵႃႈ ဢၼ်ဢမ်ႇလီၼၼ်ႉ သမ်ႉၶႂ်ႈႁူမ်ႈ တေႁိလီတင်းမိူင်း ဢမ်ႇလီတင်းမိူင်းလႆႈ။ မိူၼ်ၼင်ႇႁဝ်းၶႃႈ ၶႂ်ႈဢုပ်ႇသၢဝ်ၼႆၶႃႈၼေႃႈ၊ ႁဝ်းၶႃႈၶႂ်ႈဢုပ်ႇသၢဝ် ႁဝ်းၵၼ်ဢဝ်ၶေႃႈလီသဵင်ဝၢၼ် သူပ်းလီသဵင်ဝၢၼ် ၵႂႃႇလၢတ်ႈတေႃႇၶဝ်၊ ၶဝ်ယင်းဢမ်ႇတွပ်ႇမႃးသေၶေႃႈ တေႁိဢုပ်ႇမၼ်းထႅင်ႈဢေႃႈၶႃႈ။ ပေႃးႁဝ်းၶႂ်ႈဢုပ်ႇမၼ်းလႄႈ မၼ်းၶႂ်ႈဢုပ်ႇႁဝ်းၵေႃႈ တေဝႃႈႁိုဝ်ထႅင်ႈဢေႃႈၶႃႈ ၵမ်းလိုၼ်းမႃး။ မၼ်းတေႁၢင်ႈလီႁၢင်ႈလဝ်းၼႃႇ မၼ်းထၢင်ႇယႂ်ႇတူဝ်ၼၼ်ႉ။ ၵဝ်ၵႂႃႇႁႃတၢင်ႇၵေႃႉတၢင်ႇၵူၼ်း ထႅင်ႈၵေႃႈလႆႈယူႇ။ ၵဝ်ၵႂႃႇဢဝ်မႃးပဵၼ်မေးၵေႃႈၼႃႇ ႁၢင်ႈၸႃႉလိူဝ်မၼ်းၼႆၵေႃႈ ပေႃးဝႃႈၼမ်ႉၵတ်ႉတၢင်းၶႅၼ်ႇ ပေႃးမၼ်းမီးပၢႆးဝူၼ်ႉလီ ပေႃးပဵၼ်မေးလီတွၼ်ႈတႃႇၵဝ်ၵေႃႈ ပဵင်းပေႃးႁၢၼ်ႉၸႂ်ဢႃႉ။ မၼ်းတေဝူၼ်ႉၸိူင်ႉၼႆၶႃႈ။ ၸႂ်ႈၶႃႈ မႃးၽူႈယိင်းၵူၼ်းၸၢႆးၼႃႇ ၶႃႈလၢတ်ႈၼႆႉ။ သင်ဝႃႈႁဝ်းၶႃႈ ၵႂႃႇဢုပ်ႇပိူၼ်ႈလႄႈ ႁဝ်းလၢတ်ႈၵႂႃႇ သူပ်းလီသဵင်ဝၢၼ် ၶေႃႈလီသဵင်ဝၢၼ်လႄႈ ပိူၼ်ႈၵေႃႈတွပ်ႇမႃး ၶေႃႈလီသဵင်ဝၢၼ်ၼႆ ၸွင်ႇမၼ်းဢုပ်ႇၵၼ်ယၢပ်ႇၶႃႈ ဢမ်ႇယၢပ်ႇၶႃႈ ငၢႆႈၼႃႇၶႃႈ။ တေပွႆးပၢင်ၶႅၵ်ႇမိူဝ်ႈလႂ်ၼႆၵေႃႈ တေတူၵ်းလူင်းၵၼ်လႆႈၵေႃႈ ငၢႆႈၼႃႇၶႃႈ။ တေၸဵဝ်းဢႃႇၼႃႇၼႆၵေႃႈ တူၵ်းလူင်းၵၼ်လႆႈငၢႆႈၼႃႇၶႃႈ။ ပေႃးဢုပ်ႇၵၼ်လႆႈၼႆ ပေႃးတၢင်းယိူင်းဢၢၼ်းၶဝ် မိူၼ်ႁဝ်း ႁဝ်းမိူၼ်ၶဝ်တႄႉ မၼ်းယၢပ်ႇသင်။ ဢၼ်တီႈၵူၼ်းလီၶႂ်ႈႁူမ်ႈၵူၼ်းႁၢႆႉ ၵူၼ်းႁၢႆႉသမ်ႉၶႂ်ႈႁူမ်ႈၵူၼ်းလီၼႆၵေႃႈ ယၢပ်ႇၶႃႈ။ ပေႃးဝႃႈၵူၼ်းလီၼႆႉ ၸိူင်ႉႁိုဝ်ၵေႃႈ မၼ်းတိုၼ်းလီယဝ်ႉၶႃႈ။ ၵမ်းၼႆႉ ၵူၼ်းလီသေလႄႈ သမ်ႉၶႂ်ႈၵႂႃႇႁဵတ်းၸွမ်းၵူၼ်းႁၢႆႉၼႆသမ်ႉ ၸိူင်ႉႁိုဝ်ၵေႃႈ မၼ်းဢမ်ႇႁဵတ်းလႆႈၶႃႈၼႃႇ။ သွင်သဵၼ်ႈတၢင်းၼႆႉ တေႁူမ်ႈၵၼ်လႆႈၶႃႈ ဢမ်ႇႁူမ်ႈၵၼ်လႆႈ။ ပေႃးၶႃႈမႃးဝူၼ်ႉတူၺ်းၶႃႈၼႃႇ ၵူၼ်းလီလႄႈၵူၼ်းႁၢႆႉ ဢၢတ်ႇတေႁူမ်ႈၵၼ်ၼႆႉ မၼ်းယၢပ်ႇၼႃႇၶႃႈ။ မၼ်းပဵၼ်ၵွင်ႈၵႂႃႇၼိူဝ်လွႆ ၵွင်ႈၶိုၼ်ႈလွႆ ၵွင်ႈလူင်းႁူၺ်ႈၶႃႈၼႃႇ မၼ်းႁိုဝ်ၺႃးၵၼ်။ ပေႃးၺႃးၵၼ်ၵေႃႈ ၽႃႇၵၼ်လႄႈ ၽႃႇၵၼ်လူမ်ႉမၼ်းတၢႆမႃးၼႆၼႆႉ။ ယွၼ်ႉၼႆ ၵမ်းၼႆႉ မႃးထတ်းသၢင်လွင်ႈၵူၼ်းႁၢင်ႈလီႁၢင်ႈၸႃႉဢိတ်းၶႃႈ။ ၵူၼ်းႁၢင်ႈလီမၢင်ၵေႃႉၼႆႉတႄႉ ၵတ်ႉၵၢႆမၼ်းယင်းမီးတၢင်းႁၢင်ႈလီၶႃႈလႃႈ။ သင်ဢမ်ႇမီးတၢင်းႁၢင်ႈလီတႄႉ ဢမ်ႇၸၢင်ႈဢဝ်သင်မၼ်းယဝ်ႉ။ ၸိူင်ႉၼႆၵေႃႈတေမီးၶႃႈၼေႃႈ။ ႁဵတ်းသင်လႄႈ ဢမ်ႇၸၢင်ႈဢဝ်သင်မၼ်းယဝ်ႉလႃႇၼႆ ယွၼ်ႉပိူဝ်ႈဝႃႈ ၼမ်ႉၸႂ်မၼ်းၵေႃႈဢမ်ႇလီၶႃႈ။ မၼ်းမီးႁၢင်ႈလီလႄႈ ဢဝ်တၢင်းႁၢင်ႈလီၶႃႈၼႃႇ။ မၢင်ၵေႃႉမၢင်ၵူၼ်းၼႆႉ ဢလူဝ်း လႆႈၵႂႃႇဢဝ်ၽူဝ်ႁၢင်ႈလီ ၵႂႃႇလႆႈမေးႁၢင်ႈလီယဝ်ႉ လႆႈၸွမ်းၸႂ်ပၼ်ၽူဝ်ၶဝ်မေးၶဝ်ၼႆႉ ပဵၼ်ၸႂ်ၶႃႈ။ ပေႃးၽူႈၸၢႆးၵႂႃႇၺႃးမေးႁၢင်ႈလီၵေႃႈ လႆႈၸွမ်းၸႂ်မေးႁၢင်ႈလီၼၼ်ႉ ပဵၼ်ၸႂ်။ ၽူႈယိင်းၵႂႃႇၺႃးၽူဝ်ႁၢင်ႈလီၵေႃႈ လႆႈၸွမ်းၸႂ်ပၼ်ၽူဝ်ႁၢင်ႈလီၼၼ်ႉ ပဵၼ်ၸႂ်ၶႃႈ။ မၢင်ဢၼ်မၢင်လွင်ႈ ၽူဝ်ဝႃႈၵႃႈပဵၼ်ၵေႃႈ ၵႃႈလႆႈယွမ်း တွပ်ႇဢမ်ႇထဵင်ၵေႃႈမီးၵၼ်ၼႃႇ။ ပေႃးမေးဝႃႈလီယူႇၵေႃႈ ၽူဝ်ဝႃႈဢမ်ႇလီၼႆၵေႃႈမီး။ မၢင်ၵေႃႉမၢင်ၵူၼ်း ၵႂႃႇၺႃးမေးႁၢင်ႈလီ ၽူဝ်ဝႃႈဢၼ်လီယူႇၼႆၵေႃႈ မေးဝႃႈဢမ်ႇၸႂ်ႈလွင်ႈလီၼႆၵေႃႈမီးၶႃႈ။ ယွၼ်ႉပိူဝ်ႈၼႆလႄႈ ၵူၼ်းႁၢင်ႈလီၼႆႉ သင်ၸိူဝ်ႉဝႃႈ ၼႃႈတႃမၼ်းဢမ်ႇႁၢင်ႈလီတႄႉ ပေႃးဢမ်ႇၸၢင်ႈဢဝ်သင်မၼ်းသေဢိတ်းဢႃႈ။ မၢင်ၵေႃႉမၼ်းႁၢင်ႈလီလၢႆၵေႃႈ ၼမ်ႉၸႂ်ဢမ်ႇလီၵၼ်။ ၵူၼ်းၸိူဝ်းဢၼ်ႁၢင်ႈလီသေ ၼမ်ႉၸႂ်လီၼႆႉၵေႃႈ မီးယူႇၶႃႈ။ ၵွႆးၼင်ႇ မၼ်းႁႃၼၢၼ်းႁၼ်ၼႃႇ ႁႃၼၢၼ်းၺႃးၼႃႇ ၼႂ်းၵမ်ႇၽႃႇလူင်ၼႆႉ မၼ်းမီးဢေႇတႄႉတႄႉ။ ႁၢင်ႈလီၵေႃႈၸွမ်းမႃးလႄႈ ၼမ်ႉၸႂ်လီၸွမ်းမႃးၼေႃႈ ၼၼ်ႉတႄႉ ၼၢၼ်းၺႃးၼၢၼ်းႁၼ်ၶႃႈၼေႃႈ။ ပေႃးဝႃႈမၼ်းမီးၼႆၵေႃႈ ဢမ်ႇတၼ်းထိုင်မိုဝ်းႁဝ်း ဢမ်ႇဝႃႈၽူႈယိင်း ဢမ်ႇဝႃႈၽူႈၸၢႆးၶႃႈၼႃႇ။ ၵႃႈပၢၼ်ၵူႈပွၵ်ႈ ပိူၼ်ႈဝႃႈ မႃႉၼႆႉ ပေႃးမၼ်းလီ ဢမ်ႇဢွၵ်ႇထၢၼ်ႈၼႆၶႃႈဝႃႈ၊ ပေႃးၵူၼ်းလီၼႆႉ ဢမ်ႇဢွၵ်ႇဝၢၼ်ႈၼႆၶႃႈဝႃႈ၊ ၵူၼ်းလီဢမ်ႇဢွၵ်ႇဝၢၼ်ႈႁဵတ်းၼႆ။ ပေႃးမၼ်းလီၼႆႉ တႃႇတေၵႂႃႇဢဝ်မေးၼွၵ်ႈဝၢၼ်ႈၼႆႉ ပိူၼ်ႈဢမ်ႇဢဝ်ၶႃႈ ၵူႈပွၵ်ႈၼႆႉ။ မၼ်းပူၼ်ႉႁဵတ်းၼႆဝႃႈၼၼ်ၼႃႇ။ ပိူၼ်ႈတိုၼ်းႁၼ်လီ မၼ်းတိုၼ်းတေဢဝ်မေးၼႆဝႃႈၼၼ်ၶိုၼ်းၼေႃႈ။ ၽူႈယိင်းၵေႃႈၼၼ်ၶႃႈ၊ ၽူႈယိင်းႁၢင်ႈလီ ၵူၼ်းၽူႈယိင်းလီၼႆႉၵေႃႈ မၼ်းပူၼ်ႉႁဵတ်းၼႆဝႃႈၼၼ်ၶႃႈ။ ၵေႃႉၼႆႉ ၵူၼ်းၸၢႆးတိုၼ်းတေမိူဝ်းထၢမ်မိူဝ်းဢဝ် မၼ်းတိုၼ်းဢွၵ်ႇဝၢၼ်ႈၶႃႈ။ ၵမ်းၼႆႉ ပေႃးဢွၵ်ႇဝၢၼ်ႈၵႂႃႇၼႆ ပိူၼ်ႈဝႃႈ ၼႂ်းဝၢၼ်ႈ ပိူၼ်ႈႁူႉၵဵတ်ႉမၼ်းမူတ်း ႁူႉလွင်ႈမၼ်းမူတ်းဢၼ်ၼႃႇ။ ပေႃးဢမ်ႇၵႂႃႇၼွၵ်ႈဝၢၼ်ႈ တီႈဢၼ်ပိူၼ်ႈဢမ်ႇႁူႉၸွမ်းလွင်ႈမၼ်းၼႆ မၼ်းဢမ်ႇဢဝ်လႆႈဢၼ်ၼႃႇ။ မႃးၽူႈယိင်းၵူၼ်းၸၢႆးဢၼ်ၼႃႇ ၼႆႉပဵၼ်ၸိူင်ႉၼႆ ပိူၼ်ႈႁူႉၸွမ်းလွင်ႈမူတ်းဢႃႈ။ ပိူၼ်ႈၵေႃႈဢမ်ႇၶႂ်ႈလႆႈဢႃႈၼေႃႈ။ ႁၢင်ႈလီတႄႉ ႁၢင်ႈလီယူႇ ၼမ်ႉၸႂ်ဢမ်ႇလီ ဢဝ်မႃးၵေႃႈ မၼ်းဢမ်ႇလီၵၼ်။ ဢဝ်မႃးၵေႃႈ တေပဵၼ်ၼၼ်ပဵၼ်ၼႆ ပိူၼ်ႈပေႃးမုင်ႈႁၼ်တင်းၼႃႈမၼ်း။ မၼ်းပဵၼ်ၸိူင်ႉၼႆ။ ၵႃႈဝၢၼ်ႈပၢၼ်မိူင်း မိူဝ်ႈလဵဝ်ၼႆႉ ဢမ်ႇၸႂ်ႈၸိူင်ႉၼၼ်ၵၼ်ၼေႃႈ။ ပေႃးတေဝႃႈၼၼ်တႄႉ မၼ်းဢမ်ႇၸၢင်ႈလႆႈလူၺ်ႈမေး ၵူၼ်းႁူဝ်မိူင်းတေႃႇႁၢင်မိူင်းဢဝ်ၵၼ်ၶႃႈ။ မိူဝ်ႈလဵဝ်ၼႆႉ ပိူၼ်ႈဢုပ်ႇၵၼ် ၼိူဝ်ၽဵတ်ႉၼိူဝ်လႅင်းၶႃႈၼႃႇ။ ဢမ်ႇၸႂ်ႈၵႃႈပၢၼ် ဢုပ်ႇၵၼ်ၸွမ်းပွႆးၸွမ်းလၢမ်း၊ ဢမ်ႇၸႂ်ႈၵႃႈပၢၼ် ဢုပ်ႇၵၼ်ၸွမ်း သုမ်ႉပၢင်ၾႆးၶႃးလႄႈ ပၢင်ပၼ်ႇၵုၺ် မိူဝ်ႈၵူႈပွၵ်ႈၶႃႈလူး။ ၵူႈပွၵ်ႈလႆႈၶၢဝ်းပၼ်ႇၵုၺ်မႃးၼႆၵေႃႈ ႁႃလႄႇသဝ်ပၼ်ႇၵုၺ် သဝ်ၾႆးၶႃးဝႆႉၶႃႈၼႃႇ။ တႃႇတေဢုပ်ႇၵၼ် ၼိူဝ်ၽဵတ်ႉၼိူဝ်လႅင်း မိူၼ်ၼင်ႇၵႃႈပၢၼ်ယၢမ်းလဵဝ်ၼႆႉ ဢမ်ႇမီးၶႃႈလူး မိူဝ်ႈၼၼ်ႉ။ ပဵၼ်ၸိူင်ႉၼႆ။ ၵမ်းၼႆႉ ၵႃႈပၢၼ်ဝၢၼ်ႈမိူင်း မိူဝ်ႈလဵဝ်ၼႆႉ ႁႃၸူႉငၢႆႈ ႁႃမေးငၢႆႈ ႁႃၽူဝ်ငၢႆႈ။ ၵူၺ်းၵႃႈ လွင်ႈပႅတ်ႈၵၼ်ၵေႃႈ ငၢႆႈတီႈသုတ်းၶႃႈၼေႃႈ။ မၢင်ၵေႃႉမၢင်ၵူၼ်း တိုၵ်ႉပဵၼ်ၸူႉပဵၼ်ၸူဝ်း ဢၢၼ်းဢဝ်ၵၼ် တိုၵ်ႉလၢတ်ႈတေႃႇၵၼ် ၼိူဝ်ၽူင်းၼိူဝ်လႅင်းၼႆႉ မၵ်းမၼ်ႈတေဢၢၼ်းဢဝ်ၵၼ်တႄႉတႄႉ ဢမ်ႇပႆႇတၼ်းလႆႈဢဝ်ၵၼ် ပႆႇတၼ်းလႆႈယူႇၸွမ်းၵၼ် ပႆႇတၼ်းလႆႈႁၼ်ၼႃႈၵၼ်တႄႉ ဢၼ်တႄႉ တိုၵ်ႉလႆႈႁၼ်ၼႃႈၵၼ် ၼိူဝ်ၽဵတ်ႉၼိူဝ်လႅင်း သမ်ႉပေႃးပႅတ်ႈၵၼ်ၵၼ် ၼိူဝ်ၾဵတ်ႉပုၵ်ႉၼႆႉ မၼ်းငၢႆႈၼႃႇၶႃႈႁိုဝ်လႃႇၼႆႉ။ တႃႇတေဢုပ်ႇၵၼ် တႃႇတေႁၵ်ႉၵၼ်ၵေႃႈ ၵႅပ်ႉဝႆႉဢေႃႈ၊ တႃႇတေဢမ်ႇထုၵ်ႇမႅၼ်ႈၵၼ်မႃးၵေႃႈ ၵမ်းဝႆႉဢေႃႈ။ ဢၼ်ၼႆႉမၼ်းပဵၼ်ၸွမ်းၵၢပ်ႈၸွမ်းပၢၼ်ၵႂႃႇသေၼႆႉ။ သင်ၸိူဝ်ႉဝႃႈ ၶႃႈသမ်ႉမေႃႁႃ သင်ၶႃႈသမ်ႉမေႃၵျိူၵ်ႈလႄႈ လိူၵ်ႈၵေႃႈလိူၵ်ႈငၢႆႈ ႁႃၵေႃႈႁႃငၢႆႈၼႃႇၶႃႈ။ ႁႃၵူၼ်းလီၵေႃႈငၢႆႈၼႃႇ ႁႃၵူၼ်းဢၼ်ဢမ်ႇလီၵေႃႈငၢႆႈၼႃႇၶႃႈ ၼိူဝ်ၽဵတ်ႉၼိူဝ်လႅင်းၼႆႉ။ ပေႃးၶႂ်ႈႁႃၵူၼ်းလီ ၼိူဝ်ၽဵတ်ႉၼိူဝ်လႅင်းၼႆႉ ႁဝ်းၶႃႈလၢတ်ႈတေႃႇၵၼ်တူၺ်း ယူႇႁိုင်ၼၢၼ်းၼၢၼ်း 2-3 ဝၼ်း ၸင်ႇၵွႆႈလၢတ်ႈတေႃႇၶဝ်တူၺ်းဢႃႈ။ ၼၼ်ႉၵေႃႈ ၶဝ် ၽႂ်တေၵႆႉလႆႈ ၸွင်ႇၶဝ်တေၸႂ်ထိုင်ႁဝ်းဢႃႈ ၸွင်ႇၶဝ်တေထူဝ်းမႃးႁဝ်းဢႃႈ။ ႁိုင်ၼၢၼ်းၼၢၼ်း ႁဝ်းၸင်ႇၵွႆႈလၢတ်ႈတေႃႇၵၼ် တွင်ႈတၢင်းလၢတ်ႈၶဝ်တေပိူင်ႈဢႃႈ ၸွင်ႇတၢင်းလၢတ်ႈၶဝ်တေပိူင်ႈဢႃႈၼႆ မၼ်းဢၢၼ်ႇၸႂ်ၵၼ်ဢွၵ်ႇလႆႈဢမ်ႇလဵဝ်ၶႃႈ။ ပေႃးၶႃႈၵူၼ်းလီ ႁႃၵူၼ်းလီၵၼ်ၼႃႇ ပေႃးႁိုင်ၼၢၼ်းၼၢၼ်း ၸင်ႇၵွႆႈလၢတ်ႈတေႃႇၵၼ်ၵေႃႈ တိုၵ်ႉမိူၼ်ၵဝ်ႇ၊ ၵႆႉလၢတ်ႈတေႃႇၵၼ်ၵူႈဝၼ်းၵေႃႈ တိုၵ်ႉမိူၼ်ၵဝ်ႇယူႇ။ ၶၢဝ်းယၢမ်းႁဝ်း ပေႃးတၼ်းမႅၼ်ႈမိူဝ်ႈလဵဝ်ၵၼ်ၼႆႉ ႁဝ်းဢမ်ႇလႆႈလၢတ်ႈတေႃႇၵၼ် သူင်ႇသဵင်ၵၼ် လၢတ်ႈတေႃႇၵၼ်ဝႆႉၵေႃႈလႆႈ။ ၸိူဝ်းၼႆႉတႄႉ ပႂ်ႉၵၼ် 2 3 4 6 ပီၵၼ်ၵေႃႈ ပႂ်ႉၵၼ်လႆႈ။ ပေႃးဢဝ်ၵၼ်မႃး ဢၢပ်ႈတေလီတႄႉၼႆၵေႃႈ မၼ်းတိုၼ်းလီတႄႉၶႃႈ မဵဝ်းၼႆႉၶႃႈၼႃႇ။ မၢင်ၵေႃႉမၢင်ၵူၼ်း ၸႂ်ၸိူင်ႉၼၼ်ၼႃႇ ထူဝ်းမႃးသၢႆ မၢင်ၵေႃႉလႃႈ ထူဝ်းမႃးဢမ်ႇသၢႆ ဢမ်ႇႁပ်ႉသၢႆ ပေႃးဝႃႈၼႃႇ တိုၵ်ႉလၢတ်ႈတေႃႇၽႂ်ၵႂႃႇႁဵတ်းၼႆ ဢႃးလူဝ်း ၵူၼ်းၸိူဝ်းၼႆႉတႄႉ ဢဝ်မႃးပၼ် ပေႃးဢဝ်ၵၼ်မႃးၵေႃႈ ပၼ်တၢင်းမႆႈၸႂ်မၼ်းလဵဝ်။ မႃးၽူႈယိင်းၵူၼ်းၸၢႆးၶႃႈၼႃႇ။ ယွၼ်ႉၼႆလႄႈ ၵၢၼ်တီႈတေႁႃၵူၼ်းလီၵေႃႈ ႁႃငၢႆႈယူႇ၊ တႃႇတေႁႃၵူၼ်းဢမ်ႇလီၵေႃႈ ႁႃငၢႆႈယူႇ။ ဝၼ်းမိူဝ်ႈၼႆႉ မၼ်းၸႂ်ႈလွင်ႈယၢပ်ႇ ယူႇတီႈႁဝ်းၶႃႈ ထတ်းသၢင်မေႃလဵပ်ႈႁဵၼ်းဢဝ် သိုပ်ႇၽႂ်သိုပ်ႇမၼ်းၵၼ်ၼေႃႈ။ ဢၼ်ၶႃႈမႃးလၢတ်ႈၸိူဝ်းၼႆႉ လွင်ႈၸိုဝ်ႈလႄႈဢမ်ႇၸႂ်ႈၼႆ ၵူၼ်းဢၼ်ၸိုဝ်ႈဢဝ်တူဝ်ထူပ်း ဢဝ်တႃႁၼ် ဢၼ်ႁူယိၼ်းယိၼ်းၼႆႉၵေႃႈ ယိင်ႈၶႅၼ်းႁူႉလီတီႈသုတ်းၶႃႈၼေႃႈ။ ယွၼ်ႉၼႆ တီႈဢၼ်ၶႃႈၵႆႉမႃးလၢႆႉသူတ်းၸိူဝ်းၼႆႉၵေႃႈ ဢမ်ႇလႆႈမႃးသွၼ်ၵူၼ်းမီးတၢင်းႁူႉ၊ ဢမ်ႇလႆႈမႃးသွၼ်ၵူၼ်းလႅတ်း၊ ဢမ်ႇလႆႈမႃးသွၼ်ၵူၼ်းမီးပိင်ႇၺႃႇၶႃႈၼေႃႈ။ ဢၼ်ၶႃႈမႃးလၢတ်ႈၵႂႃႇ ၼႂ်းၼႅဝ်းတၢင်းသၢႆၵၢင်ၸိူဝ်းၼႆႉ ၽူႈမီးပိင်ႇၺႃႇ ၶဝ်ႈမႃးထွမ်ႇၵေႃႈထွမ်ႇလႆႈၶႃႈ။ ဢၼ်ပဵၼ်ၵႂၢမ်းတႆးၶႃႈၼေႃႈ၊ ပေႃးႁူႉၸၵ်းၵႂၢမ်းတႆး ထွမ်ႇလႆႈသေတႃႉၼႆၵေႃႈ ဢၼ်တီႈၶႃႈလၢတ်ႈၵႂႃႇလႄႈ ဢမ်ႇထိုင်တီႈ ဢမ်ႇထိုင်တၢင်း ဢမ်ႇထိုင်ၼင်ႇဢၼ် ၽူႈမီးပိင်ႇၺႃႇၶဝ် ႁူႉမႃး ႁၼ်မႃး ယိၼ်းမႃး လဵပ်ႈႁဵၼ်းမႃးၼၼ်ႉၼႆၵေႃႈ ၶဝ်မေႃပွႆႇဝၢင်းၼၼ်ႉၶႃႈၼေႃႈ။ ထွမ်ႇလႆႈၶႃႈ။ ၸဝ်ႈထွတ်ႈၶုၼ်မႄႈလူင်မႃးထွမ်ႇၵေႃႈ ထွမ်ႇလႆႈၶႃႈ။ ပေႃးဝႃႈၶႂ်ႈထွမ်ႇ ပေႃးဢမ်ႇၶႂ်ႈထွမ်ႇၼႆ ဢမ်ႇထွမ်ႇလႆႈၶႃႈၼေႃႈ။ ဢမ်ႇလိူဝ်ၶေႃႈထမ်းတြႃး တိုၵ်ႉႁႃႁေႃးမႃး ၼမေႃးတသ်သ ဝႆႉၵေႃႈ မၢင်ၵေႃႉမၢင်ၵူၼ်း ပေႃးၶၢမ်ႈပႅတ်ႈ ပေႃးပူၼ်ႉပႅတ်ႈယဝ်ႉၶႃႈၼႃႇ။ ယွၼ်ႉပိူဝ်ႈသင်ဢႃႈ ယွၼ်ႉပိူဝ်ႈဢမ်ႇၶႂ်ႈထွမ်ႇၵၼ် ပေႃးဢမ်ႇၶႂ်ႈထွမ်ႇၼႆ ၸိူင်ႉႁိုဝ်ၵေႃႈ မၼ်းဢမ်ႇထွမ်ႇၵၼ်ၼေႃႈ။ ယွၼ်ႉပိူဝ်ႈၼႆ ၵူၼ်းၸိူဝ်းဢၼ်ႁဝ်းဝႃႈ မၼ်းႁၢင်ႈလီၼႆ ပေႃးဝႃႈမၼ်းဢမ်ႇမႅၼ်ႈၸႂ်မၼ်း မၼ်းၵေႃႈ ၸိူင်ႉႁိုဝ်ၵေႃႈဝႃႈ ဢမ်ႇႁၢင်ႈလီ။ ႁဝ်းဝႃႈမၼ်းဢမ်ႇႁၢင်ႈလီၼႆ ပေႃးဝႃႈမၼ်းမႅၼ်ႈၸႂ်မၼ်းၼႆ ပဵၼ်ၸိူင်ႉႁိုဝ်ၵေႃႈ မၼ်းဢမ်ႇႁၢင်ႈလီဢႃႈ။ ၵူၼ်းၵေႃႉႁဝ်းဝႃႈ ႁဝ်းဢမ်ႇႁၵ်ႉၼႆ ပဵၼ်ၸိူင်ႉႁိုဝ်ၵေႃႈ မၼ်းႁၵ်ႉဢႃႈ။ မၼ်းပဵၼ်ၸိူင်ႉၼႆၼေႃႈ။ မၼ်းပဵၼ်ၸိူင်ႉၼႆ။ ယွၼ်ႉၼႆလႄႈ ၵၢင်ၸႂ်ၵူၼ်းၼႆႉ မၼ်းဢမ်ႇမိူၼ်ၵၼ်။ ႁူဝ်ၸႂ်ၵူၼ်းၼႆႉၵေႃႈ မၼ်းဢမ်ႇႁူမ်ႈၵၼ်သေလႄႈ ထူၺ်ႈၵၼ်ၼေႃႈ။ ၵမ်ႈၽွင်ႈၵေႃႈ ၵိၼ်ၵူၺ်ႈၵပ်းၵိူဝ် ဝႃႈၼၼ်ၼႃႇ။ မၼ်းပဵၼ်ၸိူင်ႉၼႆတႄႉၶႃႈၼေႃႈ။ ပေႃးမၼ်းမၵ်ႉဢၼ်ၸဵမ်း ႁဝ်းဝႃႈပၼ်ၵိၼ်သူမ်ႈ မၼ်းတိုၼ်းၶႂ်ႈၵိၼ်ၵၼ်ၼေႃႈ၊ မၼ်းတေၶၢႆပႅတ်ႈယဝ်ႉ။ ပေႃးမၼ်းမၵ်ႉဢၼ်ၶူမ် ႁဝ်းသမ်ႉၵႂႃႇပၼ်ၵိၼ်ဢၼ်ၽဵတ်း မၼ်းၵေႃႈ ဢမ်ႇမႅၼ်ႈၸႂ်မၼ်းၵေႃႈလႆႈပႅတ်ႈယဝ်ႉ။ မၼ်းပဵၼ်ၸိူင်ႉၼႆ။ ၵူႈဢၼ်ၵူႈလွင်ႈ ဢၼ်ၶႃႈမႃးလၢတ်ႈၸိူဝ်းၼႆႉၼႆႉ ပေႃးလွင်ႈၶႂ်ႈထွမ်ႇ ၶႂ်ႈယိၼ်း ၶႂ်ႈလၢတ်ႈ ႁဝ်းၶႃႈ မိူၼ်ၵၼ်တႄႉ မၼ်းထွမ်ႇလႆႈၶႃႈၼေႃႈ။ ၶႃႈၵေႃႈ မႃးလၢတ်ႈႁိုင် မႃးလၢတ်ႈၶၢဝ်းယၢဝ်း ၶၢဝ်းယၢမ်းတႃႇတေမႃးထွမ်ႇ ၶႃႈႁႂ်ႈပေႃးသုတ်းဝၼ်းၵေႃႈ ပေႃးဢမ်ႇၵျိူၵ်ႈထွမ်ႇၼႃႇၼႃႇၼႆ မၼ်းထွမ်ႇသုတ်းလႆႈၶႃႈ။ ယွၼ်ႉပိူဝ်ႈၶႃႈလၢတ်ႈႁိုင် ယွၼ်ႉၼႆလႄႈ ထွမ်ႇသုတ်းလႆႈသေလႄႈ ၸွင်ႇလႆႈၽွၼ်းလီၼႆၵေႃႈ ယူႇတီႈၵူၼ်းထွမ်ႇၼႃႇ။ ထွမ်ႇၼႃႈတေႃႇပေႃးသုတ်းသေလႄႈ ဢမ်ႇလႆႈၽွၼ်းလီၼႆၵေႃႈ ယူႇတီႈၵူၼ်းထွမ်ႇ ထွမ်ႇဝႆႉၶႃႈ။ ပွင်ႇမၢင်လႆႈ ပေႃးၶႃႈထွမ်ႇၼႆ ႁႂ်ႈမၼ်းလႆႈၽွၼ်းလီသုၼ်ႇတူဝ်ၶႃႈလႃႈ။ ပေႃးထွမ်ႇၵႂႃႇလႄႈ ဢမ်ႇလႆႈၽွၼ်းလီ တွၼ်ႈတႃႇသုၼ်ႇတူဝ် ဢမ်ႇလႆႈလွင်ႈဢၼ်မူၼ်ႉမႄးၵႄႈၶႆပၼ်ႁႃ တီႈႁဝ်းပဵၼ်ယူႇမီးယူႇၼႆ ယႃႇပေထွမ်ႇၵၼ်ၼေႃႈ။ ၶေႃႈသင်ႇသွၼ်ၽြႃးတြႃးလူင်ၵေႃႈၵဵဝ်ႇ ပေႃးဝႃႈဢမ်ႇမႅၼ်ႈၸႂ်ၸဝ်ႈၵဝ်ႇၼႆ ယႃႇပေၵႂႃႇထွမ်ႇၵၼ်လႄႈ။ ယွၼ်ႉပိူဝ်ႈဢမ်ႇမႅၼ်ႈၸႂ်ၶႃႈၼႃႇ ၸုမ်းၶႃႈယၢမ်းၸဝ်ႈၵဝ်ႇဝႆႉၼၼ်ႉ။ ပေႃးမၼ်းမႅၼ်ႈၸႂ်ၸဝ်ႈၵဝ်ႇၼႆၵေႃႈ ၵႂႃႇထွမ်ႇၵၼ်လႄႈ။ ပိူၼ်ႈလႃႇၵၼ်ၵူႈဝၼ်း ၵႂႃႇၽိတ်းၵူႈဝၼ်းၼႆ ပေႃးမႅၼ်ႈၸႂ်ၸဝ်ႈၵဝ်ႇၵေႃႈ ၵႂႃႇထွမ်ႇၵၼ်လႄႈ ပၼ်ႁႅင်းၵၼ်လႄႈ ၸၢင်ႈပဵၼ်။ ပေႃးဝႃႈၵူတ်းလၢႆႉၵူတ်းသျႄးၵေႃႈ ပိူၼ်ႈလူင်းမႃးၸိူင်ႉႁိုဝ် ၸဝ်ႈၵဝ်ႇလႆႈယိၼ်းတႃႇသေႇ၊ ပိူၼ်ႈလႃႇၵၼ်မႃးလႄႈ ၸဝ်ႈၵဝ်ႇလႆႈယိၼ်းတႃႇသေႇၼၼ်ႉ။ ပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉၼႆလႄႈ ဢၼ်ၶႃႈမႃးလၢတ်ႈၸိူဝ်းၼႆႉ မၼ်းပဵၼ်ၵႃႈပၢၼ်ပိူၼ်ႈ လၢႆႉသူတ်းၵႃႈပၢၼ်ပိူၼ်ႈ ပၼ်တၢင်းႁၼ်ထိုင်ၵၼ် ၸိူင်ႉႁိုဝ်ၵေႃႈလႆႈၶႃႈၼေႃႈ။ ဢမ်ႇဝႃႈၽူႈယိင်းၵူၼ်းၸၢႆးႁဝ်းၶႃႈလႆႈႁၼ်ၵၼ်လူး။ ၵႃႈဝၢၼ်ႈပၢၼ်မိူင်းမိူဝ်ႈလဵဝ် ယၢမ်းတေႃႈလဵဝ်ၼႆႉ ၼႂ်းၾဵတ်ႉပုၵ်ႉၼႆႉ ဢမ်ႇပေႃးမီးၵူၼ်းတူၺ်းၵၼ်။ ၼႂ်းတိၵ်ႉတွၵ်ႉၼၼ်ႉဝႃႈၼႆ ၵူၼ်းလၢႆႉသူတ်းၼမ်ၼႃႇၶႃႈၼေႃႈ၊ ၵူၼ်းတူၺ်းၼမ်ၼႃႇၶႃႈ မိူဝ်ႈလဵဝ်။ ပိူၼ်ႈဢွၼ်ၵၼ်ၵႂႃႇၼႂ်းလၢႆႉသူတ်းတိၵ်ႉတွၵ်ႉပိူၼ်ႈၶႃႈၼႆႉ။ တိၵ်ႉတွၵ်ႉၼႆႉ မၼ်းႁဵတ်းႁႂ်ႈၵူၼ်းတူၺ်းၼမ်ၼႆ။ ၵူၼ်းႁၢင်ႈလီၼႆႉ ၵူၼ်းႁၢင်ႈၸႃႉၼႆႉၵေႃႈ ပေႃးဝႃႈၶဝ်ႈၵႂႃႇၼႂ်းၵွင်ႈထၢႆႇတိၵ်ႉတွၵ်ႉၼၼ်ႉၼႆႉ မၼ်းႁၢင်ႈလီၼႃႇၶႃႈ။ ဢမ်ႇမီးသိဝ် ဢမ်ႇမီးၼႃႈၽႃႈၼႃႈမႅင်းၶႃႈၼေႃႈ။ ၼႃႈဝႃႈၶၢဝ်သုတ်းလုတ်ႇဝႆႉ ၶဵဝ်ႈဝႃႈတေႃႇသုတ်းၽုတ်းၶႃႈၼေႃႈ။ မၼ်းႁၢင်ႈလီၼႃႇၶႃႈၼေႃႈ။ ၶူၼ်ႁူဝ်ၵေႃႈဢမ်ႇမီးၶႃႈ ပဵၼ်ၶူၼ်ႁူဝ်လမ်တႄႉတႄႉၶႃႈ။ ပဵၼ်ၸိူင်ႉၼႆ ၸိူင်ႉၼႆလႄႈ ပိူၼ်ႈဢွၼ်ၵၼ်ၵႂႃႇ ၸဵမ်ၵူၼ်းႁၢင်ႈလီႁၢင်ႈၸႃႉ ပိူၼ်ႈဢွၼ်ၵၼ်လႄႇၼႂ်းတိၵ်ႉတွၵ်ႉပုၼ်ႉၼေႃႈၶႃႈၼေႃႈ။ တိၵ်ႉတွၵ်ႉၼၼ်ႉၵေႃႈၼႃႇ ပေႃးမႃးၵၼ်ၼႃႇ။ ပိူၼ်ႈဢွၼ်ၵၼ်သူင်ႇထွမ်ႇသူင်ႇတူၺ်းၼႂ်းပုၼ်ႉၶႃႈ။ ဢၼ်တၢင်းလၢႆႉသူတ်း ၾဵတ်ႉပုၵ်ႉၼႆႉၼႆႉ မၼ်းပဵၼ် ၵူၼ်းဢၼ်ၵျိူၵ်ႈထွမ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်တိုၵ်းသူၼ်း ၼၼ်ႉၵူၺ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပေႃးမီးၽူႈမႃးသူၼ်ၸႂ်တူၺ်းၼေႃႈ။ မီးၵေႃႈလီ ဢမ်ႇမီးၵေႃႈယႃႇ ၵႃႈၼင်ႇဢၼ်ႁဝ်းၶႃႈၶႂ်ႈလၢတ်ႈႁႂ်ႈလႄႈ ပီႈၼွင်ႉၶႂ်ႈထွမ်ႇၼၼ်ႉ မႃးတွင်ႈတၵ်ႉပၼ်တၢင်းႁၼ်ထိုင်ၸိူင်ႉၼႆၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ယွၼ်းၵိုတ်းလိုဝ်ႈဝႆႉၵၼ်ၼႆၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶႃႈ ၼွၼ်းလပ်းၽၼ်လီလႄႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ဢႃႇယုယၢဝ်းယိုၼ်း ၸွႆႈၵၼ်သၢင်ႈပိုၼ်းမႂ်ႇ ၸွႆႈၵၼ်သၢင်ႈလွင်ႈၶိုၼ်ႈယႂ်ႇ တႃႇဝၼ်းတၢင်းၼႃႈ ပဵၼ်သူၸဝ်ႈႁဝ်းၶႃႈ တင်းသဵင်ႈၶႃႈၼေႃႈ။ ဢမ်ႇဝႃႈၼုမ်ႇ ဢမ်ႇဝႃႈထဝ်ႈ ဢမ်ႇဝႃႈၸဝ်ႈသင်ႇၶႃႇရႁၢၼ်း လႄႈ ၸဝ်ႈထွတ်ႈၶုၼ်မျၢတ်ႈၶဝ်ၸဝ်ႈ ဢမ်ႇဝႃႈၵေႃႉသိုၵ်းၵေႃႉႁၢၼ် ဢမ်ႇဝႃႈၽူႈယႂ်ႇၵူၼ်းလူင် ၽၢႆႇပႃႇတီႇၵၢၼ်မိူင်း ဢီႈသင်ယဝ်ႉၶႃႈၼေႃႈ။ မၼ်းပဵၼ်ပုၼ်ႈၽွၼ်းတွၼ်ႈတႃႇ ၵူၼ်းၵူႈၶိူဝ်းလႄႈ ၵူၼ်းၵူႈၵေႃႉ ၵူၼ်းၵူႈၸၼ်ႉထၢၼ်ႈ တႃႇတေဝၢၼ်ႈမိူင်းႁိူင်း ႁိူဝ်ႈႁိူင်းပိူင်းသႂ် ႁိူဝ်ႈႁိူင်းပိူင်းလႅင်း ပဵၼ်ႁႅင်းၽွမ်ႉႁူမ်ႈဢၼ်လီၼၼ်ႉၼႆႉ မၼ်းယူႇတီႈပၵ်းပိူင် ၵူႈၶိူဝ်းၵူႈၸိူဝ်း ၽွမ်ႉႁူမ်ႈၵၼ်ၼၼ်ႉၵူၺ်းၶႃႈၼေႃႈ။ မႂ်ႇသုင်ၶႃႈ။